ထၢၼ်ႈသီႇၶေႃႈ။ ၼိုင်ႈ ၵဝ်ၼႆႉ တူဝ်ၸႂ် ၼိူဝ်ႉလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇ ၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင် ၵဝ်ၼႆႉ ၸွမ်းၼင်ႇ ပၵ်းပိူင်လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ် ႁပ်ႉတွင်းဢဝ် တဵမ်ထူၼ်ႈ။ သၢမ် ၵဝ်ၼႆႉ ၸွမ်းၼင်ႇ ၶေႃႈၸီႉသင်ႇ ပႃႈၼိူဝ် မီးမႃးၼၼ်ႉ ႁပ်ႉတွင်းႁဵတ်းၸွမ်း တဵမ်ထူၼ်ႈ။ သီႇ ၵဝ်ၼႆႉ ၵတိသၸ်ႉၸႃႇ ပၼ်ဝႆႉ ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်း လႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ်လႃးလႃး။ ထွတ်ႈမျၢတ်ႈသီႇယိူင်ႈ။ ၼိုင်ႈ ၸိူဝ်ႉၸၢတ်ႈ၊ သွင် ဝၢၼ်ႈမိူင်း၊ သၢမ် ၽႃႇသႃႇ၊ သီႇ သႃႇသၼႃႇ။ လၵ်းၼမ်းႁူၵ်းၶေႃႈ။ ၼိုင်ႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ၊ သွင် သုၼ်ႇလႆႈတႅပ်းတတ်းႁင်းၶေႃ၊ သၢမ် တီႇမူဝ်ႇၶရေႇသီႇ၊ သီႇ ပူၵ်းပွင်ၽဝၵူၼ်းမိူင်း၊ ႁႃႈ သၢၼ်ၶတ်းယႃႈမဝ်းၵမ်၊ ႁူၵ်း လွင်ႈၵတ်းယဵၼ်။ ႁၵ်ႉသီႇႁၵ်ႉ။ ၼိုင်ႈ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး၊ သွင် ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ၊ သၢမ် ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ၊ သီႇ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈ ႁဵတ်းပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ ယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူၼ်ႈလိူဝ်တူဝ်ၵဝ်ႇပူၼ်ႉတီႈ။ သွင် ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ် ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင် ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ် ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း လၢႆးၵၢၼ် ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ မိူဝ်ႈၼႆႉ လိူၼ် 11 လွင်ႈ 8 ၶမ်ႈ ပီတႆး 2115 ၼီႈ ပီၶရိတ်ႉ 2021 လိူၼ်ဢွၵ်ႇထူဝ်ႇပႃႇ ဝၼ်းထီႉ 28 ၶႃႈဢေႃႈ။ ဝၼ်းမိူဝ်ႈၼႆႉ ၶိုၼ်းႁူပ်ႉထူပ်းၸွမ်းၶႃႈႁဝ်း ယိင်းၶွၼ်ၶမ်းၶႃႈ။ ၶႃႈႁဝ်း ယိင်းမူၵ်ႉၶမ်း ၼႆၶႃႈဢေႃႈ။ ႁဝ်းၶႃႈသွင်ၵေႃႉပီႈၼွင်ႉ တေႁပ်ႉပဵၼ်ၽူႈၸတ်းလၢႆးၵၢၼ် တွၼ်ႈတႃႇၼႂ်းဝၼ်းမိူဝ်ႈၼႆႉ ယူႇၵႂႃႇၸွမ်းပီႈၼွင်ႉၶဝ် တေႃႇလၢႆးၵၢၼ်ႁဝ်းၶႃႈ ပေႃးယဝ်ႉတူဝ်ႈၶႃႈဢေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ပီႈၼွင်ႉၶဝ် ယူႇၼႂ်းပိုၼ်ႉတီႈလႂ်သေ ႁပ်ႉထွမ်ႇတူၺ်းလၢႆးၵၢၼ် ထီႇဝီႇဢွၼ်ႇလၢႆးႁဝ်းၶႃႈၼႆၵေႃႈ ယႃႇလိုမ်းတွင်ႈတၵ်ႉၵၼ်မႃးၼႆၶႃႈ။ ယဝ်ႉၵေႃႈ ၶၢဝ်ႇငၢဝ်းၾိင်ႈၾႃႉရႃႇသီႇ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ၾူၼ်တူၵ်းလႅတ်ႇမႆႈၸိူင်ႉႁိုဝ်ၼႆၵေႃႈ ဢုပ်ႇဢူဝ်းၵၼ်မႃးလႆႈယူႇၼႆၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈလႆႈႁၢင်ႈႁႅၼ်းၶၢဝ်ႇငၢဝ်းမႃးယူႇ လၢႆလၢႆႁူဝ်ၶေႃႈၼႆၶႃႈၼေႃႈ။ ၵွမ်ႉၵႃႈၶၢဝ်ႇၼႂ်းမိူင်းႁူမ်ႈတုမ်ၵူၺ်းၶႃႈဢေႃႈ။ ၶၢဝ်ႇၼွၵ်ႈမိူင်းၸိူဝ်းၼႆႉၵေႃႈ တေမႃးဢဝ်တေႃႉတႆႇၶႆႈၼႄၵႂႃႇပၼ်ပီႈၼွင်ႉၶဝ် ယုမ်ႇယမ်ဝႃႈတေပဵၼ်ၽွၼ်းလီ တွၼ်ႈတႃႇပီႈၼွင်ႉၶဝ် ၸိူဝ်းဢၼ်ၶဝ်ႈမႃးႁပ်ႉထွမ်ႇယူႇၼႆၶႃႈဢေႃႈ။ ဢေႃႈၶႃႈ ၶဝ်ႈမႃးယဝ်ႉၵေႃႈ ယႃႇလိုမ်းပိုၼ်ၽႄႈပၼ်ပႃးလၢႆးၵၢၼ်ႁဝ်းၶႃႈ ပီႈၼွင်ႉၼႆၶႃႈ။ ဢေႃႈၶႃႈ ပေႃးၼၼ် ႁဝ်းၶႃႈမႃးတူၺ်းႁူဝ်ၶေႃႈၶၢဝ်ႇ ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ တီႈၶႃႈႁဝ်း ယိင်းမူၵ်ႉၶမ်းၼႆၶႃႈဢေႃႈ ဝၼ်းမိူဝ်ႈၼႆႉ တေမီးၶၢဝ်ႇငၢဝ်း မိူၼ်ၸိူင်ႉၼင်ႇ ၸုမ်းၵႅတ်ႇၶႄၵူၼ်းမိူင်းၶႃႈၼေႃႈ ႁူမ်ႈၵၼ်ဢဝ်မၢၵ်ႇမူၵ်း တိုၵ်းလူတ်ႉၵႃးသိုၵ်းမၢၼ်ႈၼႆၶႃႈ။ ႁူမ်ႈပႃးထႅင်ႈ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးမိူင်းႁူမ်ႈတုမ်ၼႆႉၶႃႈၼေႃႈ ယူႇတီႈသိုဝ်ႇၶၢဝ်ႇဢိၼ်ႇတူဝ်ႇၼီးသျႃးၶဝ် ပိုၼ်ၽႄႈၵႂႃႇၶႃႈဢေႃႈ။ ၵဵဝ်ႇလူၺ်ႈလွင်ႈ ယွၼ်ႉပိူဝ်ႈဝႃႈ ၽွင်းၼႆႉသမ်ႉ မီးပၢင်ၵုမ် ၽူႈၼမ်းသုင်သုတ်းဢႃႇသီႇယၼ်ႇၼႆၶႃႈၼေႃႈ။ ၵူၺ်းၵႃႈဝႃႈ ၽၢႆႇသိုၵ်းမၢၼ်ႈၶဝ် ဢမ်ႇလႆႈၶိုၼ်ႈႁွတ်ႈၼၼ်ႉၶႃႈဢေႃႈ။ ၼႂ်းၽွင်းယၢမ်းၸိူင်ႉၼႆၼႆႉၶႃႈ သိုဝ်ႇၶၢဝ်ႇတီႈမိူင်းဢိၼ်ႇတူဝ်ႇၼီးသျႃးၶဝ် ဢွၵ်ႇၶၢဝ်ႇဝႆႉဝႃႈ ထုၵ်ႇလီၵိုတ်းယင်ႉ လွင်ႈဢၼ်ဢဝ်မိူင်းႁူမ်ႈတုမ် ၶဝ်ႈၼႂ်းၽူႈၶဝ်ႈၸုမ်းဢႃႇသီႇယၼ်ႇၼႆၶႃႈဢေႃႈ။ ဢေႃႈၶႃႈ ႁူမ်ႈပႃးထႅင်ႈ ၶၢဝ်ႇငၢဝ်းလွင်ႈပၢင်လိူၵ်ႈတင်ႈၶႃႈၼေႃႈ တီႈၶွမ်ႇမိသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ် UEC ဢၼ်ပဵၼ်ၸႂ်သိုၵ်းမၢၼ်ႈၼၼ်ႉ ဢွၵ်ႇမႃးပိုၼ်ၽၢဝ်ႇ မိူၼ်ၸိူင်ႉၼင်ႇ ဢွၵ်ႇမႃးပိုၼ်ၽၢဝ်ႇလွၵ်ႇငိုတ်ႈၶႃႈ။ လွၵ်ႇငိုတ်ႈဝႃႈ တေဢဝ်တၢင်းၽိတ်း ၸိူဝ်းဢၼ်တွတ်ႈၶႅပ်းၵၢင်ၸႂ် သွၼ်ႉၵၼ်ၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ႁူမ်ႈပႃးထႅင်ႈ ၶၢဝ်ႇငၢဝ်းၼွၵ်ႈမိူင်း လွင်ႈဢမေႇရိၵၢၼ်ႇလႄႈ ထႆႇဝၢၼ်ႇၸိူဝ်းၼႆႉၶႃႈဢေႃႈ။ ဢေႃႈၶႃႈ ၽၢႆႇတၢင်းၶၢဝ်ႇႁဝ်းၼႆႉၶႃႈၼေႃႈ တေမီးၵဵဝ်ႇၵပ်းလူၺ်ႈလွင်ႈ ၸုမ်းၵႅတ်ႇၶႄၵူၼ်းမိူင်းၼင်ႇၵဝ်ႇၶႃႈဢေႃႈ။ ဢဝ်ၾႆးၸုတ်ႇၽဝ်ပႅတ်ႈၵႃးတၢင်ႇမႆႉ လမ်းၼိုင်ႈၼႆႉၶႃႈၼေႃႈ ၵႃး 12 မၢၵ်ႇလမ်းၼိုင်ႈၼႆႉၶႃႈဢေႃႈ။ ၼႆႉၵေႃႈ ႁဝ်းၶႃႈတေဢဝ်မႃးတေႃႉတႆႇၶႆႈၼႄၵႂႃႇပၼ်မိူၼ်ၵၼ်ၶႃႈ တီႈတၢင်းတိူင်းၸႄႈၵႅင်းၼႆႉၶႃႈဢေႃႈ။ ယဝ်ႉၵေႃႈ တေမီးပႃးၵဵဝ်ႇၵပ်းလူၺ်ႈလွင်ႈသိုၵ်းမၢၼ်ႈၶႃႈ ၶဝ်ပၵ်းတပ်ႉတီႈၼႂ်းဝၢၼ်ႈၵူၼ်းမိူင်းသေ ယဝ်ႉၵေႃႈ တီႉၺွပ်းၵူၼ်းဝၢၼ်ႈၵူၼ်းမိူင်း တီႈတၢင်းၽၢႆႇၶုၼ်ၼႆႉမိူၼ်ၵၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၵူၼ်းမိူင်းႁဵတ်းၶိူင်ႈမိုဝ်းၼႆႉၶႃႈဢေႃႈ။ ႁူမ်ႈပႃးတင်း ၽွင်းတၢင်ၶိုၵ်ႉတွၼ်း UN ၶႃႈ လၢတ်ႈဝႃႈ မိူင်းႁူမ်ႈတုမ်ၼႆႉ ပဵၼ်ပၢင်တိုၵ်းတဵမ်ၵႂႃႇတင်းမိူင်းယဝ်ႉၼႆႉၶႃႈဢေႃႈ။ ဢၼ်ၼႆႉၵေႃႈ ဝၢႆးသေမၼ်းၼၢင်း ၸမ်တေလႆႈလိုဝ်ႈပေႃးယဝ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢေႃႈၶႃႈ မၼ်းၼၢင်းဢွၵ်ႇမႃးလၢတ်ႈၼႆႉၶႃႈဢေႃႈ။ ႁူမ်ႈပႃးထႅင်ႈ တီႈတၢင်းဝဵင်းၵျွင်းၵူင်းၼႆႉၶႃႈဢေႃႈ။ တီႈတၢင်းဝဵင်းၵျွင်းၵူင်း တိူင်းဢေႇယႃႇဝတီႇၼႆႉၶႃႈ ၽၢႆႇတၢင်း ၸုမ်းမူၵ်းတိုၵ်း သိုၵ်းမုတ်ႉၶဝ်ၼႆႉၼႆႉၶႃႈၼေႃႈ လၵ်ႉ ယႃႉလူႉၵွႆ လၵ်းသဝ်ၾႆးၾူၼ်း ၸိူဝ်းၼႆႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေမႃးတေႃႇတႆႇၶႆႈၼႄၵႂႃႇ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ၼွၵ်ႈလိူဝ်သေ တွၼ်ႈၶၢဝ်ႇငၢဝ်းယဝ်ႉၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈယင်းတေမီးပႃး တွၼ်ႈပိုၼ်ႉႁူႉထႅင်ႈၶႃႈဢေႃႈ။ ပိုၼ်ႉႁူႉဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈလႆႈဢဝ်မႃး ႁူဝ်ၶေႃႈတီႈဢၼ်မီးဝႃႈ ၼီႈလႄႈၵူၼ်းၵၢပ်ႈပၢၼ်ယၢမ်းလဵဝ်ၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ဢၼ်ၼႆႉၵေႃႈ ၼႂ်းၸၢတ်ႈပၢၼ်ႁဝ်းၶႃႈ ၵူႈဝၼ်းဝၼ်းၼႆႉၶႃႈၼေႃႈ ၽႂ်ၵေႃႈဢမ်ႇလွတ်ႈလႆႈ တေလႆႈဝႃႈ မီးၼီႈယူႇၵူႈၵေႃႉ ၸႂ်ႈၶႃႈ လႆႈဝႃႈၼမ်လႄႈ ၸိူဝ်းၼႆႉၵူၺ်းၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈၵေႃႈလႆႈဢဝ်မႃး ႁူဝ်ၶေႃႈတီႈဢၼ်မီးဝႃႈ ၼီႈလႄႈၵူၼ်းၵၢပ်ႈပၢၼ်ယၢမ်းလဵဝ်ၼႆႉ တေမႃးတေႃႇတႆႇၶႆႈၼႄ ၼႂ်းတွၼ်ႈပိုၼ်ႉႁူႉပႃး ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶဝ် ယၢမ်းလဵဝ်ၵေႃႈ ဢုပ်ႇဢူဝ်းတွင်ႈတၵ်ႉမႃးယူႇ တင်းၼမ်တင်းလၢႆၼႆၶႃႈၼေႃႈ။ ဢမ်ႇၵွမ်ႉၵႃႈၼႂ်းမိူင်းၵူၺ်းၼႆၶႃႈ ဢၼ်ယူႇတီႈတၢင်းၼွၵ်ႈမိူင်းၸိူဝ်းၼႆႉၵေႃႈ ႁပ်ႉထွမ်ႇဝႆႉယူႇတင်းၼမ်ၶႃႈ။ ယူႇတီႈတၢင်းၵျွၵ်ႉမႄး ႁပ်ႉထွမ်ႇယူႇၼႆၶႃႈၼေႃႈ။ ယဝ်ႉၵေႃႈ ယူႇတီႈတၢင်းၵုင်းထဵပ်ႈ မိူင်းၵွၵ်ႇ ၸိုင်ႈထႆး ႁပ်ႉထွမ်ႇယူႇၼႆၶႃႈ။ ဢဝ်မႂ်ႇသုင်ပီႈတင်းသွင် ႁပ်ႉထွမ်ႇပၼ်ႁႅင်းယူႇ တဵၵ်းလၢႆႉတဵၵ်းသျႄးပၼ်ယဝ်ႉၶႃႈၼႆၶႃႈၼေႃႈ။ ဢေႃႈၶႃႈ ယူႇတီႈတၢင်းမိူင်းသူႈ ႁပ်ႉထွမ်ႇယူႇၼႆၶႃႈ။ မႂ်ႇသုင်ပီႈတင်းသွင်ၼႆၶႃႈ။ ဢေႃႈ ၵုင်းထဵပ်ႈ ႁပ်ႉထွမ်ႇယူႇၼႆၶႃႈ။ ယူႇလၢႆလၢႆပိုၼ်ႉတီႈသေ ႁပ်ႉထွမ်ႇယူႇၼႆၶႃႈၼေႃႈ။ သၢႆၼမ်ႉႁႅၼ် ႁပ်ႉထွမ်ႇယူႇၶႃႈ ပီႈတင်းသွင်ၼႆၶႃႈဢေႃႈ။ ဢေႃႈၶႃႈ တွင်ႈတၵ်ႉမႃးလႆႈတေႃႇလၢႆးၵၢၼ်ႁဝ်းၶႃႈ ပေႃးယဝ်ႉတူဝ်ႈၼႆၶႃႈၼေႃႈ။ ၼွၵ်ႈလိူဝ်သေ တွင်ႈတၵ်ႉပႃး ယူႇပိုၼ်ႉတီႈလႂ် ယဝ်ႉၵေႃႈ ၶၢဝ်ႇငၢဝ်းၾိင်ႈၾႃႉရႃႇသီႇ ပဵၼ်ၸိူင်ႉႁိုဝ်ယဝ်ႉၶႃႈၼေႃႈ။ တွင်ႈတၵ်ႉမႃးလႆႈ ငဝ်းလၢႆးၼႂ်းပိုၼ်ႉတီႈပႃးၶႃႈဢေႃႈ ဝႃႈဝၼ်းမိူဝ်ႈၼႆႉ ငဝ်းလၢႆးၼႂ်းပိုၼ်ႉတီႈ မီးလွင်ႈလၢၵ်ႇလၢႆးၸိူင်ႉႁိုဝ် ၵဵဝ်ႇၵပ်းလူၺ်ႈလွင်ႈ ၶၼ်ၵုၼ်ႇၵႃႉတၢင်းၶၢႆၸိူဝ်းၼႆႉၼႄႇ ၽေးၵိုင်ႉၵၢင်ႉၸိူဝ်းၼႆႉၼႄႇ ၼႆၶႃႈၼေႃႈ။ သူင်ႇၶၢဝ်ႇမႃးလႆႈတီႈ ဢိၼ်ႇပွၵ်ႉ ဢမ်ႇၼၼ်ၵေႃႈ မႅတ်ႉသဵၼ်ႇၵျႃႇ ၶွင် Tai Freedom Video ၶႃႈၼႆႉ လႆႈပႃးယူႇမိူၼ်ၵၼ်ၼႆၶႃႈ။ ဢေႃႈၶႃႈ ႁဝ်းၶႃႈ ၶဝ်ႈၵႂႃႇတူၺ်းၶၢဝ်ႇငၢဝ်းၶႃႈ ႁူဝ်ဢွၼ်တၢင်းသုတ်း ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းလွင်ႈ ၵဵဝ်ႇၵပ်းလူၺ်ႈ ၸုမ်းၵႅတ်ႇၶႄၵူၼ်းမိူင်းၶဝ် ၶဝ်ႈမုၵ်ႉတိုၵ်းလူတ်ႉၵႃးသိုၵ်းမၢၼ်ႈၼႆၶႃႈဢေႃႈ။ ဢၼ်ၼႆႉၶႃႈ ပဵၼ်ၵႂႃႇမိူဝ်ႈဝႃး ဝၼ်းထီႉ 27 လိူၼ်ထူၼ်ႈ 10 ၼႂ်းဝၼ်းလိူၼ် 11 လွင်ႈ 7 ၶမ်ႈၶႃႈ ယၢမ်းၵၢင်ၼႂ်ၸဝ်ႉ 6 မူင်းၼႆၶႃႈဢေႃႈ။ ၸုမ်းၵႅတ်ႇၶႄၵူၼ်းမိူင်းၶႃႈၼေႃႈ ႁူၵ်းၸုမ်းၶႃႈဢေႃႈ ႁူမ်ႈၵၼ်သေယဝ်ႉၵေႃႈ ဢဝ်မၢၵ်ႇမုၵ်ႉတိုၵ်း လူတ်ႉၵႃးသိုၵ်းမၢၼ်ႈ 13 လမ်း တေလႆႈဝႃႈပဵၼ်သၢႆလူတ်ႉၵႃးသိုၵ်းမၢၼ်ႈၶႃႈၼေႃႈ သၢႆသိုၵ်းမၢၼ်ႈၶႃႈ 13 လမ်းၼႆၶႃႈဢေႃႈ။ ဢၼ်လုၵ်ႉတၢင်းမူင်ႇယႂႃႇ တီႈၵႂႃႇတၢင်းၸႄႈၵႅင်းၼၼ်ႉၼႆၶႃႈ။ ၽိူဝ်ႇဝႃႈ ၸုမ်းၵႅတ်ႇၶႄၵူၼ်းမိူင်းၶဝ် ၵႂႃႇမုၵ်ႉတိုၵ်းၶႃႈၼေႃႈ ၵႃးလူတ်ႉၵႃးသိုၵ်းမၢၼ်ႈ လူႉၵွႆၵႂႃႇႁႃႈလမ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ယူႇတီႈၸုမ်းၵႅတ်ႇၶႄၵူၼ်းမိူင်း MMU ၶႃႈၼေႃႈ ပိုၼ်ၽၢဝ်ႇဝႆႉၸိူင်ႉၼႆၶႃႈ။ မိူဝ်ႈၽွင်း ၸုမ်းၵႅတ်ႇၶႄၵူၼ်းမိူင်းၶဝ် ၵႂႃႇမုၵ်ႉတိုၵ်းသိုၵ်းမၢၼ်ႈၼၼ်ႉၶႃႈ ၸုမ်းၵႅတ်ႇၶႄၵူၼ်းမိူင်း ၺိၼ်းမူႇၶႃႈၼေႃႈ ဢွၼ်ႁူဝ်ၸုမ်းၵႅတ်ႇၶႄၵူၼ်းမိူင်းထႅင်ႈႁႃႈၸုမ်းၶႃႈ ဢၼ်မီးၸိုဝ်ႈဝႃႈ ၺိၼ်းမူႇ Defense Force ၼႆၶႃႈၼေႃႈ ႁူမ်ႈပႃးထႅင်ႈ ၸုမ်းသိုၵ်းမုတ်ႉသၢႆၾႃႉမႅပ်ႈ ၺိၼ်းမူႇ ၵူၺ်းၼင်ႇၵဝ်ႇၶႃႈ။ ယဝ်ႉၵေႃႈ MMPDF ၼႆၶႃႈ ၸုမ်းၵႅတ်ႇၶႄၵူၼ်းမိူင်း CDSOM လႄႈ ဝဵင်းမျွင်ႇၶႃႈၼေႃႈ ၸုမ်းၵႅတ်ႇၶႄၵူၼ်းမိူင်း တီႈဝဵင်းမျွင်ႇ ႁူမ်ႈၵၼ်တင်းမူတ်း ႁူၵ်းၸုမ်းၶႃႈ ႁၢင်ႈမၢၵ်ႇမုၵ်ႉတိုၵ်းသိုၵ်းမၢၼ်ႈ မိူဝ်ႈယၢမ်းၵၢင်ၼႂ် 6 မူင်းၼႆၶႃႈ။ လူတ်ႉၵႃးသိုၵ်းမၢၼ်ႈ လူႉၵွႆၵႂႃႇႁႃႈလမ်းၼႆၶႃႈ။ ၸွမ်းၼင်ႇၸုမ်းၵႅတ်ႇၶႄၵူၼ်းမိူင်း ဝဵင်းၺိၼ်းမူႇၶဝ် ပိုၼ်ၽၢဝ်ႇဝႆႉၼၼ်ႉၶႃႈၼေႃႈ ယူႇတီႈၸုမ်းဢူၺ်းလီ ၸုမ်းၵႅတ်ႇၶႄၵူၼ်းမိူင်း တင်းႁူၵ်းၸုမ်းၶႃႈ ဢဝ်မၢၵ်ႇမုၵ်ႉတိုၵ်း လူတ်ႉၵႃးသိုၵ်းမၢၼ်ႈ ဢၼ်လႅၼ်ႈတီႈၼိူဝ်သဵၼ်ႈတၢင်း 13 လမ်းၼႆၶႃႈၼေႃႈ။ ၼႂ်း 13 လမ်းၼၼ်ႉ လူႉၵွႆၵႂႃႇႁႃႈလမ်းၼႆၶႃႈဢေႃႈ။ ၵူၼ်းဢၼ်ၶီႇၼႂ်းၵႃး မၢတ်ႇၸဵပ်းမွၵ်ႈ 10 ၵေႃႉၼႆၶႃႈ။ ၸုမ်းၵႅတ်ႇၶႄၵူၼ်းမိူင်းတႄႉၵေႃႈ ဢမ်ႇမီးလွင်ႈလူႉသုမ်းၼႆၶႃႈဢေႃႈ။ လိူဝ်သေမၢတ်ႇၸဵပ်းဢိတ်းဢွတ်းၵူၺ်းၼႆၶႃႈဢေႃႈ။ ၼႂ်းဝၼ်းလဵဝ်ၵၼ်ၵူၺ်းၶႃႈ မိူဝ်ႈဝႃးၼႆႉၵူၺ်းၼင်ႇၵဝ်ႇၶႃႈဢေႃႈ ၼိူဝ်သဵၼ်ႈတၢင်းမူင်ႇယႂႃႇ ၸႄႈၵႅင်းၼၼ်ႉ ၵႃးသိုၵ်းမၢၼ်ႈ ထုၵ်ႇၺႃးမုၵ်ႉတိုၵ်း လၢႆလၢႆတီႈယူႇမိူၼ်ၵၼ်ၼႆၶႃႈဢေႃႈ။ တေလႆႈဝႃႈ လၢႆလၢႆပိုၼ်ႉတီႈ ႁိမ်းႁွမ်းလၢႆလၢႆဝၢၼ်ႈ ၼိူဝ်သဵၼ်ႈတၢင်း လုၵ်ႉတီႈမူင်ႇယႂႃႇ ၵႂႃႇၸႄႈၵႅင်းၸိူဝ်းၼႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ၽၢႆႇတၢင်းၸုမ်းၵႅတ်ႇၶႄၵူၼ်းမိူင်းၶဝ် မုၵ်ႉတိုၵ်းလူတ်ႉၵႃးသိုၵ်းမၢၼ်ႈ လူႉၵွႆၵႂႃႇႁႃႈလမ်း တီႈတၢင်းမူင်ႇယႂႃႇၼႆႉၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၵႆႈမီးပီႈၼွင်ႉၶဝ် မွၵ်ႇလၢတ်ႈမႃးၼႆၶႃႈ ဢဝ်ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇငၢဝ်းဢိတ်းၼိုင်ႈၶႃႈဢေႃႈ။ တီႈတၢင်းလွႆ 30 ၼႆႉၵေႃႈ သိုၵ်းမၢၼ်ႈတိုၵ်ႉမႃးလိုဝ်ႈဝႆႉတီႈၵျွင်းလွႆ 30 ယူႇၶႃႈ ဢမ်ႇယွမ်းမွၵ်ႈ 2030 ၵေႃႉၸိူဝ်းၼႆႉၼႆၶႃႈယူႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈမွၵ်ႇလၢတ်ႈမႃးၼႆၶႃႈဢေႃႈ။ ၼႆႉၵေႃႈ ဢဵၼ်ႁႅင်းဢမ်ႇငၢႆႈငၢႆႈၶႃႈၼေႃႈ။ ႁႂ်ႈလႆႈလုမ်းတူၺ်းထိုင် ၾင်ၶႃႈ လွင်ႈႁူမ်ႇလူမ်ႈၵၼ်ဢိတ်းၼိုင်ႈၼႆၶႃႈဢေႃႈ။ ဢေႃႈၶႃႈ ၵွပ်ႈပိူဝ်ႈဝႃႈ ဢမ်ႇႁူႉလႆႈ ဢမ်ႇလၢမ်းလႆႈၼၼ်ႉၶႃႈၼေႃႈ ဝႃႈပၢင်တိုၵ်းတေပဵၼ်မိူဝ်ႈလႂ် ယဝ်ႉၵေႃႈ ၼႂ်းပိုၼ်ႉတီႈၼၼ်ႉၵေႃႈ ၸုမ်းယိပ်းၵွင်ႈၵၢင်ႇသမ်ႉၼမ်ၼႆၶႃႈဢေႃႈ။ ဢေႃႈၶႃႈ သင်ဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆၵေႃႈ ပွင်ႇလႅင်းမႃးလႆႈယူႇမိူၼ်ၵဝ်ႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းတီႈပွင်ႇၶၢဝ်ႇမႃးၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈ ၶိုၼ်းၵႂႃႇသိုပ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈ KNPDF ၶႃႈဢေႃႈ ဢဝ်ၾႆးၸုတ်ႇၽဝ်ပႅတ်ႈၵႃး 12 မၢၵ်ႇ ဢၼ်လၵ်ႉတၢင်ႇမႆႉမႃးလမ်းၼိုင်ႈၼႆၶႃႈ။ မိူဝ်ႈဝႃးၼႆႉၶႃႈဢေႃႈ ၼႂ်းဝၼ်းထီႉ 27 လိူၼ်ဢွၵ်ႇထူဝ်ႇပႃႇ ပီ 2021 ၶႃႈ လိူၼ် 11 လွင်ႈ 7 ၶမ်ႈ ပီတႆး 2115 ၼီႈၼႆႉၶႃႈဢေႃႈ။ ၸုမ်းၵႅတ်ႇၶႄၵူၼ်းမိူင်း ၸႄႈဝဵင်းၵေႃးလိၼ်းၶႃႈ ပိုၼ်ၽၢဝ်ႇၵႂႃႇဝႃႈ မိူဝ်ႈပူၼ်ႉမႃး ၼႂ်းဝၼ်းထီႉ 25 လိူၼ်ဢွၵ်ႇထူဝ်ႇပႃႇ ပီ 2021 ၼၼ်ႉၼႆၶႃႈဢေႃႈ လႆႈဢဝ်ၾႆးၸုတ်ႇၽဝ်ပႅတ်ႈ ၵႃး 12 မၢၵ်ႇလမ်းၼိုင်ႈ ဢၼ်လၵ်ႉတေႃႉတၢင်ႇမႆႉမႃး တီႈၼိူဝ်သဵၼ်ႈတၢင်းလူင် သူၺ်ႇပူဝ်ႇ ၸႄႈၼႃးၼႆၶႃႈၼေႃႈ တီႈၼႂ်းၸႄႈဝဵင်းၵေႃးလိၼ်း တိူင်းၸႄႈၵႅင်းၼၼ်ႉၼႆၶႃႈဢေႃႈ။ ၼႂ်းလိၵ်ႈပိုၼ်ၽၢဝ်ႇ ၸုမ်းၵႅတ်ႇၶႄၵူၼ်းမိူင်း KLPDF ၼၼ်ႉၶႃႈ ပႃးဝႆႉဝႃႈ လႆႈဢဝ်ၾႆးၸုတ်ႇၽဝ်ပႅတ်ႈ ၵႃး 12 မၢၵ်ႇလမ်းၼိုင်ႈ ဢၼ်လၵ်ႉတေႃႉတၢင်ႇမႆႉမႃးၼၼ်ႉသေၵေႃႈ ၵူၼ်းႁေႃႈၵႃးတႄႉၵေႃႈ ပွႆႇပၼ်တူဝ်ၶိုၼ်းယူႇၼႆၶႃႈဢေႃႈ။ ၵူၺ်းၵႃႈဝႃႈ ပေႃးမိူဝ်းၼႃႈမႃးၼႆ လွင်ႈႁဵတ်းသၢင်ႈ ဢၼ်ယႃႉပႃႇမႆႉလႄႈ သၽႃႇဝသိင်ႇဝႅတ်ႉလွမ်ႉၸိူဝ်းၼႆႉၼႆၸိုင်ၼႆၶႃႈ KLPDF တေႁႄႉႁၢမ်ႈလႄႈ ဢဝ်တၢင်းၽိတ်းၵႂႃႇ ၼၵ်းၼၵ်းၼႃၼႃယူႇၼႆၶႃႈဢေႃႈ။ ပွၵ်ႈၵမ်းၼႆႉတႄႉၵေႃႈ လႆႈပွႆႇပၼ်ၵူၼ်းႁေႃႈၵႃးၵႂႃႇၼႆၶႃႈၼေႃႈ။ ၵူၺ်းၵႃႈဝႃႈ သင်ဝႃႈမိူဝ်းၼႃႈၶႃႈ လိုၼ်းမႃး မီးထႅင်ႈၼႆ တေဢဝ်တၢင်းၽိတ်းၵႂႃႇ ၼၵ်းၼၵ်းၼႃၼႃၼႆၶႃႈ။ ဢေႃႈၶႃႈ။ မိူဝ်ႈဝူင်ႈပူၼ်ႉမႃးၼႆႉၵေႃႈ ၸုမ်းၵႅတ်ႇၶႄၵူၼ်းမိူင်း ၸႄႈဝဵင်းၵေႃးလိၼ်း KLPDF ဢဝ်ၾႆးၸုတ်ႇၽဝ်ပႅတ်ႈပႃး ၵႃး 24 မၢၵ်ႇၼႆၶႃႈဢေႃႈ။ သၢမ်လမ်း ဢၼ်တေႃႉတၢင်ႇပီႇယႃႇ ၵုၼ်ႇၵႃႉတၢင်းၶၢႆ တပ်ႉသိုၵ်းမၢၼ်ႈမႃးၼၼ်ႉ မိူၼ်ၵၼ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ ၽၢႆႇတၢင်းၸုမ်းၵႅတ်ႇၶႄၵူၼ်းမိူင်းၶဝ် ႁဵတ်းသၢင်ႈၵူႈလွင်ႈ ၼင်ႇႁိုဝ် သိုၵ်းမၢၼ်ႈၶဝ် ပေႃးတေလႆႈတူၵ်းသုမ်းၼၼ်ႉယူႇ မိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ။ ၵမ်းၼႆႉၶႃႈ ၶိုၼ်းသိုပ်ႇမႃးတူၺ်း ငဝ်းလၢႆးတီႈတၢင်းမိူင်းႁူမ်ႈတုမ်ၵၼ် ဢိတ်းၼိုင်ႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းလိုၼ်းသုတ်း ဢၼ်မီးပၢင်ၵုမ်ၽူႈၼမ်းသုင်သုတ်း ဢႃႇသီႇယၼ်ႇၼႆႉၶႃႈ။ ၼႂ်းၽွင်းယၢမ်း မီးပၢင်ၵုမ်ၽူႈၼမ်းသုင်သုတ်း ဢႃႇသီႇယၼ်ႇယူႇၼႆႉၶႃႈၼေႃႈ ယူႇတီႈၽိုၼ်ၶၢဝ်ႇ ဢိၼ်ႇတူဝ်ႇၼီးသျႃး ဢွၵ်ႇၶၢဝ်ႇမႃးဝႃႈ ထုၵ်ႇလီၵိုတ်းယင်ႉ ဢဝ်မိူင်းႁူမ်ႈတုမ် ပဵၼ်ၽူႈၶဝ်ႈၸုမ်း ဢႃႇသီႇယၼ်ႇဝႆႉၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ဢႃႇသီႇယၼ်ႇၵေႃႈ ဢမ်ႇၸွႆႈၵႄႈလိတ်ႈလႆႈ တီႈၼႂ်းမိူင်းႁူမ်ႈတုမ်သင်ၶႃႈၼေႃႈ။ ဢေႃႈၶႃႈ။ ႁူမ်ႈပႃးထႅင်ႈ ၽၢႆႇတၢင်းသိုၵ်းမၢၼ်ႈၵေႃႈ ဢမ်ႇပၼ်တၢင်းႁူမ်ႈမိုဝ်းၸိူဝ်းၼႆႉၼႆၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈ ၽိုၼ်ၶၢဝ်ႇ ဢိၼ်ႇတူဝ်ႇၼီးသျႃးၶဝ် ဢွၵ်ႇၶၢဝ်ႇဝႃႈ ထုၵ်ႇလီၵိုတ်းယင်ႉ ဢဝ်မိူင်းႁူမ်ႈတုမ် ပဵၼ်ၽူႈၶဝ်ႈၸုမ်း ဢႃႇသီႇယၼ်ႇဝႆႉ ၸူဝ်ႈၶၢဝ်းၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈဢၼ်ၼႆႉၶႃႈၼေႃႈ ၽိုၼ်ၶၢဝ်ႇ ၸိုဝ်ႈသဵင်လိုဝ်း မိူင်းဢိၼ်ႇတူဝ်ႇၼီးသျႃးၶႃႈ ဢၼ်မီးၸိုဝ်ႈဝႃႈ The Jakarta Post ၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈပိုၼ်ၽႄႈဝႃႈ ထုၵ်ႇလီၵိုတ်းယင်ႉဝႆႉၼႆၶႃႈဢေႃႈ လွင်ႈမိူင်းႁူမ်ႈတုမ် ပဵၼ်ၽူႈၶဝ်ႈၸုမ်း ဢႃႇသီႇယၼ်ႇၼႆၶႃႈ။ ၼႂ်းၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ သမ်ႉမီးပၢင်ၵုမ်ၽူႈၼမ်း ဢႃႇသီႇယၼ်ႇဝႆႉယူႇၶႃႈၼေႃႈ။ ဢၼ်မီးၽူႈၼမ်း ဢႃႇသီႇယၼ်ႇ လၢႆလၢႆၸိုင်ႈမိူင်း တေလႆႈဝႃႈ ၽူႈၼမ်းသုင်သုတ်းၶႃႈဢေႃႈ။ ဢေႃႈၶႃႈ။ တင်းၵဝ်ႈမိူင်းၶႃႈၼေႃႈ မိူင်းႁူမ်ႈတုမ်တႄႉ ဢမ်ႇလႆႈၶိုၼ်ႈႁွတ်ႈၶႃႈ။ ယဝ်ႉၵေႃႈ ၽူႈၼမ်းသုင်သုတ်း မိူင်းဢမေႇရိၵၢၼ်ႇ ၽၢႆႇၶႄႇၶဝ်ၼႆႉၵေႃႈ ၸွမ်ၽွင်းလူင်ၶဝ် ၶိုၼ်ႈႁွတ်ႈၶႃႈၼေႃႈ။ ၸပၢၼ်ႇလႄႈ မိူင်းဢေႃးသထရေးလီးယႃး ၸိူဝ်းၼႆႉၶႃႈဢေႃႈ လႆႈၸတ်းႁဵတ်းၵႂႃႇလူၺ်ႈ ဢမ်ႇမီးတူဝ်တႅၼ်းမိူင်းႁူမ်ႈတုမ် ၶိုၼ်ႈႁွတ်ႈသေၵေႃႉၶႃႈၼေႃႈ။ ၽၢႆႇသိုၵ်းမၢၼ်ႈၵေႃႈ ဢမ်ႇမီးသုၼ်ႇၶိုၼ်ႈႁွတ်ႈၸွမ်း ယွၼ်ႉပိူဝ်ႈဝႃႈ ဢႃႇသီႇယၼ်ႇၶဝ် လႆႈတႅပ်းတတ်းပုတ်းၶၢတ်ႇဝႆႉယဝ်ႉၼႆၶႃႈ။ လွင်ႈၼႆႉၶႃႈၼေႃႈ တေလႆႈဝႃႈ ပဵၼ်ယွၼ်ႉပိူဝ်ႈ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇ ၽၢႆႇသိုၵ်းမၢၼ်ႈၶဝ် လုတ်ႈႁၢမ်း တႃႇတေႁဵတ်းၸွမ်း ၶေႃႈတူၵ်းလူင်း ဢႃႇသီႇယၼ်ႇ ႁႃႈၶေႃႈ ဢၼ်တေၸွႆႈၵႄႈလိတ်ႈပၼ်ႁႃ မိူင်းႁူမ်ႈတုမ် မိူဝ်ႈပူၼ်ႉမႃးၼႆႉၼႆၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈ ယူႇတီႈဢႃႇသီႇယၼ်ႇၵေႃႈ လႆႈတႅပ်းတတ်း ဢမ်ႇပၼ်မိၼ်းဢွင်ႇလႅင်ႇ ၶဝ်ႈႁူမ်ႈၸွမ်း ၼႂ်းပၢင်ၵုမ်ဢၼ်ၼႆႉၼႆၶႃႈ။ လွင်ႈၼႆႉ ႁဵတ်းႁႂ်ႈႁၼ်ဝႃႈ သိုၵ်းမၢၼ်ႈ ဢမ်ႇဝႆႉၼမ်ႉၼၵ်း ၼိူဝ်ၶေႃႈတူၵ်းလူင်းၸုမ်းဢႃႇသီႇယၼ်ႇလႄႈ ၸင်ႇလႆႈထုၵ်ႇပၼ်တၢမ်ႇၸိူင်ႉၼႆၼႆၶႃႈဢေႃႈ။ ဢၼ်ၼႆႉၵေႃႈ ၼႂ်းလိၵ်ႈၽိုၼ်ၶၢဝ်ႇ မိူင်းဢိၼ်ႇတူဝ်ႇၼီးသျႃး ပိုၼ်ၽႄႈဝႆႉၸိူင်ႉၼႆၶႃႈ။ ၼႂ်းပၢင်ၵုမ် ၽူႈၼမ်းသုင်သုတ်း ဢႃႇသီႇယၼ်ႇၼႆႉၶႃႈ ၸွမ်ၸိုင်ႈမိူင်းဢိၼ်ႇတူဝ်ႇၼီးသျႃးၵေႃႈ လႆႈတုၵ်းယွၼ်းထိုင် ၵူႈမိူင်းမိူင်းဝႆႉၶႃႈ။ လႆႈတုၵ်းယွၼ်းဝႆႉဝႃႈ ႁႂ်ႈဝႆႉၼမ်ႉၼၵ်း ပၼ်ႁႅင်းဢီးၼိူဝ်မိူင်းႁူမ်ႈတုမ် ၼမ်လိူဝ်သေၼႆႉၼႆၶႃႈဢေႃႈ။ ဢမ်ႇၵွမ်ႉၵႃႈ ပိၵ်ႉဢိုတ်းပၢႆးမၢၵ်ႈမီး ယဝ်ႉၵေႃႈ ဢမ်ႇပၼ်သိုၵ်းမၢၼ်ႈၶဝ် ၶဝ်ႈႁူမ်ႈၸွမ်းပၢင်ၵုမ်ဢႃႇသီႇယၼ်ႇ မွၵ်ႈၼႆႉၵူၺ်းၼႆၶႃႈဢေႃႈ။ ႁႂ်ႈဝႆႉၼမ်ႉၼၵ်း ပၼ်ႁႅင်းဢီးၼိူဝ်မိူင်းႁူမ်ႈတုမ် လိူဝ်သေၼႆႉထႅင်ႈၼႆၶႃႈ။ ၼွၵ်ႈလိူဝ်ၼၼ်ႉယဝ်ႉၶႃႈဢေႃႈ ၼႂ်းလိၵ်ႈၽိုၼ်ၶၢဝ်ႇၼၼ်ႉ ယင်းပၼ်ၾၢင်ႉတိုၵ်းသူၼ်းဝႆႉဝႃႈ ယွၼ်ႉပိူဝ်ႈသိုၵ်းမၢၼ်ႈ ယိုတ်းဢမ်းၼၢတ်ႈသေ ပိုတ်းယိုဝ်းၶႃႈႁႅမ်တၢႆၵူၼ်းမိူင်း ယဝ်ႉၵေႃႈ တီႉၺွပ်းဢဝ်တၢင်းၽိတ်း ပၼ်တၢမ်ႇၶွၵ်ႈ ပႄႉၵိၼ်လူလၢႆၵူၼ်းမိူင်းသေ တိုၼ်းဢမ်ႇမီးၵၢင်ၸႂ် တႃႇတေၽေႃႇၼမ်ႉၼႄတူဝ် ၶေႃႈတူၵ်းလူင်းဢႃႇသီႇယၼ်ႇသေဢိတ်းၼႆၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈ ၸွမ်ၸိုင်ႈမိူင်းဢိၼ်ႇတူဝ်ႇၼီးသျႃးၶႃႈၼေႃႈ ၸူဝ်ႇၵူဝ်ႇ ဝီႇတူဝ်ႇတူဝ်ႇ လႄႈ ၽူႈၼမ်းသုင်သုတ်း လၢႆလၢႆၸိုင်ႈမိူင်း ဢၼ်မႃးၶိုၼ်ႈႁွတ်ႈပၢင်ၵုမ် ၽူႈၼမ်းသုင်သုတ်းဢႃႇသီႇယၼ်ႇၼႆႉၶႃႈ ယူႇတီႈသိုဝ်ႇၶၢဝ်ႇဢၼ်ၼႆႉၵေႃႈ လႆႈတိုၵ်းသူၼ်းဝႆႉၶႃႈၼေႃႈဝႃႈ ၽူႈၼမ်းၸိူဝ်းၼႆႉၼႆၶႃႈဢေႃႈ ထုၵ်ႇလီႁတ်းသၢၼ်ၶတ်းလၢတ်ႈဢွၵ်ႇဝႃႈ ပေႃးသိုၵ်းမၢၼ်ႈ တိုၵ်ႉလုတ်ႈႁၢမ်း တႃႇတေႁဵတ်းၸွမ်း ၶေႃႈတူၵ်းလူင်းၸိူဝ်းၼႆႉယူႇၼႆၼႆၶႃႈ တေၵိုတ်းယင်ႉဝႆႉ လွင်ႈႁူမ်ႈမိုဝ်းၵွင်ႉသၢၼ်ၵၼ်တင်း ဢႃႇသီႇယၼ်ႇတင်းမူတ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ယူႇတီႈသိုဝ်ႇၶၢဝ်ႇဢၼ်ၼႆႉ တိုၵ်းသူၼ်းဝႆႉၸိူင်ႉၼႆၼႆၶႃႈ။ တိုၵ်းသူၼ်းဝႆႉဝႃႈ ၽူႈၼမ်းၵူႈၵေႃႉၶႃႈၼေႃႈ လၢႆလၢႆၸိုင်ႈမိူင်း ဢၼ်မႃးၶိုၼ်ႈႁွတ်ႈ ၼႂ်းပၢင်ၵုမ်ၽူႈၼမ်းသုင်သုတ်းဢႃႇသီႇယၼ်ႇၼႆႉၶႃႈ ထုၵ်ႇလီလႆႈႁတ်းလၢတ်ႈပုတ်းၶၢတ်ႇဝႃႈ ပေႃးဝႃႈသိုၵ်းမၢၼ်ႈတိုၵ်ႉတိုဝ်ႉသေ ဢမ်ႇႁဵတ်းၸွမ်း ၶေႃႈတူၵ်းလူင်းဢႃႇသီႇယၼ်ႇၼႆ ဢႃႇသီႇယၼ်ႇ တိုၼ်းတေဢမ်ႇမီးလွင်ႈၵွင်ႉသၢၼ်ၵၼ်တင်းသိုၵ်းမၢၼ်ႈသေမဵဝ်းၼႆၶႃႈဢေႃႈ။ ဢေႃႈၶႃႈ။ ၵူၺ်းၵႃႈ တေႁဵတ်းလႆႈဢမ်ႇႁဵတ်းလႆႈတႄႉ ပႂ်ႉတူၺ်းၵႂႃႇၸွမ်းၵၼ်ၶႃႈၼေႃႈ။ ယူႇတီႈသိုဝ်ႇၶၢဝ်ႇဢၼ်ၼႆႉတႄႉၵေႃႈ တိုၵ်းသူၼ်းဝႆႉၸိူင်ႉၼႆၶႃႈ။ ယူႇတီႈၸွမ်ၸိုင်ႈမိူင်းမလေးသျႃးၵေႃႈ လၢတ်ႈတီႈၼႂ်းပၢင်ၵုမ် ၼႂ်းၽူႈၼမ်းသုင်သုတ်းဢႃႇသီႇယၼ်ႇၼႆႉဝႆႉယူႇမိူၼ်ၵၼ်ၶႃႈ။ ၸွမ်ၸိုင်ႈမိူင်းမလေးသျႃးတႄႉၵေႃႈ လၢတ်ႈဝႆႉဝႃႈ လွင်ႈသုၵ်ႉယုင်ႈၵၢၼ်မိူင်း မိူင်းႁူမ်ႈတုမ်ၼႆႉၼႆၶႃႈ ဢမ်ႇၸႂ်ႈလွင်ႈသုၵ်ႉယုင်ႈမိူင်းလဵဝ်ၵူၺ်းယဝ်ႉၼႆၶႃႈ။ ဢမ်ႇၸႂ်ႈလွင်ႈသုၵ်ႉယုင်ႈၼႂ်းမိူင်းႁဝ်းမိူင်းလဵဝ်ၵူၺ်းၼႆၶႃႈဢေႃႈ။ လွင်ႈသုၵ်ႉယုင်ႈဢၼ်ၼႆႉၶႃႈၼေႃႈ တုမ်ႉယွၼ်ႈထိုင်ပႃးဢႃႇသီႇယၼ်ႇထႅင်ႈ ၵဝ်ႈၸိုင်ႈမိူင်းပႃးၼႆၶႃႈဢေႃႈ။ ယဝ်ႉၵေႃႈ ဢမ်ႇၵွမ်ႉၵႃႈဢႃႇသီႇယၼ်ႇၵူၺ်း ၼႂ်းလုမ်ႈၾႃႉၼႆႉၵေႃႈ တုမ်ႉယွၼ်ႈမႃးပႃးထႅင်ႈၼႆၶႃႈဢေႃႈ။ ဢေႃႈၶႃႈ။ ၵဵဝ်ႇၵပ်းလူၺ်ႈလွင်ႈဢၼ်သိုၵ်းယိုတ်းဢမ်းၼၢတ်ႈၼႆႉၶႃႈၼေႃႈ။ ထႅင်ႈလွင်ႈၼိုင်ႈၶႃႈ ယူႇတီႈႁူဝ်ပဝ်ႈၸုမ်းဢႃႇသီႇယၼ်ႇ ၼႂ်းပီ 2021 ၼႆႉၶႃႈၼေႃႈ ႁူဝ်ပဝ်ႈဢႃႇသီႇယၼ်ႇၵေႃႈ မိူဝ်ႈလဵဝ်ပဵၼ်မိူင်းပရူႇၼၢႆး ႁပ်ႉပဵၼ်ႁူဝ်ပဝ်ႈဝႆႉၶႃႈ။ ၵူၺ်းၵႃႈ ပုၼ်ႈၽွၼ်းႁူဝ်ပဝ်ႈမိူင်းပရူႇၼၢႆးၼႆႉၶႃႈၼေႃႈ တေသုတ်းသဵင်ႈၵႂႃႇၼႂ်းလိူၼ်ဢွၵ်ႇထူဝ်ႇပႃႇ ပီ 2021 ၼႆႉယဝ်ႉ တေသုတ်းသဵင်ႈၼႂ်းလိူၼ်ၼႆႉၼႆၶႃႈဢေႃႈ။ ပေႃးယဝ်ႉ ပေႃးပရူႇၼၢႆးယဝ်ႉၶႃႈၼေႃႈ ဢၼ်တေသိုပ်ႇတေႃႇထႅင်ႈၼႆႉသမ်ႉ တေပဵၼ်မိူင်းၵမ်ႇပေႃးတီးယႃးၼႆႉ တေလႆႈႁပ်ႉပုၼ်ႈၽွၼ်းႁဵတ်းသၢင်ႈၵႂႃႇတေႃႇထိုင်ပီၼႃႈ။ ဢၼ်တေတေႃႇမႃးၼႆႉသမ်ႉ ပဵၼ်မိူင်းၵမ်ႇပေႃးတီးယႃး တေလႆႈႁပ်ႉပဵၼ်ႁူဝ်ပဝ်ႈဢႃႇသီႇယၼ်ႇၼႆၶႃႈ။ ယွၼ်ႉပိူဝ်ႈၼၼ်ၶႃႈဢေႃႈ ပေႃးၶိုၼ်းမႃးတူၺ်း ၶိုၼ်းပိုၼ်းပႃႈလင်ပေႃးၼႆၸိုင်ၼႆၶႃႈဢေႃႈ ဢၼ်မိူင်းၵမ်ႇပေႃးတီးယႃး ယၢမ်ႈႁဵတ်းသၢင်ႈမႃးၼႂ်းဢႃႇသီႇယၼ်ႇၸိူဝ်းၼႆႉၼႆၶႃႈၼေႃႈ ၸွမ်ၽွင်းလူင်ႁုၼ်ႇသဵၼ်ႇမိူင်းၵမ်ႇပေႃးတီးယႃးၶႃႈ ဢၼ်ၼႆႉၵေႃႈ တေၸၢင်ႈတၢမ်းၸွမ်းႁွႆးတိၼ်မိူင်းပရူႇၼၢႆး ဢၼ်ၸွမ်းၸႂ်တပ်ႉသိုၵ်းမၢၼ်ႈ ၼႂ်းၵၢၼ်ၵႄႈလိတ်ႈထႅင်ႈယူႇၼႆၶႃႈဢေႃႈ။ ယူႇတီႈသိုဝ်ႇၶၢဝ်ႇၼႆႉၵေႃႈ လၢမ်းၶၢတ်ႈဝႆႉၸိူင်ႉၼႆၶႃႈ ဝႃႈမိူင်းၵမ်ႇပေႃးတီးယႃး ဢၼ်တေမႃးႁပ်ႉပဵၼ်ႁူဝ်ပဝ်ႈဢႃႇသီႇယၼ်ႇၼႆႉၵေႃႈ တေဢမ်ႇၸၢင်ႈၶဝ်ႈၸွႆႈလႆႈၵႃႈႁိုဝ် တေမိူၼ်ၸိူင်ႉၼင်ႇ မိူင်းပရူႇၼၢႆး ဢၼ်ႁပ်ႉပုၼ်ႈၽွၼ်းပဵၼ်ဢႃႇသီႇယၼ်ႇမိူင်းလဵဝ် ယၢမ်းလဵဝ်ၼႆႉၵူၺ်းၼႆၶႃႈဢေႃႈ။ တေဢမ်ႇပေႃးမီးလွင်ႈမုင်ႈမွင်းၵႃႈႁိုဝ်ၼႆၶႃႈ။ ဢၼ်ၼႆႉၵေႃႈ လၢမ်းၶၢတ်ႈဝႆႉၵူၺ်းၼင်ႇၵဝ်ႇၶႃႈ။ ယွၼ်ႉပိူဝ်ႈဝႃႈ မိူဝ်ႈလဵဝ်ၼႆႉၵေႃႈ ဢႃႇသီႇယၼ်ႇဢမ်ႇၸၢင်ႈၸွႆႈဢီႈသင်လႆႈ တီႈၼႂ်းမိူင်းႁူမ်ႈတုမ်ၼၼ်ႉၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ မိူင်းႁူမ်ႈတုမ်ၼႆႉၶႃႈၼေႃႈ ယင်းတိုၵ်ႉပဵၼ်မိူင်း ပဵၼ်ၽူႈၶဝ်ႈၸုမ်းၼႂ်းဢႃႇသီႇယၼ်ႇယူႇလႄႈ ယူႇတီႈၽူႈၶဝ်ႈၸုမ်းဢႃႇသီႇယၼ်ႇ ထႅင်ႈၵဝ်ႈမိူင်းၼႆႉၵေႃႈ လူဝ်ႇလႆႈပၼ်ၾၢင်ႉတၵ်ႉ တီႈမိူင်းႁူမ်ႈတုမ်ဝႆႉဝႃႈ ထုၵ်ႇလီႁဵတ်းၸွမ်းၶေႃႈတိုဝ်းၵမ်ၸုမ်းဢႃႇသီႇယၼ်ႇ ဢၼ်မၵ်းမၼ်ႈဝႆႉၸိူဝ်းၼၼ်ႉယူႇၼႆၶႃႈ။ ဢမ်ႇၸႂ်ႈဝႃႈပဵၼ်ၽူႈၶဝ်ႈၸုမ်းဢႃႇသီႇယၼ်ႇယဝ်ႉ ဢဝ်ၸႂ်ၶႂ်ႈႁဵတ်းသင်ဢီႈသင်ၵေႃႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ ထုၵ်ႇလီႁဵတ်းၸွမ်းၶေႃႈတူၵ်းလူင်း မိူၼ်ၸိူင်ႉၼင်ႇ ဢၼ်ဢႃႇသီႇယၼ်ႇႁဵတ်းဝႆႉၼၼ်ႉယူႇ ယဝ်ႉၵေႃႈ ထုၵ်ႇလီႁူမ်ႈမိုဝ်းၵၼ်ၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ လၢႆလၢႆၸိုင်ႈမိူင်းၵေႃႈ မိူၼ်ၼင်ႇၼႂ်းဢႃႇသီႇယၼ်ႇၼႆႉၶႃႈၼေႃႈ ၵေႃႈႁၼ်ထိုင်ၼိူဝ်မိူင်းႁူမ်ႈတုမ် ၵူၺ်းၵႃႈဝႃႈ ၽၢႆႇတၢင်းသိုၵ်းမၢၼ်ႈသမ်ႉ တိုၵ်ႉႁဵတ်းလွင်ႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်တေႃႇၵူၼ်းမိူင်းယူႇၼႆၶႃႈဢေႃႈ။ ၵမ်းၼႆႉၵေႃႈ ႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈသိုၵ်းမၢၼ်ႈၶႃႈ ယင်းတိုၵ်ႉသိုပ်ႇႁဵတ်းႁၢႆႉတေႃႇၵူၼ်းမိူင်းၼႆၶႃႈၼေႃႈ။ ၶဝ်ႈပၵ်းတပ်ႉၼႂ်းဝၢၼ်ႈသေၵေႃႈ တီႉၺွပ်းၵူၼ်းမိူင်း 19 ၵေႃႉၼႆၶႃႈ။ မိူဝ်ႈဝႃး ၼႂ်းဝၼ်းထီႉ 27 လိူၼ်ဢွၵ်ႇထူဝ်ႇပႃႇ ပီ 2021 ၼႆႉၶႃႈဢေႃႈ သိုၵ်းမၢၼ်ႈၶဝ်ႈပၵ်းတပ်ႉၼႂ်းဝၢၼ်ႈၵတႄးၵုၼ်း ၸႄႈဝဵင်းၽၢႆၶုၼ် ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်းသေၵေႃႈ တီႈတၢင်းႁိမ်းလႅၼ်လိၼ်တႆး ယၢင်းလႅင်ၼႆႉၶႃႈဢေႃႈ တီႉၺွပ်းၵူၼ်းဢၼ်ဢမ်ႇမီးတၢင်းၽိတ်းသင် ၵူၼ်းတီႈၼႂ်းဝၢၼ်ႈ 19 ၵေႃႉၵႂႃႇၼႆၶႃႈ။ တႄႇၸဵမ်မိူဝ်ႈပူၼ်ႉမႃး မိူဝ်ႈၼႂ်းဝၼ်းထီႉ 26 လိူၼ်ဢွၵ်ႇထူဝ်ႇပႃႇ ပီ 2021 ၶႃႈဢေႃႈ ယၢမ်းႁူဝ်ၶမ်ႈ မွၵ်ႈ 5 မူင်းၼႆႉၶႃႈ သိုၵ်းမၢၼ်ႈဢၼ်ပၵ်းတပ်ႉဝႆႉတီႈၵျွင်းမုၼ်ၸဝ်ႈ ႁိမ်းဝၢၼ်ႈၵတႄးၵုၼ်းၶႃႈဢေႃႈ ယိုဝ်းမၢၵ်ႇလူင်သႂ်ႇတၢင်းဝၢၼ်ႈၵတႄးၵုၼ်းလႄႈ ၵူၼ်းဝၢၼ်ႈၶဝ်လႆႈဢွၼ်ၵၼ်ငိူင်ႉပၢႆႈသေၵေႃႈ တီႈဝၢၼ်ႈတႄႉ ၵိုတ်းဝႆႉၵူၼ်းပၢႆႉဝၢၼ်ႈလႄႈ ဢိၵ်ႇတင်းၵူၼ်းထဝ်ႈဢႃႇယုယႂ်ႇ ၸိူဝ်းဢၼ်ဢမ်ႇၵႂႃႇလႆႈပႆလႆႈ ၸိူဝ်းၼၼ်ႉၵူၺ်းယဝ်ႉၼႆၶႃႈဢေႃႈ တီႈၼႂ်းဝၢၼ်ႈၶႃႈ။ ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈၶဝ်ယိုဝ်းမၢၵ်ႇလူင်သႂ်ႇၼႂ်းဝၢၼ်ႈၼႆၶႃႈဢေႃႈ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႆႉဝႃႈ တီႈဝၢၼ်ႈၵတႄးၵုၼ်းၼႆႉၼႆၶႃႈဢေႃႈ ၵိုတ်းဝႆႉၵူၼ်းၸၢႆးဢၼ်ပၢႆႉဝၢၼ်ႈ 19 ၵေႃႉၵူၺ်းလႄႈ ၵူၼ်းထဝ်ႈဢႃႇယုယႂ်ႇၶဝ်ၵူၺ်းၼႆၶႃႈ။ ၼွၵ်ႈလိူဝ်ၼၼ်ႉတႄႉၵေႃႈ ၵူၼ်းဝၢၼ်ႈၶဝ် ဢွၼ်ၵၼ်ပၢႆႈမူတ်းယဝ်ႉၶႃႈၼႆၶႃႈဢေႃႈ။ သိုၵ်းမၢၼ်ႈသမ်ႉတီႉၺွပ်းၵူၼ်းဝၢၼ်ႈ 19 ၵေႃႉၼၼ်ႉသေၵေႃႈ ၾူၼ်းၶဝ်ၸိူဝ်းၼႆႉၵေႃႈ ပိၵ်ႉပႅတ်ႈတင်းမူတ်းၼႆၶႃႈ။ ၵပ်းသိုပ်ႇဢမ်ႇလႆႈၶႃႈၼႆၶႃႈဢေႃႈ။ တေႃႇထိုင်ယၢမ်းၽွင်းတေႃႈလဵဝ်ၵေႃႈ ႁဝ်းၶႃႈယင်းဢမ်ႇပႆႇၸၢင်ႈပွၵ်ႈမိူဝ်းၶိုၼ်းတီႈဝၢၼ်ႈၵွၼ်ႇၼႆၶႃႈဢေႃႈ။ ၵူၼ်းၸိူဝ်းဢၼ်ပၢႆႈ ဢွၼ်ၵၼ်ပၢႆႈၶၢႆႉဝႆႉယူႇတီႈဢွင်ႈလွတ်ႈၽေးၸိူဝ်းၼၼ်ႉၵေႃႈ ယင်းပႆႇၸၢင်ႈပွၵ်ႈၶိုၼ်းတၢင်းႁိူၼ်းၼႆၶႃႈ။ လႆႈႁပ်ႉႁူႉပႃးထႅင်ႈဝႃႈ မိူဝ်ႈပူၼ်ႉမႃး 2-3 ဝၼ်းၼႆႉၵေႃႈ သိုၵ်းမၢၼ်ႈဢၼ်ပၵ်းတပ်ႉဝႆႉ ၸိူဝ်းႁိမ်းႁွမ်းဝၢၼ်ႈၵတႄးၵုၼ်းၼႆၶႃႈဢေႃႈ ၵမ်းၵမ်းယိုဝ်းမၢၵ်ႇလူင်သႂ်ႇၼႂ်းဝၢၼ်ႈၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈသွင်သၢမ်ဝၼ်းပူၼ်ႉမႃးတႄႉၵေႃႈ ယိုဝ်းမၢၵ်ႇလူင်သႂ်ႇၼႂ်းဝၢၼ်ႈ ၵူၺ်းပႆႇတီႉၺွပ်းၵူၼ်းမိူင်းၼႆၶႃႈဢေႃႈ။ တေႃႇထိုင် ဝၢႆးသေမိူဝ်ႈဝႃးၼႆႉၵေႃႈ တီႉၺွပ်းၵူၼ်းမိူင်းၵႂႃႇၼႆၶႃႈ။ ဢမ်ႇလႆႈပဵၼ်ပၢင်တိုၵ်းၵၼ်သေတႃႉၵေႃႈ ၽၢႆႇတၢင်းသိုၵ်းမၢၼ်ႈ ယိုဝ်းမၢၵ်ႇလူင်သႂ်ႇၼႂ်းဝၢၼ်ႈသေဢမ်ႇၵႃးၼႆၶႃႈဢေႃႈ။ ႁၼ်ၽႂ်ၵေႃႈတီႉၺွပ်းလႄႈ ၵူၼ်းဝၢၼ်ႈၶဝ်ၵေႃႈ လႆႈဢွၼ်ၵၼ်ငိူင်ႉပၢႆႈသေ ဢမ်ႇပႆႇႁတ်းပွၵ်ႈၶိုၼ်းမိူဝ်း တီႈတၢင်းႁိူၼ်းယေးၽႂ်မၼ်းၼႆၶႃႈဢေႃႈ။ မိူဝ်ႈဝႃးၼႆႉၶႃႈ ၼႂ်းဝၼ်းထီႉ 27 လိူၼ်ဢွၵ်ႇထူဝ်ႇပႃႇ ပီ 2021 ယၢမ်းၵၢင်ၼႂ်ၸဝ်ႉ 4 မူင်းၼၼ်ႉၵူၺ်းၼင်ႇၵဝ်ႇၶႃႈဢေႃႈ။ သိုၵ်းမၢၼ်ႈ တပ်ႉ ၶမယ 339 ယိုဝ်းမၢၵ်ႇလူင်ၶဝ်ႈၼႂ်းဝၢၼ်ႈသူၺ်ႇပီႇဢေး ဝဵင်းၽၢႆၶုၼ်သေၵေႃႈ ႁဵတ်းႁႂ်ႈမၢၵ်ႇလူင်တူၵ်းသႂ်ႇၺႃးႁိူၼ်းယေးၵူၼ်းမိူင်း လူႉလႅဝ်ယူႇၵမ်ႈၽွင်ႈၼႆၶႃႈ။ ၼွၵ်ႈလိူဝ်ၼၼ်ႉၶႃႈ ၵူၼ်းမိူင်းၼပ်ႉႁူဝ်ပၢၵ်ႇ လႆႈဢွၼ်ၵၼ်ငိူင်ႉပၢႆႈၼႆၶႃႈဢေႃႈ။ ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈႁဵတ်းလၢႆးသၢင်ႈသိုၵ်းမၢၼ်ႈ ဢၼ်ႁဵတ်းတေႃႇၵူၼ်းမိူင်းႁဝ်းၶႃႈ ဢမ်ႇၵွမ်ႉၵႃႈ ၼႂ်းမိူင်းတႆးၵူၺ်းၼႆၶႃႈၼေႃႈ တူဝ်ႈတၢင်းမိူင်းႁူမ်ႈတုမ်ယဝ်ႉၼႆၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈ ၵမ်းၼႆႉႁဝ်းၶႃႈ ၶိုၼ်းသိုပ်ႇမႃးတူၺ်းၶၢဝ်ႇငၢဝ်းလွင်ႈပၢင်လိူၵ်ႈတင်ႈၵၼ်ဢိတ်းၼိုင်ႈၶႃႈဢေႃႈ။ မိူဝ်ႈသိုၵ်းမၢၼ်ႈပႆႇယိုတ်းဢမ်းၼၢတ်ႈ ယဝ်ႉၵေႃႈ ၽွင်းၶဝ်ယိုတ်းဢမ်းၼၢတ်ႈၼၼ်ႉၵေႃႈ ၶဝ်ဢဝ်ၶေႃႈဢၢင်ႈ လွင်ႈပၢင်လိူၵ်ႈတင်ႈ ဢမ်ႇၸွမ်းတြႃးၼႆႉသေ ယဝ်ႉၵေႃႈ ယိုတ်းဢမ်းၼၢတ်ႈၼႆၶႃႈၼေႃႈ ဢဝ်ပဵၼ်ၶေႃႈဢၢင်ႈဝႆႉၶႃႈ။ တႃႇၶေႃႈဢၢင်ႈၶဝ် တေပဵၼ်တႄႉၼၼ်ႉၶႃႈၼေႃႈ ၽၢႆႇတၢင်းသိုၵ်းမၢၼ်ႈၶဝ် ဝႃႈယိုတ်းဢမ်းၼၢတ်ႈယဝ်ႉၵေႃႈ ၸႂ်ႉၵူႈလွၵ်းလၢႆးၶႃႈၼေႃႈ တႃႇတေမႃးၼႄသၢၵ်ႈသေႇဝႃႈ ပၢင်လိူၵ်ႈတင်ႈပီ 2020 ၼႆႉ ဢမ်ႇၸွမ်းတြႃးၼႆၼၼ်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႂ်းလိူၼ်ဢွၵ်ႇထူဝ်ႇပႃႇၼႆႉၵေႃႈ ယူႇတီႈၶေႃႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ် UEC ဢၼ်ယူႇၽၢႆႇတႂ်ႈၶွင်ႇသီႇသိုၵ်းမၢၼ်ႈၼႆႉၶႃႈ ၶဝ်ပိုၼ်ၽၢဝ်ႇမႃးထႅင်ႈဢၼ်ၼိုင်ႈယဝ်ႉၶႃႈဢေႃႈ။ ၶဝ်ပိုၼ်ၽၢဝ်ႇဝႃႈ တေဢဝ်တၢင်းၽိတ်း ၵူၼ်းဢၼ်တွတ်ႈၶႅပ်းၵၢင်ၸႂ် သွၼ်ႉၵၼ်ၼၼ်ႉၼႆၶႃႈဢေႃႈ။ မၢင်ၵေႃႉတေတွတ်ႈၶႅပ်းၵၢင်ၸႂ်သွင်ပွၵ်ႈၸိူဝ်းၼႆႉၼႆၶႃႈဢေႃႈ။ မၢင်ၵေႃႉၸိုဝ်ႈတေသွၼ်ႉၵၼ်ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉ ၽၢႆႇတၢင်း UEC ၶဝ်ဢွၵ်ႇမႃးပိုၼ်ၽၢဝ်ႇဝႃႈ တေဢဝ်တၢင်းၽိတ်း ထိုင်တီႈလုမ်းတြႃးၼႆၶႃႈဢေႃႈ။ ဢေႃႈၶႃႈ။ ၶေႃႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ်ၶႃႈၼေႃႈ ဢၼ်ၶွင်ႇသီႇသိုၵ်းမၢၼ်ႈ ၶွတ်ႇၽွတ်ႈၶိုၼ်ႈမႃး ဝၢႆးၶဝ်ယိုတ်းဢမ်းၼၢတ်ႈၼႆႉၶႃႈ ပိုၼ်ၽၢဝ်ႇၸီႉသင်ႇတီႈၶေႃႇမသျိၼ်ႇၽႄၵူႈတီႈတီႈၶႃႈၼေႃႈ။ ၵေႃႈ ၶေႃႇမသျိၼ်ႇၽႄၵေႃႈ တေမီးမိူၼ်ၸိူင်ႉၼင်ႇ မိူင်းတႆး မိူင်းၶၢင် မိူင်းၶျၢင်း မိူင်းယၢင်း ယဝ်ႉၵေႃႈ တင်းၸဵတ်းတိူင်းၸိူဝ်းၼႆႉၶႃႈၼေႃႈ လႆႈပိုၼ်ၽၢဝ်ႇၸီႉသင်ႇ ၶေႃႇမသျိၼ်ႇၽႄၵူႈတီႈတီႈ တူဝ်ႈတၢင်းမိူင်းၼႆႉဝႆႉဝႃႈ ႁႂ်ႈၵူတ်ႇထတ်းသၢႆမၢႆ ၵူၼ်းၸိူဝ်းဢၼ်တွတ်ႈၶႅပ်းၵၢင်ၸႂ်သွၼ်ႉၵၼ် ၼႂ်းပၢင်လိူၵ်ႈတင်ႈပီ 2020 ၼႆႉသေ ယဝ်ႉၵေႃႈ ဢဝ်တၢင်းၽိတ်းတီႈလုမ်းတြႃးၵႂႃႇၼႆၶႃႈ။ ၵဵဝ်ႇလူၺ်ႈလွင်ႈဢၼ်ၼႆႉၶႃႈဢေႃႈ ၶေႃႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ် UEC လႆႈၸီႉသင်ႇၸူး ၶေႃႇမသျိၼ်ႇၽႄတိူင်းလႄႈၸႄႈမိူင်းဝႆႉ ၼႂ်းဝၼ်းထီႉ 22 လိူၼ်ထူၼ်ႈ 10 ၼႂ်းဝၼ်းလိူၼ် 11 လွင်ႈ 2 ၶမ်ႈၼႆႉဝႆႉၶႃႈ။ ၼႂ်းၽိုၼ်လိၵ်ႈၼၼ်ႉၵေႃႈ ပႃးဝႆႉဝႃႈ သင်ၸိူဝ်ႉဝႃႈ တွတ်ႈၶႅပ်းၵၢင်ၸႂ် ပူၼ်ႉလိူဝ်ၵႂႃႇၼိုင်ႈပွၵ်ႈ ပေႃးၼႆၸိုင်ၼႆၶႃႈ ၽူႈဢၼ်တွတ်ႈၶႅပ်းၵၢင်ၸႂ် ႁူမ်ႈပႃးတင်းၵူၼ်းၸိူဝ်းဢၼ်ပၼ်ႁႅင်း တႃႇတေတွတ်ႈၶႅပ်းၵၢင်ၸႂ်ပွၵ်ႈသွင် ၵူၼ်းၸိူဝ်းဢၼ်ႁပ်ႉႁူႉႁၼ်ၸွမ်းၸိူဝ်းၼၼ်ႉၼႆၵေႃႈ မိူၼ်ၵၼ်တင်းႁဵတ်းၽိတ်းမၢႆမီႈၼႆၶႃႈ။ ဢၼ်ၽိတ်းမၢႆမီႈၼႆႉ တေပဵၼ်မၢႆမီႈမၢတ်ႉတႃ 171 ၵ ၼႆၶႃႈ။ မၢႆမီႈလၵ်ႉလွမ်ပွမ်တူဝ် ႁဵတ်းတၢင်ႇၵေႃႉသေ တွတ်ႈၶႅပ်းၵၢင်ၸႂ် ဝႃႈၼႆၶႃႈ။ သင်ၸိူဝ်ႉဝႃႈ ပွမ်တူဝ်တၢင်ႇၵေႃႉသေ တွတ်ႈၶႅပ်းၵၢင်ၸႂ် ဢမ်ႇၼၼ်ၵေႃႈ ၸႂ်ႉဢမ်းၼၢတ်ႈသေ ပၼ်ၶႂၢင်ႉတွတ်ႈၶႅပ်းၵၢင်ၸႂ်ပွၵ်ႈသွင် ပေႃးၼႆၸိုင်ၼႆၶႃႈဢေႃႈ ၸွမ်းၼင်ႇမၢတ်ႉတႃၸိုင်ႈမိူင်း 171 သ မီးၼၼ်ႉၶႃႈ မီးတၢမ်ႇတၢင်းၽိတ်းတၢမ်ႇၶွၵ်ႈ သုင်သုတ်းထိုင် 2 ပီ ဢမ်ႇၼၼ်ၵေႃႈ တေၺႃးတၢမ်ႇငိုၼ်း ဢမ်ႇၼၼ်ၵေႃႈ တေၸၢင်ႈၺႃးတၢမ်ႇတင်းသွင်မဵဝ်း ဝႃႈၼႆၶႃႈ။ တၢမ်ႇၶွၵ်ႈၵေႃႈတေၺႃး တၢမ်ႇငိုၼ်းၵေႃႈတေၸၢင်ႈၺႃးၼႆၶႃႈ။ သိုၵ်းမၢၼ်ႈဢဝ်ၶေႃႈဢၢင်ႈ လွင်ႈတၢင်းပၢင်လိူၵ်ႈတင်ႈပီ 2020 ဢမ်ႇၸွမ်းတြႃး ၶႅပ်းၵၢင်ၸႂ်ၽိတ်းပိူင်ႈၼမ်ၼႃႇၼႆသေၵေႃႈ ယိုတ်းဢမ်းၼၢတ်ႈၶႃႈၼေႃႈ။ ၵူၺ်းၵႃႈ လူင်ပွင်ၸိုင်ႈ NLD ၽူႈဢွၼ်ႁူဝ်ၸိူဝ်းၼႆႉၶႃႈၼေႃႈ ၼႆၵေႃႈ လႆႈထုၵ်ႇတီႉၺွပ်းၵႂႃႇဝႆႉတင်းၼမ်ၶႃႈဢေႃႈ။ မိူဝ်ႈသိုၵ်းယိုတ်းဢမ်းၼၢတ်ႈၼၼ်ႉၼႆၵေႃႈ ၶဝ်ၵေႃႈလၢတ်ႈဝႃႈ ၶႅပ်းၵၢင်ၸႂ်ဢမ်ႇၸွမ်းတြႃး ၶႅပ်းၵၢင်ၸႂ်ၽိတ်းပိူင်ႈၼမ်ၼႃႇ လၢတ်ႈတီႈလူင်ပွင်ၸိုင်ႈ NLD ယူႇ။ ၵူၺ်းၵႃႈ လူင်ပွင်ၸိုင်ႈ NLD ဢမ်ႇယွမ်းၵႄႈၶႆပၼ်ၼႆသေၵေႃႈ သိုၵ်းမၢၼ်ႈသမ်ႉၸႂ်ႉလၢႆးယိုတ်းဢမ်းၼၢတ်ႈသေၵေႃႈ ၵႄႈၶႆၵႂႃႇႁင်းၵူၺ်းၼႆၶႃႈၼေႃႈ။ လွင်ႈၶႅပ်းၵၢင်ၸႂ်ဢမ်ႇၸွမ်းတြႃးၼႆႉၼႆၵေႃႈ ပဵၼ်ၶေႃႈဢၢင်ႈၶွင်သိုၵ်းမၢၼ်ႈဢၼ်ၼိုင်ႈ ပုၼ်ႈတႃႇယိုတ်းဢမ်းၼၢတ်ႈမႃးယူႇမိူၼ်ၵၼ်ၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ဝၢႆးသိုၵ်းယိုတ်းဢမ်းၼၢတ်ႈယဝ်ႉၼႆၵေႃႈ သိုၵ်းမၢၼ်ႈၶဝ် ၶိုၼ်းၶွတ်ႇၽွတ်ႈ ၶေႃႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ် UEC ဢဝ်ၵူၼ်းဢၼ်သိုၵ်းမၢၼ်ႈၶဝ်ဝႆႉၸႂ်လႆႈၼၼ်ႉ ၶိုၼ်ႈပုတ်ႈပဵၼ်ႁူဝ်ပဝ်ႈ ၶေႃႇမသျိၼ်ႇပၢင်လိူၵ်ႈတင်ႈ UEC သေယဝ်ႉၵေႃႈ တေႃႇထိုင်ယၢမ်းလဵဝ်ၶႃႈ သိုၵ်းမၢၼ်ႈၶဝ် တိုၵ်ႉႁႃလၢႆးတၢင်းၵူႈလွင်ႈလွင်ႈ တႃႇတေၼႄလႆႈ သၢၵ်ႈသေႇတဵမ်ထူၼ်ႈ ၶေႃႈဢၢင်ႈဢၼ်ၶဝ်ၸႂ်ႉတိုဝ်းဝႆႉဝႃႈ လွင်ႈပ ပၢင်လိူၵ်ႈတင်ႈပီ 2020 ၼႆႉ ဢမ်ႇၸွမ်းတြႃးၼႆဝႆႉယူႇမိူၼ်ၵၼ်ၼႆၶႃႈ။ ဢၼ်ၼႆႉၵေႃႈ ၽၢႆႇတၢင်းသိုၵ်းမၢၼ်ႈၶဝ် ၸႂ်ႉတိုဝ်းဝႆႉယူႇၵူႈလၢႆးတၢင်းၼႆၶႃႈ။ ၵူၺ်းၵႃႈ ၼႂ်းၽိုၼ်လိၵ်ႈ ဢၼ်ၶေႃႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ် ၸီႉသင်ႇၸူး ၶေႃႇမသျိၼ်ႇၽႄ ၸိူဝ်းၼၼ်ႉဝႆႉဝႃႈ တေဢဝ်တၢင်းၽိတ်း ဢၼ်ဝႃႈၼၼ်ႉတႄႉ ဢမ်ႇလႆႈလၢတ်ႈပႃးႁူဝ်ယွႆႈယမ်ႉဝႃႈ ဢၼ်ပၼ်ၶႅပ်းၵၢင်ၸႂ်သွၼ်ႉ ဢမ်ႇၼၼ်ၵေႃႈ ဢၼ်တွတ်ႈၶႅပ်းၵၢင်ၸႂ်ပွၵ်ႈထီႉသွင် ၸိူဝ်းၼႆႉၶႃႈ။ မီးၽႂ်လၢႆလၢႆ ပဵၼ်ၽႂ်လၢႆလၢႆ ယဝ်ႉၵေႃႈ ယူႇတီႈတိူင်းဢၼ်လႂ် ၸႄႈမိူင်းဢၼ်လႂ် ၸိူဝ်းၼႆႉ ဢမ်ႇလႆႈလၢတ်ႈပႃးၶႃႈ။ ယဝ်ႉၵေႃႈ ႁူဝ်ၼပ်ႉၵူၼ်းမီးမွၵ်ႈၵႃႈႁိုဝ်လႄႈ တေထုၵ်ႇဢဝ်တၢင်းၽိတ်းလူၺ်ႈ မၢႆမီႈမတ်ႉတႃ ၶေႃႈလႂ်လၢႆလၢႆ ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇလႆႈပႃးႁူဝ်ယွႆႈယမ်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေသိုပ်ႇပဵၼ်ၵႂႃႇၸိူင်ႉႁိုဝ်ၼႆၵေႃႈ ႁဝ်းၶႃႈ ပႂ်ႉတိတ်းတၢမ်းၵၼ်ၵႂႃႇထႅင်ႈၼႆၶႃႈၼေႃႈ။ ဢေႃႈၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈ ၽွင်းတၢင်ၶိုၵ်ႉတွၼ်း UN ၶႃႈဢေႃႈ ဢၼ်ၵဵဝ်ႇၸွမ်းမိူင်းႁူမ်ႈတုမ် လၢတ်ႈဝႃႈ မိူင်းႁူမ်ႈတုမ်ၼႆႉၼႆၶႃႈ ပဵၼ်ပၢင်တိုၵ်း ပေႃးတဵမ်မိူင်းၵႂႃႇယဝ်ႉၼႆၶႃႈၼေႃႈ။ ၽွင်းတၢင်ၶိုၵ်ႉတွၼ်း UN ၶႃႈ Christine Schraner Burgener ၼႆၶႃႈၼေႃႈ ဢၼ်တေပူၼ်ႉတၼ်းႁႅင်းပဵၼ် ပုၼ်ႈၽွၼ်းၵႂႃႇၼၼ်ႉၶႃႈ လႆႈတိုၵ်းသူၼ်းလၢတ်ႈၵႂႃႇဝႃႈ မိူင်းႁူမ်ႈတုမ်မိူင်းမၢၼ်ႈၼႆႉၼႆၶႃႈဢေႃႈ ပၢင်တိုၵ်းတဵမ်ၵႂႃႇတင်းမိူင်းယဝ်ႉလႄႈ ၶႂ်ႈတိုၵ်းသူၼ်းထိုင်ၵူႈမိူင်းမိူင်း ႁႂ်ႈပၢၵ်ႈပႅတ်ႈၽူႈဢွၼ်ႁူဝ်တပ်ႉသိုၵ်းမၢၼ်ႈယဝ်ႉသေ ဢဝ်ၸုမ်းဢၼ်တေၸၢင်ႈၵႄႈလိတ်ႈလႆႈလႄႈ သၢင်ႈလွင်ႈငမ်းယဵၼ်ၼၼ်ႉ မႃးတႅၼ်းတီႈယူႇၵႂႃႇၼႆၶႃႈဢေႃႈ။ သိုဝ်ႇၶၢဝ်ႇၼွၵ်ႈမိူင်းတႄႉ လၢႆးငၢၼ်းလၢတ်ႈဝႆႉဝႃႈ ၵဵဝ်ႇၵပ်းလူၺ်ႈလွင်ႈပၼ်ႁႃၼႂ်းမိူင်းႁူမ်ႈတုမ်ၼႆႉသေၶႃႈ ယူႇတီႈမိူင်းလႂ်မိူင်းၼၼ်ႉ တေဢဝ်တၢင်းၽိတ်းၵႂႃႇႁႃႉ ဢမ်ႇၼၼ် ယူႇတီႈၶွင်ႇသီႇၽၢႆႇႁူမ်ႇလူမ်ႈၸၢတ်ႈၸိုင်ႈလုမ်ႈၾႃႉသေ တေတႅပ်းတတ်းဢဝ်တၢင်းၽိတ်းၵႂႃႇႁႃႉ ဢၼ်ဝႃႈၼၼ်ႉတႄႉ တေယူႇတီႈၸုမ်းလႂ်ၸုမ်းၼၼ်ႉ တႅပ်းတတ်းႁဵတ်းသၢင်ႈၵႂႃႇၵူၺ်းၼႆၶႃႈဢေႃႈ။ Christine Schraner Burgener ၼႆႉၶႃႈ လႆႈလၢတ်ႈၵႂႃႇပႃးဝႃႈ ၵဵဝ်ႇလွင်ႈပၼ်ႁႃၼႂ်းမိူင်းႁူမ်ႈတုမ်ၼႆႉသေ တႃႇႁႂ်ႈၽူႈၵဵဝ်ႇၶွင်ႈတင်းသဵင်ႈ ပေႃးတေၶဝ်ႈႁူမ်ႈပႃးၸွမ်းလႄႈ ဢုပ်ႇဢူဝ်းႁႃတၢင်းဢွၵ်ႇၵၼ်လႆႈၼၼ်ႉၵေႃႈ မိူဝ်ႈပူၼ်ႉမႃး ၼႂ်းဝၼ်းထီႉ 16 လိူၼ်ၵျူႇလၢႆႇ ပီ 2021 ပူၼ်ႉမႃးၼႆႉၶႃႈဢေႃႈ လႆႈသူင်ႇၽိုၼ်လိၵ်ႈ ယိုၼ်ႈၸူးၵႅမ်ၸွမ်ၸိၵ်းသိုၵ်းမၢၼ်ႈ ၸူဝ်းဝိၼ်းမႃးယူႇၼႆၶႃႈ။ ၵူၺ်းၵႃႈဝႃႈ ဢမ်ႇလႆႈၶေႃႈတွပ်ႇသင်ၶိုၼ်းသေဢမ်ႇၵႃး ႁၼ်တေႃႇထိုင်လိူၼ်ထူၼ်ႈၵဝ်ႈ လိူၼ်သႅပ်ႇထႅမ်ႇပႃႇ ပီ 2021 ၼႆႉၵေႃႈ ဢမ်ႇလႆႈႁပ်ႉၶၢဝ်ႇငၢဝ်းသင် ၽၢႆႇတၢင်းသိုၵ်းမၢၼ်ႈၼႆၶႃႈ။ ယူႇတီႈသိုၵ်းမၢၼ်ႈသေယဝ်ႉၵေႃႈ တေဢၢၼ်းၶႂ်ႈဢဝ်ပေႉၽၢႆႇလဵဝ်ၼႆၶႃႈဢေႃႈ။ မိူၼ်မိူဝ်ႈပူၼ်ႉမႃးၼၼ်ႉယူႇ ၵူၺ်းၵႃႈဝႃႈ ယၢမ်းလဵဝ်ၼႆႉ တေဢမ်ႇႁဵတ်းလႆႈ မိူၼ်မိူဝ်ႈပူၼ်ႉမႃးၼၼ်ႉယဝ်ႉၼႆၶႃႈ။ တေလႆႈဝႃႈ ႁႅင်းဢီးၽၢႆႇတၢင်းၼွၵ်ႈမိူင်း လၢႆလၢႆၽၢႆႇၵေႃႈ ပဵၼ်ႁႅင်းၵမ်ႉၸွႆႈယူႇဢၼ်ၼိုင်ႈၼႆၶႃႈၼေႃႈ။ Christine Schraner Burgener ၼႆႉၶႃႈ လႆႈႁပ်ႉတၼ်းႁႅင်းပုၼ်ႈၽွၼ်း ပဵၼ်ၽွင်းတၢင်ၶိုၵ်ႉတွၼ်း UN ဢၼ်ၵဵဝ်ႇၶွင်ႈၸွမ်းမိူင်းႁူမ်ႈတုမ်မႃး ၶၢဝ်းတၢင်း 3 ပီပၢႆသေယဝ်ႉၵေႃႈ မၼ်းၼၢင်းတေပူၼ်ႉတၼ်းႁႅင်းပုၼ်ႈၽွၼ်း ၼႂ်းဢမ်ႇႁိုင်သင်ၼႆႉယဝ်ႉၶႃႈဢေႃႈ။ ယဝ်ႉၵေႃႈ တွၼ်ႈတႃႇတေၶဝ်ႈမႃးႁပ်ႉတၼ်းႁႅင်း ၽွင်းတၢင်ၶိုၵ်ႉတွၼ်း ဢၼ်ၵဵဝ်ႇၶွင်ႈၸွမ်းမိူင်းႁူမ်ႈတုမ်ၵေႃႈ ၶိုၼ်ႈမႃးယဝ်ႉမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ယူႇတီႈၸၢတ်ႈၸိုင်ႈလုမ်ႈၾႃႉ လႆႈမၵ်းမၼ်ႈၵႂႃႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ။ ၽွင်းတၢင်ၶိုၵ်ႉတွၼ်း ဢၼ်ၵဵဝ်ႇၸွမ်းမိူင်းႁူမ်ႈတုမ်ၵေႃႉမႂ်ႇၼႆႉၵေႃႈ တေပဵၼ်ၼၢင်းယိင်း ဢႃႇယု 73 ပီၼႆၶႃႈၼေႃႈ။ ပဵၼ် ဢေႃႈၶႃႈ ၵူၼ်းမိူင်းသိင်ႇၵပူဝ်ႇၼႆၶႃႈဢေႃႈ။ မၼ်းၼၢင်းၵေႃႈလႆႈ ယူႇတီႈ UN လႆႈမၵ်းမၼ်ႈၵႂႃႇယဝ်ႉ ဢမ်ႇႁိုင်ဢမ်ႇၼၢၼ်းၵေႃႈ တေၶဝ်ႈမႃးႁပ်ႉထမ်းၵၢၼ်ယဝ်ႉၶႃႈၼေႃႈ။ ယူႇတီႈၽၢႆႇလူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG ၶဝ်ၼႆႉၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႆႉယူႇမိူၼ်ၵၼ်ၶႃႈဝႃႈ ယိၼ်းႁူမ်ၸူမ်းႁပ်ႉတွၼ်ႈ ၽွင်းတၢင်ၶိုၵ်ႉတွၼ်းၵေႃႉမႂ်ႇ ဢၼ်ၵဵဝ်ႇၸွမ်းမိူင်းႁူမ်ႈတုမ်ၼႆၶႃႈၼေႃႈ။ ဢေႃႈၶႃႈ။ ၵေႃႈလႆႈဝႃႈ ၽၢႆႇတၢင်း NUG ၵေႃႈ ပိုၼ်ၽၢဝ်ႇလၢတ်ႈဝႃႈ တေႁူမ်ႈမိုဝ်းၵၼ်တင်း ၽွင်းတၢင်ၶိုၵ်ႉတွၼ်းၵေႃႉမႂ်ႇၵႂႃႇယူႇမိူၼ်ၵၼ်ၼႆၶႃႈဢေႃႈ။ ၵူၺ်းၵႃႈ ဢေႃႈၶႃႈ ၽၢႆႇသိုၵ်းမၢၼ်ႈတႄႉၵေႃႈ ဢမ်ႇပႆႇႁၼ်ဢွၵ်ႇမႃးပိုၼ်ၽၢဝ်ႇသင်ၼႆၶႃႈ။ ၵမ်းၼႆႉၶႃႈ ၶိုၼ်းသိုပ်ႇမႃးတူၺ်းၶၢဝ်ႇငၢဝ်းလွင်ႈ ၵဵဝ်ႇၵပ်းလူၺ်ႈလွင်ႈထႆႇဝၢၼ်ႇလႄႈ ဢမေႇရိၵၢၼ်ႇ လွင်ႈၵပ်းသိုပ်ႇၵပ်းသၢၼ်ၵၼ်ဢိတ်းၼိုင်ႈၶႃႈဢေႃႈ။ မိူဝ်ႈပူၼ်ႉမႃးၼႆႉၶႃႈၼေႃႈ ယူႇတီႈၸွမ်ၸိုင်ႈထႆႇဝၢၼ်ႇၶႃႈဢေႃႈ ပဵၼ်ၼၢင်းယိင်းၶႃႈၼႃႇ ၸွမ်ၸိုင်ႈ ဢေႃႈၶႃႈ ထႆႇဝၢၼ်ႇ တေလႆႈဝႃႈမီး ႁတ်းလၢတ်ႈ ႁတ်းဢွၵ်ႇမႃးလၢတ်ႈၼႆၶႃႈဢေႃႈ ဝႃႈၶဝ်မီးလွင်ႈၵပ်းသိုပ်ႇၵၼ်တင်းဢမေႇရိၵၢၼ်ႇ ယဝ်ႉၵေႃႈ တပ်ႉသိုၵ်းဢမေႇရိၵၢၼ်ႇၼႆႉ ၶဝ်ႈယူႇတီႈၼႂ်းမိူင်းထႆႇဝၢၼ်ႇၼႆၶႃႈ။ မႃးတူၺ်းလွင်ႈၼႆႉၸွမ်းၵၼ်ၼႆၶႃႈၼေႃႈ။ ၸွမ်ၸိုင်ႈထႆႇဝၢၼ်ႇၶႃႈ ဢၼ်မီးၸိုဝ်ႈဝႃႈ သၢႆဢိၼ်းဝၼ်းၼႆၶႃႈၼေႃႈ ပဵၼ်ၼၢင်းယိင်းၶႃႈဢေႃႈ ပဵၼ်ၸွမ်ၸိုင်ႈၵေႃႉဢွၼ်တၢင်းသုတ်း ဢၼ်ႁတ်းဢွၵ်ႇမႃးလၢတ်ႈဝႃႈ တပ်ႉသိုၵ်းဢမေႇရိၵၢၼ်ႇ လႆႈၶဝ်ႈယူႇႁူမ်ႈၸွမ်းတပ်ႉသိုၵ်းထႆႇဝၢၼ်ႇၼႆၶႃႈ။ ဢၼ်ၼႆႉယိုၼ်ယၼ်လၢတ်ႈၵမ်းသိုဝ်ႈၶႃႈ။ ဢေႃႈၶႃႈ မိူဝ်ႈပူၼ်ႉမႃးၼႆႉၵေႃႈ မီးၶၢဝ်ႇယူႇၼႆၶႃႈၼေႃႈ ဝႃႈဢမေႇရိၵၢၼ်ႇယူႇၸွမ်းထႆႇဝၢၼ်ႇၼႆၶႃႈ။ ၵူၺ်းၵႃႈ ထႆႇဝၢၼ်ႇၵေႃႈလီ ဢမေႇရိၵၢၼ်ႇၵေႃႈလီ လႆႈပၢၵ်ႈပႅတ်ႈမႃးယူႇတႃႇသေႇၶႃႈ။ ၵူၺ်းၵႃႈ သၢႆဢိၼ်းဝၼ်းၼႆႉ ဢွၵ်ႇမႃးလၢတ်ႈၸိူင်ႉၼႆ ၼႂ်းပီ 2021 ၼႆႉၼႆၶႃႈၼေႃႈ။ တေလႆႈဝႃႈ ယိုၼ်ယၼ်လၢတ်ႈၵႂႃႇ ပဵၼ်ၼၢင်းယိင်းၵေႃႉဢွၼ်တၢင်းသုတ်းၼႆၶႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 10 ပူၼ်ႉမႃးၼႆႉၶႃႈဢေႃႈ သၢႆဢိၼ်းဝၼ်း ၸွမ်ၸိုင်ႈထႆႇဝၢၼ်ႇၼႆႉၶႃႈၼေႃႈ လႆႈဢွၵ်ႇတၢင်းသိုဝ်ႇၶၢဝ်ႇ CNN ၶႃႈ လႆႈတွပ်ႇလၢတ်ႈတီႈသိုဝ်ႇၶၢဝ်ႇ CNN သေၵေႃႈ လၢတ်ႈၵႂႃႇဝႃႈ ၼႂ်းၶၢဝ်းတၢင်း 42 ပီပၢႆၼႆႉၶႃႈၼေႃႈ မၼ်းၼၢင်းပဵၼ်ၵေႃႉဢွၼ်တၢင်းသုတ်းၼႆႉၶႃႈ ဢၼ်ပိုတ်ႇလၢတ်ႈၼႄလွင်ႈ တပ်ႉသိုၵ်းဢမေႇရိၵၢၼ်ႇ ၶဝ်ႈႁူမ်ႈယူႇၸွမ်းၼႂ်းတပ်ႉသိုၵ်းထႆႇဝၢၼ်ႇ ဢၼ်ယၢမ်ႈပဵၼ်ၶၢဝ်ႇမႃးၼၼ်ႉ ပဵၼ်လွင်ႈတႄႉယူႇၼႆႉၶႃႈ တွၼ်ႈတႃႇတေၽိုၵ်းၽွၼ်ႉၵၢၼ်သိုၵ်းပၼ်ထႆႇဝၢၼ်ႇၼႆႉၶႃႈ။ ၵူၺ်းၵႃႈဝႃႈ ယူႇတီႈသၢႆဢိၼ်းဝၼ်းၶႃႈၼေႃႈ မၼ်းၼၢင်းဢမ်ႇလႆႈလၢတ်ႈၼႄပႃးဝႃႈ သိုၵ်းဢမေႇရိၵၢၼ်ႇ ဢၼ်မႃးယူႇၸွမ်းထႆႇဝၢၼ်ႇၼႆႉ မီးဢဵၼ်ႁႅင်းၵူၼ်းၵႃႈႁိုဝ်ၼႆႉၶႃႈဢေႃႈ။ ၵူၺ်းလၢတ်ႈဝႃႈ ဢမ်ႇလႆႈမီးၼမ် မိူၼ်ၸိူင်ႉၼင်ႇဢၼ်ပိူၼ်ႈလၢတ်ႈၼၼ်ႉၼႆႉၶႃႈ ဢမ်ႇ ဢေႃႈၶႃႈ မိူၼ်ၸိူင်ႉၼင်ႇၶၢဝ်ႇလိုဝ်းၼၼ်ႉၼႆႉၶႃႈ။ ၽူႈဢွၼ်ႁူဝ်ထႆႇဝၢၼ်ႇၶႃႈၼေႃႈ လႆႈၼႄလွင်ႈယုမ်ႇယမ်ဝႃႈ ဢမေႇရိၵၢၼ်ႇတေၵႅတ်ႇၶႄၸွႆႈထႆႇဝၢၼ်ႇလႄႈ ပိုတ်ႇလၢတ်ႈပႃးဝႃႈ ထႆႇဝၢၼ်ႇမီးလွင်ႈႁူမ်ႈမိုဝ်းၵၼ်တင်းဢမေႇရိၵၢၼ်ႇ ၼင်ႇၵႂၢင်ႈၶႂၢင် ဢၼ်မီးပဝ်ႉမၢႆ တွၼ်ႈတႃႇၽိူမ်ႉထႅမ်ၼမ်ႉၵတ်ႉ ၽၢႆႇၵႅတ်ႇၶႄထႆႇဝၢၼ်ႇယူႇၼႆႉၶႃႈ။ လၢတ်ႈလႆႈဝႃႈ သၢႆဢိၼ်းဝၼ်းၶႃႈၼေႃႈ ပဵၼ်ၸွမ်ၸိုင်ႈထႆႇဝၢၼ်ႇ ၵေႃႉဢွၼ်တၢင်းသုတ်း ၼႂ်းၶၢဝ်းတၢင်း 42 ပီပၢႆ ဢၼ်ဢွၵ်ႇမႃးယွမ်းႁပ်ႉလွင်ႈၼႆႉၼႆႉၶႃႈ။ ဝၢႆးသေ ဢမေႇရိၵၢၼ်ႇ ထွႆဢွၵ်ႇထႆႇဝၢၼ်ႇၵႂႃႇ မိူဝ်ႈၼႂ်းပီ 1979 ၼႆႉၶႃႈ။ ပီဢၼ်ဢမေႇရိၵၢၼ်ႇ လႅၵ်ႈလၢႆႈပိူင် ဢၼ်မီးတေႃႇထႆႇဝၢၼ်ႇ ယဝ်ႉၵေႃႈ ပၢၵ်ႈပႅတ်ႈၽွင်းတၢင်ထႆႇဝၢၼ်ႇသေ ႁပ်ႉၽွင်းတၢင်ၶႄႇ ပဵၼ်တၢင်းၵၢၼ်ၵႂႃႇၼၼ်ႉၼႆႉၶႃႈ။ ဝၢႆးသေၼၼ်ႉမႃးၵေႃႈ ယူႇတီႈထႆႇဝၢၼ်ႇၵေႃႈလီ ဢမေႇရိၵၢၼ်ႇၵေႃႈလီၶႃႈၼေႃႈ လႆႈပၢၵ်ႈပႅတ်ႈမႃးယူႇတႃႇသေႇဝႃႈ ထႆႇဝၢၼ်ႇလႄႈဢမေႇရိၵၢၼ်ႇ တပ်ႉသိုၵ်းဢမေႇရိၵၢၼ်ႇ ဢမ်ႇလႆႈယူႇတီႈထႆႇဝၢၼ်ႇ ၸိူဝ်းၼႆႉၼႆႉၶႃႈၼေႃႈ။ မိူဝ်ႈဢွၼ်တၢင်းၼႆႉၶႃႈ ၽၢႆႇတပ်ႉသိုၵ်းထႆႇဝၢၼ်ႇ ယၢမ်ႈဢွၵ်ႇမႃးလၢတ်ႈဝႃႈ မီးသိုၵ်းဢမေႇရိၵၢၼ်ႇ လႆႈၸွႆႈၽိုၵ်းၽွၼ်ႉၵၢၼ်သိုၵ်းပၼ် တပ်ႉသိုၵ်းထႆႇဝၢၼ်ႇယူႇၼႆႉၶႃႈ။ ၵူၺ်းၵႃႈဝႃႈ ဝၢႆးလင်မႃးတႄႉၵေႃႈ လႆႈပၢၵ်ႈပႅတ်ႈၶိုၼ်း ၶေႃႈဢၼ်ဝႃႈ ဢမေႇရိၵၢၼ်ႇၸွႆႈထႆႇဝၢၼ်ႇၼႆႉၼႆႉၶႃႈ။ မိူဝ်ႈပူၼ်ႉမႃးၶႃႈၼေႃႈ တင်းတပ်ႉသိုၵ်းဢမေႇရိၵၢၼ်ႇ ယၢမ်ႈပိုတ်ႇၽုၺ်ႇၼႄ ဝီႇတီႇဢူဝ်ႇ တပ်ႉသိုၵ်းၶိုၵ်ႉတွၼ်းဢမေႇရိၵၢၼ်ႇ ၽိုၵ်းၽွၼ်ႉၵၢၼ်သိုၵ်းပၼ်ထႆႇဝၢၼ်ႇ မိူဝ်ႈၼႂ်းလိူၼ်ထူၼ်ႈ 11 ပီ 2020 ပူၼ်ႉမႃးၼႆႉၼႆႉၶႃႈ။ ဝၢႆးၼၼ်ႉၵေႃႈ လႆႈမွတ်ႇပႅတ်ႈဝီႇတီႇဢူဝ်ႇၼႆႉၶိုၼ်းၼႆႉၶႃႈဢေႃႈ။ ႁဵတ်းႁႂ်ႈသိုဝ်ႇၶၢဝ်ႇလၢႆလၢႆၽၢႆႇ လႆႈဢွၼ်ၵၼ်လၢႆးငၢၼ်းလၢတ်ႈဝႃႈ ၸဵမ်မိူဝ်ႈပီပူၼ်ႉမႃးၼၼ်ႉၼႆႉၶႃႈၼေႃႈ သိုၵ်းဢမေႇရိၵၢၼ်ႇ လၵ်ႉသူင်ႇႁႅင်းသိုၵ်းၶဝ်ႈၵႂႃႇယူႇႁူမ်ႈၸွမ်းထႆႇဝၢၼ်ႇ ဢမ်ႇပေႃးၼမ်ၼႆႉၶႃႈ တွၼ်ႈတႃႇၽိုၵ်းၽွၼ်ႉၵၢၼ်သိုၵ်းပၼ် တပ်ႉသိုၵ်းထႆႇဝၢၼ်ႇယူႇၼႆႉၶႃႈဢေႃႈ။ ယူႇတီႈသၢႆဢိၼ်းဝၼ်းၵေႃႈလၢတ်ႈဝႃႈ ၶႄႇလႆႈမႃးပူၼ်ႉပႅၼ်ထႆႇဝၢၼ်ႇ ၼမ်တိူဝ်းလိူဝ်မႃးၵူႈဝၼ်း ၵူႈဝၼ်းၼႆႉၶႃႈ။ ယဝ်ႉၵေႃႈ သူင်ႇႁႅင်းသိုၵ်း မိူၼ်ၸိူင်ႉၼင်ႇ ႁိူဝ်းမိၼ်တိုၵ်း ယဝ်ႉၵေႃႈ ႁိူဝ်းတိုၵ်း ၶဝ်ႈၵႂႃႇၸွမ်းပၢင်ႇလၢႆႇ ၸိူဝ်းၼႆႉၶႃႈၼေႃႈ။ ၶႄႇၼႆႉၵေႃႈ လႆႈပူၼ်ႉပႅၼ်ၶဝ်ႈၵႂႃႇတီႈၼႂ်းထႆႇဝၢၼ်ႇ ၼမ်မႃးၵူႈဝၼ်းၼႆႉၶႃႈ။ ႁူဝ်ၼပ်ႉၵူၼ်း 23 လၢၼ်ႉၵေႃႉ ဢၼ်ယူႇၼိူဝ်ၵုၼ်ထႆႇဝၢၼ်ႇၼႆႉၶႃႈ လႆႈဢွၼ်ၵၼ်ၶတ်းၸႂ်တႄႉတႄႉၼႆႉၶႃႈဢေႃႈ ပုၼ်ႈတႃႇၵႅတ်ႇၶႄတူဝ်ၵဝ်ႇ ပုၼ်ႈတႃႇၵႅတ်ႇၶႄဝၢၼ်ႈမိူင်း ၵႅတ်ႇၶႄတီႇမူဝ်ႇၶရေႇသီႇ ၸိူဝ်းၼႆႉၼႆႉၶႃႈဢေႃႈ။ ယဝ်ႉၵေႃႈ တႃႇႁႂ်ႈယုမ်ႇၸႂ်လႆႈဝႃႈ ၵူၼ်းမိူင်းတီႈထႆႇဝၢၼ်ႇၼၼ်ႉ တေမီးလွင်ႈလွတ်ႈလႅဝ်း ၸွမ်းၼင်ႇဢၼ်ထုၵ်ႇလီလႆႈႁပ်ႉၼၼ်ႉ လႆႈဝႃႈ ၶတ်းၸႂ်မႃးယူႇၵူႈလၢႆးတၢင်းၼႆႉၶႃႈ။ ထႆႇဝၢၼ်ႇၼႆႉ ပဵၼ်မိူင်းဢၼ်မိူၼ်ၼင်ႇၾႆးပၼ်ၾၢင်ႉတီႇမူဝ်ႇၶရေႇသီႇ ၸမ်ပဵၼ်တေလႆႈႁပ်ႉလွင်ႈၵႅတ်ႇၶႄ တႃႇထိင်းသိမ်းလွင်ႈယုမ်ႇယမ်လႄႈ ၵႃႈၶၼ်တီႇမူဝ်ႇၶရေႇသီႇ တူဝ်ႈတၢင်းလုမ်ႈၾႃႉၼႆႉၼႆႉၶႃႈဢေႃႈ။ ပေႃးဝႃႈထႆႇဝၢၼ်ႇၵႅတ်ႇၶႄတူဝ်ၵဝ်ႇလႆႈ လႄႈ တီႇမူဝ်ႇၶရေႇသီႇ ဢမ်ႇလႆႈ ပေႃးၼႆၸိုင် ၼႆၶႃႈၼေႃႈ လၢတ်ႈလႆႈဝႃႈ ၵူၼ်းၸိူဝ်းဢၼ်ဝႆႉၵႃႈၶၼ်တီႇမူဝ်ႇၶရေႇသီႇၼၼ်ႉ တေမီးၸႂ်ထၢင်ႇပိူင်ႈမႃးဝႃႈ ၵႃႈၶၼ်ၸိူဝ်းၼၼ်ႉ ၸွင်ႇၵိုင်ႇငၢမ်ႇၵၼ်တင်း တႃႇတေၶႄႉၶႅင်ႇလႄႈ ၵႅတ်ႇၶႄၵႂႃႇယူႇတႄႉႁိုဝ် ဢၼ်ဝႃႈၼၼ်ႉယူႇ ၼႆၶႃႈဢေႃႈ။ သၢႆဢိၼ်းဝၼ်းၵေႃႈ လႆႈဢွၵ်ႇမႃးလၢတ်ႈတီႈသိုဝ်ႇၶၢဝ်ႇၸိူင်ႉၼႆ ၼႆၶႃႈ။ ဢေႃႈၶႃႈ ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်း တီႈတၢင်းၼွၵ်ႈမိူင်း ဢိတ်းၼိုင်ႈ ၼႆၶႃႈၼေႃႈ။ ဢေႃႈၶႃႈ ၵမ်းလဵဝ်မႃး ယင်းတေမီးထႅင်ႈ ၸူဝ်းပၢႆႇတၼ်ႇ တုမ်ႉတွပ်ႇလၢတ်ႈလွင်ႈထႆႇဝၢၼ်ႇထႅင်ႈယူႇမိူၼ်ၵၼ် ၼႆၶႃႈ။ ဢေႃႈၶႃႈ ယၢမ်းလဵဝ်ၵေႃႈ ႁဝ်းၶႃႈမႃးတူၺ်းၶိုၼ်းတီႈၼႂ်းတၢင်းမိူင်းႁူမ်ႈတုမ်ၼႆႉ ဢိတ်းၼိုင်ႈ ၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈလၵ်ႉသၢဝ်ၾူၼ်းမၢႆတႄးၶႃႈဢေႃႈ တီႈတၢင်းဝဵင်းၵျွင်းၵူင်း တိူင်းဢေႇယႃႇဝတီႇၼႆႉ ၺႃးယႃႉလူႉၵွႆ ၼႆၶႃႈ။ မိူဝ်ႈဝႃး ၼႂ်းဝၼ်းထီႉ 27 လိူၼ်ဢွၵ်ႇထူဝ်ႇပႃႇ ပီ 2021 ၼႆႉၶႃႈဢေႃႈ လိူၼ် 11 လွင်ႈ 7 ၶမ်ႈ ပီတႆး 2115 ၼီႈ ၼႆႉၶႃႈ ယၢမ်းၵၢင်ၶိုၼ်း မွၵ်ႈ 9 မူင်းပၢႆ 15 မိၼိတ်ႉၼၼ်ႉၶႃႈဢေႃႈ သိုဝ်ႇၶၢဝ်ႇ မႅတ်ႉသိမႃႇ ဢွၵ်ႇၶၢဝ်ႇၼႄဝႆႉဝႃႈ ၸုမ်းသိုၵ်းမုတ်ႉ ၼႂ်းပိုၼ်ႉတီႈ ႁူမ်ႈၵၼ်သေၵေႃႈ ပွႆႇမၢၵ်ႇယႃႉလူႉၵွႆ လၵ်ႉသၢဝ်ၾူၼ်းမၢႆတႄး ၼႆၶႃႈ ၶွင်ႇသီႇသိုၵ်းမၢၼ်ႈ ဢၼ်ပဵၼ်ၶွင်ႇသီႇသိုၵ်းမၢၼ်ႈပဵၼ်ၸဝ်ႈၶွင် ဢၼ်မီးတီႈဝၢၼ်ႈၸႃႇတေႃးၵူင်း ၼႆၶႃႈဢေႃႈ ဝဵင်းၵျွင်းၵူင်း တိူင်းဢေႇရႃႇဝတီႇၼၼ်ႉၵႂႃႇ ၼႆၶႃႈ။ ၸုမ်းသိုၵ်းမုတ်ႉဝဵင်းၵျွင်းၵူင်း လႄႈ ၸုမ်းသိုၵ်းမုတ်ႉၸႄႈတွၼ်ႈပတဵင်ႇ ႁူမ်ႈၵၼ်သေၵေႃႈ ယႃႉလူႉၵွႆ ၶိူင်ႈၸၢၵ်ႈလႄႈ ၶႅပ်းသႅင်လႅတ်ႇ တီႈတိၼ်လၵ်ႉသၢဝ်ၾူၼ်းမၢႆတႄးၼၼ်ႉ ၼႆၶႃႈဢေႃႈ။ ၽူႈၵဝ်ႈၸုမ်းသိုၵ်းမုတ်ႉ ၸႄႈတွၼ်ႈပတဵင်ႇ ၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႆႉဝႃႈ ၸုမ်းသိုၵ်းမုတ်ႉႁဝ်းၶႃႈ ဢၼ်ယူႇၼႂ်းၸႄႈတွၼ်ႈပတဵင်ႇ တင်းသဵင်ႈၼႆႉ တေႁူမ်ႈၵၼ် ႁႂ်ႈပဵၼ်မူႇၼိုင်ႈၸုမ်းလဵဝ်သေယဝ်ႉၵေႃႈ တေႃႇသူႈလုၵ်ႉၽိုၼ်ႉသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈၸိုင်ႈမိူင်း ၼင်ႇႁိုဝ်ပေႃးတေလူမ်ႉၸူမ်ၵႂႃႇၼၼ်ႉယူႇၼႆၶႃႈဢေႃႈ။ ၵၢၼ်ဢၼ်ၵဵဝ်ႇၶွင်ႈၸွမ်း ၶွင်ႇသီႇသိုၵ်းမၢၼ်ႈ တင်းသဵင်ႈတင်းမူတ်းၼႆႉၵေႃႈ တေယႃႉလူႉၵွႆလႄႈ ၽဵဝ်ႈပႅတ်ႈ တေႃႇထိုင်ၸုမ်းသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈ ပေႃးတေလူမ်ႉၸူမ်ၵႂႃႇၼၼ်ႉ ၼႆယူႇၼႆၶႃႈဢေႃႈ။ ၼႂ်းတိူင်းဢေႇရႃႇဝတီႇၼႆႉၶႃႈ လၵ်းသၢဝ်ၾူင်းမၢႆတႄး ဢၼ်ၶွင်ႇသီႇသိုၵ်းမၢၼ်ႈပဵၼ်ၸဝ်ႈၶွင်ၼၼ်ႉ ထုၵ်ႇယႃႉလူႉၵွႆၵႂႃႇယဝ်ႉ မီး 11 ပွၵ်ႈယဝ်ႉၼႆၶႃႈၼေႃႈ။ တီႈတၢင်းဝဵင်းၵျွင်းၵူင်းတႄႉၵေႃႈ တိုၵ်ႉပဵၼ်ပွၵ်ႈဢွၼ်တၢင်းသုတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ တီႈၼႂ်းတိူင်း ပေႃးၼပ်ႉပဵၼ်ၼႂ်းတိူင်းတႄႉၵေႃႈ မီးၵႂႃႇ 11 ပွၵ်ႈယဝ်ႉၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈပူၼ်ႉမႃးၼႆႉၵေႃႈ ယူႇတီႈၸုမ်းၵႅတ်ႇၶႄၵူၼ်းမိူင်းၶဝ်ၵေႃႈ ၵႂႃႇတိုၵ်းယိုဝ်း မိူၼ်ၸိူင်ႉၼင်ႇ ၵႂႃႇယႃႉပႅတ်ႈ ႁၢင်ႈၵၢင်မၢၵ်ႇသေၵေႃႈ ယႃႉပႅတ်ႈ လၵ်းသၢဝ်ၾူင်းမၢႆတႄး တင်းၼမ်ယူႇမိူၼ်ၵၼ်ၼႆၶႃႈ။ ဢေႃႈၶႃႈ။ ၵမ်းၼႆႉၶႃႈ ၶိုၼ်းသိုပ်ႇမႃးတူၺ်း လွင်ႈဢၼ်ၸူဝ်းပၢႆႇတႅၼ်ႇ လၢတ်ႈလွင်ႈထႆႇဝၢၼ်ႇ တီႈၼႂ်းပၢင်ၵုမ်ၽူႈၼမ်းသုင်သုတ်း ဢႃႇသီႇယၼ်ႇၼႆႉ ၸွမ်းၵၼ်ၼႆၶႃႈဢေႃႈ။ ၼွၵ်ႈလိူဝ်သေလၢတ်ႈလွင်ႈထႆႇဝၢၼ်ႇယဝ်ႉၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ ပၢင်လၢႆးၶႄႇပွတ်းၸၢၼ်း ဢၼ်ႁိမ်ၵၼ်ယူႇၼႆႉၼႆၵေႃႈ ၽၢႆႇၶႄႇၶဝ်ၵေႃႈ လႆႈလၢတ်ႈၵႂႃႇမိူၼ်ၵၼ်ၼႆၶႃႈ။ ဢေႃႈၶႃႈ။ မိူဝ်ႈဝၼ်းထီႉ 27 မိူဝ်ႈဝႃးၼႆႉၶႃႈၼေႃႈ ၼႂ်းဝၼ်းလိူၼ် 11 လွင် 7 ၶမ်ႈၶႃႈ ၸွမ်ၸိုင်ႈဢမေႇရိၵၢၼ်ႇ ၸူဝ်းပၢႆႇတႅၼ်ႇၶႃႈဢေႃႈ လၢတ်ႈတီႈၼႂ်းပၢင်ၵုမ်ၽူႈၼမ်းသုင်သုတ်း ဢႃႇသီႇယၼ်ႇ ဢၼ်မီးဢမေႇရိၵၢၼ်ႇ မိူင်းၶႄႇ ယဝ်ႉၵေႃႈ မိူင်းၼႂ်းဢေးသျႃးပွတ်းဢွၵ်ႇ ၸိူဝ်းၼႆႉၼႆၶႃႈ။ ယူႇတီႈၸူဝ်းပၢႆႇတႅၼ်ႇၵေႃႈ လၢတ်ႈဝႃႈ ဢမေႇရိၵၢၼ်ႇၼႆႉ မီးၶေႃႈတူၵ်းလူင်း မၼ်ႈၵိုမ်းၼင်ႇႁိၼ်ၽႃ တႃႇတေၵႅတ်ႇၶႄထႆႇဝၢၼ်ႇၼႆၶႃႈဢေႃႈ။ ၸူဝ်းပၢႆႇတႅၼ်ႇၶႃႈ မႆႈၸႂ်ၼိူဝ်ထႆႇဝၢၼ်ႇတႄႉတႄႉၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈႁဵတ်းသၢင်ႈၶႄႇ ဢၼ်ႁဵတ်းတေႃႇထႆႇဝၢၼ်ႇၼၼ်ႉ ပဵၼ်ၵၢၼ်တဵၵ်းတဵင်လႄႈ ပူၼ်ႉပႅၼ်တေႃႇ လွင်ႈၵတ်းယဵၼ်ၼိမ်သဝ်း ဢိၵ်ႇပႃးတင်းလွင်ႈလွတ်ႈလႅဝ်း ၼႂ်းပွတ်းတွၼ်ႈၼႆႉၼႆသေၵေႃႈ လၢတ်ႈပႃးတီႈၽူႈဢွၼ်ႁူဝ်ဢႃႇသီႇယၼ်ႇၶဝ်တင်းသဵင်ႈဝႃႈ ဢမေႇရိၵၢၼ်ႇ ၽွမ်ႉတႃႇတေယူႇၽၢႆႇလဵဝ်ၵၼ်တင်းဢႃႇသီႇယၼ်ႇ ၸွမ်းၼင်ႇတေၵႅတ်ႇၶႄ လွင်ႈလွတ်ႈလႅဝ်းတၢင်းပၢင်ႇလၢႆႇလႄႈ တီႇမူဝ်ႇၶရေႇသီႇ သုၼ်ႇလႆႈသုၼ်ႇပဵၼ်ၵူၼ်း ၸိူဝ်းၼႆႉယူႇၼႆၶႃႈ။ ၽၢႆႇတၢင်းၶႄႇၶဝ်ၶႃႈၼေႃႈ ဢၼ်မီးၸိုဝ်ႈဝႃႈ လီၶိူဝ်ႇၶျဵင်ႇၼႆၶႃႈၼေႃႈ ၸွမ်ၽွင်းလူင်မိူင်းၶႄႇ ဢၼ်ပဵၼ်တၢင်တူဝ်မိူင်းၶႄႇသေ ၶဝ်ႈႁူမ်ႈၸွမ်းပၢင်ၵုမ်ၶိုၵ်ႉတွၼ်းဢႃႇသီႇယၼ်ႇၼႆႉၼႆၵေႃႈ လၢတ်ႈဝႃႈ ၽူႈဢွၼ်ႁူဝ်ဢႃႇသီႇယၼ်ႇၶဝ်ၼႆၶႃႈၼေႃႈ ဢၼ်လီလႆႈထိင်းသိမ်းဝႆႉၼႆႉ ပဵၼ်လွင်ႈၵတ်းယဵၼ်ၼိမ်သဝ်းၼႆၶႃႈ လွင်ႈလွတ်ႈလႅဝ်း ၼႂ်းသဵၼ်ႈတၢင်းႁိူဝ်း ဢမ်ႇဝႃႈသဵၼ်ႈတၢင်းၼမ်ႉ သဵၼ်ႈတၢင်းၵၢင်ႁၢဝ် ၼိူဝ်ၼင်လိၼ် ၶႅၼ်းၼႃႈၾႃႉ ၸိူဝ်းၼႆႉၶႃႈၼေႃႈ ၼႂ်းပၢင်ႇလၢႆႇၶႄႇပွတ်းၸၢၼ်းၼၼ်ႉၼႆၶႃႈ တေလႆႈဝႃႈပဵၼ်ၽွၼ်းလီ တွၼ်ႈတႃႇၵူႈၵေႃႉၵူႈမိူင်းၼႆၶႃႈ။ ပၢင်ႇလၢႆႇၶႄႇပွတ်းၸၢၼ်းၼႆႉၼႆၵေႃႈ မိူၼ်ပဵၼ်ႁိူၼ်းႁဝ်းၵူႈၵေႃႉ ယူႇသဝ်းႁူမ်ႈၵၼ်ၼႆၶႃႈ။ ၵမ်းၼႆႉ ၶႄႇၶဝ်လၢတ်ႈၵႂၢမ်းဢူၼ်ႈဢွၼ်ႇမႃးဢိတ်းၼိုင်ႈၼႆၶႃႈ။ ဢေႃႈ မိူဝ်ႈပူၼ်ႉမႃးၼႆႉတႄႉၵေႃႈ ၶႄႇၶဝ်တိုၼ်းလၢတ်ႈမႃးယူႇတႃႇသေႇဝႃႈ ပၢင်ႇလၢႆႇၶႄႇပွတ်းၸၢၼ်းၼႆႉ ပဵၼ်ၶွင်မိူင်းၶႄႇၼႆၶႃႈၼေႃႈ။ ဢေႃႈၶႃႈ။ ပွတ်းတွၼ်ႈဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇ ဢမ်ႇၼၼ်ၵေႃႈ ဢႃႇသီႇယၼ်ႇၼႆႉၶႃႈ ပဵၼ်ပိုၼ်ႉတီႈဢၼ်လမ်ႇလွင်ႈလွင်ႈယႂ်ႇမႃးယူႇၵူႈဝၼ်းၶႃႈဢေႃႈ။ ယဝ်ႉၵေႃႈ လႆႈလႅၵ်ႈလၢႆႈပဵၼ်ပၢင်တိုၵ်း ၵၢၼ်ဝၢင်းၽႅၼ် ဢမေႇရိၵၢၼ်ႇလႄႈၶႄႇၵႂႃႇယူႇ ၵမ်းဢိတ်းၵမ်းဢိတ်း ၸိူင်ႉၼႆၼႆၶႃႈဢေႃႈ။ ၼႂ်းဢႃႇသီႇယၼ်ႇ 10 မိူင်းၼႆႉ ပိုၼ်ႉတီႈၸိူဝ်းၼႆႉၶႃႈၼေႃႈ ပဵၼ်ပိုၼ်ႉတီႈဢၼ်လွင်ႈယႂ်ႇ ပုၼ်ႈတႃႇမိူင်းသွင်မိူင်းၼႆႉ တႃႇမႃးဝၢင်းၽႅၼ် ပၢင်တိုၵ်းၵၼ်ၼႆၶႃႈ။ ဝၢႆးသေၶႄႇၶဝ်ႈဢုပ်ႉပိူင်ႇပိုၼ်ႉတီႈတင်းၼမ် ၼႂ်းပၢင်ႇလၢႆႇၶႄႇပွတ်းၸၢၼ်းယဝ်ႉၶႃႈ ၶိုၼ်းၽိူမ်ႉထႅင်ႈႁႅင်းမိပ်ႇငႅၼ်းၸူးထႆႇဝၢၼ်ႇ တၢင်းၵၢၼ်မိူင်းလႄႈၵၢၼ်သိုၵ်း ၸိူဝ်းၼႆႉပႃးထႅင်ႈယူႇမိူၼ်ၵၼ်ၼႆၶႃႈ။ ၼႂ်းပၢင်ၵုမ် ၽူႈၼမ်းသုင်သုတ်းဢႃႇသီႇယၼ်ႇၼႆႉၶႃႈၼေႃႈ ယူႇတီႈၸူဝ်းပၢႆႇတႅၼ်ႇတႄႉၵေႃႈ ပိုတ်ႇလၢတ်ႈၼႄဝႃႈ ဢမေႇရိၵၢၼ်ႇတေတႄႇ ပိုတ်ႇၽုၺ်ႇဢုပ်ႇၵုမ်ၵၼ်တင်း မိူင်းဢၼ်ၵွင်ႉၵၢႆႇၵၼ်တင်း ၼႂ်းပွတ်းတွၼ်ႈ ဢိၼ်ႇတူဝ်ႇပသီႇၾိၵ်ႉ ၸိူဝ်းၼႆႉၼႆၶႃႈၼေႃႈ။ တေတႄႇတမ်းဝၢင်းၽႅၼ်ၵၢၼ်ပၢႆးမၢၵ်ႈမီး ၼႂ်းပွတ်းတွၼ်ႈၸိူဝ်းၼႆႉၵႂႃႇပႃးထႅင်ႈၼႆၶႃႈ။ ဢမေႇရိၵၢၼ်ႇ ယင်းပၢႆသိုဝ်ႇသဵၼ်ႈတၢင်းၵၢၼ်ပၢႆးမၢၵ်ႈမီးထႅင်ႈဝႆႉၼႆၶႃႈဢေႃႈ။ ဢွၼ်တၢင်းၼႆႉၶႃႈ ၽူႈလူင်ႉလႅၼ်ႇၽၢႆႇၵၢၼ်ဝၢင်းၽႅၼ်ၼႂ်းဢမေႇရိၵၢၼ်ႇ လၢတ်ႈထိုင်လွင်ႈ လူင်ပွင်ၸိုင်ႈၸူဝ်းပၢႆႇတႅၼ်ႇဝႆႉဝႃႈ မီးလွင်ႈယုပ်ႈယွမ်း ၵၢၼ်ဝၢင်းၽႅၼ်ၼႂ်းပွတ်းတွၼ်ႈ ဢိၼ်ႇတူဝ်ႇပသီႇၾိၵ်ႉ ၼႂ်းပိုၼ်ႉတီႈဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇၼႆႉယူႇၼႆၶႃႈ။ တႄႇၸဵမ်မိူဝ်ႈပၢၼ်လူင်ပွင်ၸိုင်ႈၵေႃႉၵဝ်ႇ တူဝ်ႇၼႄႇထရမ်ႉ လႆႈဢွၼ်ဢဝ်ဢမေႇရိၵၢၼ်ႇထွၼ်တူဝ်ဢွၵ်ႇ ၶေႃႈတူၵ်းလူင်းၵၢၼ်ၵႃႉၶၢႆၸုမ်းမိူင်းပွတ်းတွၼ်ႈပသီႇၾိၵ်ႉ ၸိူဝ်းၼႆႉၼႆၶႃႈၼေႃႈ။ တႄႇၸဵမ်မိူဝ်ႈၼႂ်းပီ 2017 ပူၼ်ႉမႃးၼၼ်ႉယဝ်ႉၼႆၶႃႈဢေႃႈ။ တေလႆႈဝႃႈ ၵၢၼ်ဝၢင်းၽႅၼ်ဢမေႇရိၵၢၼ်ႇ ၼႂ်းပိုၼ်ႉတီႈၸိူဝ်းၼႆႉၼႆၵေႃႈ မီးလွင်ႈယုပ်ႈယွမ်းၵႂႃႇတင်းၼမ်ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လွင်ႈၵၢၼ်ဝၢၼ်ႈၵၢၼ်မိူင်းၼိုင်ႈၵဝ်ႇၼႆၶႃႈၼေႃႈ။ ၵမ်းၼႆႉၵေႃႈ ႁဝ်းၶႃႈၶဝ်ႈမႃးၼႂ်းတွၼ်ႈပိုၼ်ႉႁူႉၶႃႈဢေႃႈ။ ၶၢဝ်ႇငၢဝ်းၶႃႈ သင်ၵေႃႈ ပီႈၼွင်ႉတႄႉၵေႃႈ ယဝ်ႉတူဝ်ႈလီငၢမ်းၵႂႃႇယဝ်ႉ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ။ ၵမ်းၼိုင်ႈမႃး ႁဝ်းၶႃႈတေမႃးထွမ်ႇတူၺ်း ႁူဝ်ႁုပ်ႈ ၵူၼ်းတီႈၸပ်းၸိူဝ်းမႅင်းတၢင်းပဵၼ် ၶူဝ်ႊဝိတ်ႉ-19 ၼႂ်းမိူင်းႁူမ်ႈတုမ်လႄႈ ဢႃႇသီႇယၼ်ႇ 10 မိူင်းၼႆၶႃႈၼေႃႈ။ ယဝ်ႉၵေႃႈ တူဝ်တၢင်းလုမ်ႈၾႃႉဢိတ်းၼိုင်ႈၼႆၶႃႈဢေႃႈ။ ၵွၼ်ႇႁဝ်းၶႃႈတေၶဝ်ႈၵႂႃႇၵေႃႈ ႁဝ်းၶႃႈမႃးထွမ်ႇတူၺ်း ပိုၼ်ႉႁူႉႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ႁူဝ်ၶေႃႈပိုၼ်ႉႁူႉႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေမီးဝႃႈ ၼီႈလႄႈ ၵူၼ်းၵၢပ်ႈပၢၼ်ယၢမ်းလဵဝ်ၼႆၶႃႈဢေႃႈ။ ဢိင်ၼိူဝ်ငဝ်းလၢႆးလုမ်ႈၾႃႉ ၵူႈပိူင်ပိူင်သေၶႃႈ ဝၼ်းမိူဝ်ႈလဵဝ် ၸဵမ်လုၵ်ႈဢွၼ်ႇၵူၼ်းလူင် တေႃႇၵူၼ်းထဝ်ႈ ပဵၼ်ၼီႈပဵၼ်ၶွတ်ႇၵၼ် တင်းၼမ်တင်းလၢႆၶႃႈဢေႃႈ။ ၵူၺ်းၵႃႈ ငိုၼ်းၶဝ်ႈတႃႇသႂ်ႇတႅၼ်းၼီႈၼၼ်ႉသမ်ႉဢေႇ မၢင်ၵေႃႉငိုၼ်းၶဝ်ႈဢေႇလိူဝ်ငိုၼ်းၼီႈႁႅင်းၼႃႇလႄႈ ထိုင်တီႈပေႃးတႅၼ်းၼီႈၵေႃႈ ဢမ်ႇလိူဝ်ငိုၼ်းၸႂ်ႉၸၢႆႇၼႆၶႃႈ။ ပေႃးၸႂ်ႉၸၢႆႇၵေႃႈ ဢမ်ႇမီးငိုၼ်းတႃႇတႅၼ်းၼီႈ ၵမ်ႈၽွင်ႈၼီႈၵဝ်ႇ ပႆႇၸၢႆႇပေႉ ပေႃးလူဝ်ႇယိမ် ႁိမ်ၼီႈမႂ်ႇမႃးထႅင်ႈၼႆၶႃႈဢေႃႈ။ ၼီႈၼမ်ၶိုၼ်ႈတိၵ်းတိၵ်း တႅၼ်းတေႃႇထဝ်ႈၵေႃႈ ဢမ်ႇပေလႆႈလူးၵွၼ်ႇၼႆၶႃႈ။ ငဝ်ႈႁၢၵ်ႈ ဢၼ်ၵူၼ်းၵၢပ်ႈပၢၼ်ယၢမ်းလဵဝ် မီးၼီႈၼမ်ၼႆၶႃႈဢေႃႈ။ မီးလၢႆလၢႆ မီးယူႇလၢႆလၢႆပိူင်ၼႆၶႃႈ ဢၼ်ပဵၼ်ငဝ်ႈႁၢၵ်ႈ ႁဵတ်းႁႂ်ႈႁဝ်းၶႃႈပဵၼ်ၼီႈ ထုၵ်ႇၼီႈၼမ် ၸဵမ်မိူဝ်ႈၼုမ်ႇၼၼ်ႉၼႆၶႃႈဢေႃႈ။ ၶေႃႈထီႉၼိုင်ႈၶႃႈ ထုၵ်ႇၼီႈယွၼ်ႉၵၢၼ်ႁဵၼ်းၵၢၼ်သွၼ်ၼႆၶႃႈ။ ၶေႃႈထီႉသွင် ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းသုၵ်ႉသၵ်ႉ တၢင်းပဵၼ်ၽႄႈလၢမ်းၼႆၶႃႈဢေႃႈ။ ၶေႃႈထီႉသၢမ်ၶႃႈ ၸွမ်းၸႂ်သေၸႂ်ႉၸၢႆႇ။ ၶေႃႈထီႉသီႇ လူင်းတိုၼ်းလၢင်း လူၺ်ႈဢမ်ႇမီးပၢႆးႁူႉၵၢၼ်လူင်းတိုၼ်းၼႆၶႃႈ။ ၶေႃႈထီႉႁႃႈ ဢဝ်ဝတ်းပွႆၼႆၶႃႈၼေႃႈ ၸိုဝ်ႈသဵင်ၸဝ်ႈၵဝ်ႇသေ ယဝ်ႉၵေႃႈ ၵမ်ႉယၢၼ်ပၼ်ၵူၼ်းတၢင်ႇၵေႃႉႁဵတ်းၼီႈၼႆၶႃႈဢေႃႈ။ ၶေႃႈထီႉႁူၵ်း ယွၼ်ႉတေႃႇလွင်းလႄႈ လွင်ႈဢမ်ႇလီသေပိူင်ပိူင်ၼႆၶႃႈ။ ၶေႃႈထီႉၸဵတ်း ပဵၼ်ၼီႈယွၼ်ႉမဝ်မၢင်လူမ်ႈလမ်ၼႆၶႃႈဢေႃႈ။ ၶေႃႈထီႉပႅတ်ႇၶႃႈ ငိုၼ်းၶဝ်ႈဢမ်ႇမၢၼ်ႇ ငိုၼ်းဢွၵ်ႇသမ်ႉၼမ်။ ၶေႃႈထီႉၵဝ်ႈ ဢမ်ႇၶိုတ်းတၢၼ်းငဝ်းလၢႆးပၢႆးမၢၵ်ႈမီး ၼႂ်းမိူင်းလႄႈၼႂ်းလုမ်ႈၾႃႉၼႆၶႃႈဢေႃႈ။ ၶေႃႈထီႉ 10 ဢမ်ႇမေႃဝၢင်းၽႅၼ်လႄႈ ဢမ်ႇမေႃၸတ်းၵၢၼ်ငိုၼ်း။ ၶေႃႈထီႉ 11 ယုမ်ႇၽိတ်းဝႃႈ ဢမ်ႇမီးၼီႈ ဢမ်ႇမီးၼႃႈ ဢမ်ႇမီးၼီႈ ဢမ်ႇမေႃႁႃငိုၼ်း ၸိူဝ်းၼႆႉၼႆၶႃႈဢေႃႈ။ တင်းမူတ်းၵေႃႈမီးယူႇ 11 ၶေႃႈၼႆၶႃႈၼေႃႈ။ ဢေႃႈၶႃႈ။ ၶေႃႈထီႉၼိုင်ႈၶႃႈ ထုၵ်ႇလီယွၼ်ႉ ၶႂၢင်းပၼ်ၶႃႈ ထုၵ်ႇၼီႈယွၼ်ႉၵၢၼ်ႁဵၼ်းၵၢၼ်သွၼ်ၼႆၶႃႈဢေႃႈ။ ၼီႈဢၼ်ၼႆႉၶႃႈ ပဵၼ်ၼီႈဢၼ်မီးၽွၼ်းလီလိူဝ်ပိူၼ်ႈ ၵေႃႈပဵၼ်ၵၢၼ်မီးၼီႈမိူဝ်ႈၼႆႉ တႃႇၽဝၸဝ်ႈၵဝ်ႇလီၶိုၼ်ႈမႃးၼႂ်းဝၼ်းမိူဝ်းၼႃႈလႄႈ လႆႈၵူႈလႆႈယိမ်ပိူၼ်ႈ မႃးႁဵၼ်းသွၼ်ပၢႆးပိင်ႇၺႃႇတၢင်းမေႃ ၽိူမ်ႉၼမ်ႉၵတ်ႉတူဝ်ၸဝ်ႈၵဝ်ႇၼႆၶႃႈဢေႃႈ။ ဝၼ်းၼိုင်ႈ ယင်းၸၢင်ႈၸႂ်ႉတိုဝ်းၼမ်ႉၵတ်ႉတၢင်းမေႃ ဢၼ်လဵပ်ႈႁဵၼ်းႁူႉမေႃၸိူဝ်းၼၼ်ႉ တႅၼ်းၼီႈဢၼ်ၼႆႉၶိုၼ်းသေဢမ်ႇၵႃး ပိင်ႇၺႃႇဢၼ်လႆႈႁဵၼ်းသွၼ်မႃးၼၼ်ႉ တေလဵင်ႉတွင်ႉၸဝ်ႈၵဝ်ႇမိူဝ်းၼႃႈ ၵႂႃႇတေႃႇၸူဝ်ႈလႄႈ ၼႂ်းၼီႈတင်းသဵင်ႈၼၼ်ႉ ၼီႈဢၼ်ၼႆႉမီးၼမ်ႉတွၼ်းလိူဝ်ပိူၼ်ႈသုတ်းၼႆၶႃႈဢေႃႈ။ ဢၼ်ဝႃႈၼၼ်ႉသေတႃႉၼႆၶႃႈၼေႃႈ ၼီႈဢၼ်ၼႆႉ ၼီႈသွၼ်ႁဵၼ်း ၵၢၼ်ႁဵၼ်းၵၢၼ်သွၼ် ဢၼ်ဝႃႈၼႆႉသေတႃႉ ဢၼ်လီလိူဝ်ပိူၼ်ႈၼႆႉသေတႃႉၵေႃႈ သင်ငိူင်ႉဝႄႈလႆႈၼႆၸိုင် ၶတ်းၸႂ်ငိူင်ႉဝႄႈ ယႃႇမီးၼီႈ။ ၼီႈၼႆႉပဵၼ်မိူၼ်ၾႆးလုၵ်ႉမႆႈႁုပ်ႈၵူၼ်းယူႇတႃႇသေႇၼႆၶႃႈဢေႃႈ။ ဢမ်ႇယူႇလီ ၶၢၼ်ၸႂ်ႁႅင်းယူႇၵေႃႈ ၵႃႈလႆႈလုၵ်ႉၵႂႃႇႁႃႁဵတ်းၵၢၼ် ဢမ်ႇလႆႈလိုဝ်ႈ ၶႂ်ႈၵိၼ်သင်ၵေႃႈ ဢမ်ႇႁတ်းၵိၼ် ယွၼ်ႉငိုၼ်းဢၼ်ႁႃလႆႈမႃးၸိူဝ်းၼၼ်ႉ လူဝ်ႇဢဝ်ၵႂႃႇတႅၼ်းၼီႈၶိုၼ်းၼႆၶႃႈဢေႃႈ။ ၶေႃႈထီႉသွင်ၶႃႈ ငဝ်းလၢႆးၵၢၼ်မိူင်းၵၢၼ်သိုၵ်းလႄႈ တၢင်းပဵၼ်ၽႄလၢမ်းၼႆၶႃႈဢေႃႈ။ မိူင်းလႂ်ပၼ်ႁႃၵၢၼ်မိူင်းၵၢၼ်သိုၵ်း သုၵ်ႉယုင်ႈယၢင်ႈလႄႈ မိူင်းလႂ်မီးတၢင်းပဵၼ်ၽႄၸပ်းၵၼ်လႆႈ ၽႄလၢမ်းၵေႃႈ မိူင်းၼၼ်ႉတိုၼ်းမီးပၼ်ႁႃၵၢၼ်ပၢႆးမၢၵ်ႈမီးဢမ်ႇႁၢင်ႉၼႆၶႃႈ။ မိူၼ်ၼင်ႇတူဝ်ယၢင်ႇၼႂ်းမိူင်းႁူမ်ႈတုမ်ႁဝ်းၶႃႈၼႆႉၶႃႈဢေႃႈ။ ယွၼ်ႉၵၢၼ်မိူင်းၵၢၼ်သိုၵ်းၼႂ်းမိူင်း ယုင်ႈယၢင်ႈမႃး ပီယၢဝ်းၶၢဝ်းႁိုင်လႄႈ ၸဵမ်ပၢႆးပိင်ႇၺႃႇ ပၢႆးယူႇလီ ၵၢၼ်ငၢၼ်း ၾိင်ႈငႄႈၾိင်ႈထုင်း ၵၢၼ်ယူႇသၢင်ႈၵိၼ်သဝ်းလႄႈ ပၢႆးမၢၵ်ႈမီး တူၵ်းတႅမ်ႇလူင်းတိၵ်းတိၵ်းသေ တႃႇတေသိုပ်ႇသၢႆၸႂ်ၽဝၸဝ်ႈၵဝ်ႇၼၼ်ႉ ၵူၼ်းမိူင်းလႆႈၵူႈယိမ်ငိုၼ်းတၢင်ႇၵေႃႉမႃးၸႂ်ႉထႃႈ ၽွင်းယၢမ်းဢမ်ႇယူႇလီၵိၼ်ဝၢၼ် မိူဝ်ႈထုၵ်ႇၵဵပ်းၶွၼ်ႇယွၼ်းၶဵဝ် ဢိၵ်ႇငဝ်းလၢႆးဢၼ်ပေႃးပဵၼ်ၶိုၵ်ႉၶၵ်ႉ တေလႆႈသဵင်ႈငိုၼ်းၼမ်ၸိူဝ်းၼႆႉယူႇၼႆၶႃႈ။ လၢႆလၢႆၵေႃႉႁႃလဵင်ႉတွင်ႉယင်းဢမ်ႇၵုမ်ႇ သိုဝ်ႉၵိူဝ်ဢိုပ်းၽွင်ဝၢၼ် ပေႃးလူႇၵေႃႈဢမ်ႇလႆႈၵိၼ် ပဵၼ်ၸိူင်ႉၼႆယူႇၵူႈဝၼ်းၼႆၶႃႈဢေႃႈ။ သမ်ႉလႆႈၵူႈယိမ်ပိူၼ်ႈၸႂ်ႉဝႆႉၸိူဝ်းၼၼ်ႉ ယိင်ႈၶႅၼ်းႁဵတ်းႁႂ်ႈ ႁဵတ်းၵၢၼ်ၼမ်တၢၼ်ႇလႂ်ၵေႃႈ ဢမ်ႇပေႃးတႃႇတေတႅၼ်းၼီႈသေပွၵ်ႈယဝ်ႉၼႆၶႃႈ။ ၶေႃႈထီႉသၢမ်ၶႃႈ ၸႂ်ႉၸၢႆႇၸွမ်းၸႂ်ၼႆၶႃႈဢေႃႈ။ ပိူၼ်ႈမီးၵႃး ၶႂၢင်းပၼ်ၶႃႈ။ ပိူၼ်ႈမီးၵေႃႈၶႂ်ႈမီးၼႆၶႃႈၼေႃႈ၊ ပိူၼ်ႈႁဵတ်းသင်ၵေႃႈၶႂ်ႈယိူင်ႈ၊ ပိူၼ်ႈၶီႇမႃႉႁၢင်ႈၶိူင်ႈ ၸဝ်ႈၵဝ်ႇၶီႇမႃမႄႈလမ်းတူၺ်းၼႆၶႃႈဢေႃႈ။ ႁၼ်သင်ၶႂ်ႈလႆႈ၊ ႁၼ်ပိူၼ်ႈၵိၼ်ၵေႃႈၶႂ်ႈၵိၼ်၊ ႁၼ်ပိူၼ်ႈမီးၵေႃႈၶႂ်ႈလႆႈ။ ပိူၼ်ႈႁွင်ႉၵေႃႈ ၵုမ်ႇၸွမ်းၵႂႃႇတိၵ်းတိၵ်းသေ ႁဵတ်းၼႆၸိုင် ငိုၼ်းၶဝ်ႈၼႃႈႁိူၼ်း ၼမ်တၢၼ်ႇလႂ်ၵေႃႈ တေဢမ်ႇၵုမ်ႇထူၼ်ႈ တႃႇၸဝ်ႈၵဝ်ႇၸႂ်ႉတိုဝ်းၼႆၶႃႈ။ မၢင်ပွၵ်ႈ တႃႇသိုဝ်ႉၵိၼ်ၶဝ်ႈၽၵ်း ပေႃးပဵၼ်ယၢပ်ႇ သမ်ႉၵုမ်ႇသိုဝ်ႉၶူဝ်းၶွင် ဢၼ်ဢမ်ႇၶဝ်ႈတၢင်းတိုဝ်းသင် ဢမ်ႇလမ်ႇလွင်ႈသင် ဢမ်ႇမီးၵေႃႈ ယင်းတိုၵ်ႉသိုပ်ႇၽဝလႆႈယူႇၼၼ်ႉသေ ဢမ်ႇမီးငိုၼ်းၸိုၵ်းဢဝ် ဢမ်ႇၸၢင်ႈၸိုၵ်း ႁႃၵူႈယိမ်တၢင်ႇၵေႃႉသေ သိုဝ်ႉဢဝ်ၵေႃႈ မီးတင်းၼမ်ၼႆၶႃႈဢေႃႈ။ မၢင်ဢၼ် ဢမ်ႇၸႂ်ႈဝႃႈၸဝ်ႈၵဝ်ႇလူဝ်ႇ ဢမ်ႇၸႂ်ႈမဵဝ်းဢၼ်ၸဝ်ႈၵဝ်ႇၶႂ်ႈလႆႈၼင်ႇၵဝ်ႇ ၵူၺ်းၼႃႇ ႁၼ်ဝႃႈမၼ်းႁၢင်ႈလီ ႁၼ်ပိူၼ်ႈသူင် ပိူၼ်ႈမီးၵေႃႈ ႁဝ်းလူဝ်ႇမီး၊ ပေႃးဢမ်ႇမီး ၵူဝ်ပိူၼ်ႈဝႃႈႁဝ်းၽၢၼ် ၺႃးႁူၺ်းသူၼ်းသေ သိုဝ်ႉၵူၺ်း ၸိူဝ်းၼႆႉ ပဵၼ်လၢႆးမူၺ်ႉငိုၼ်းၵူၺ်းဢမ်ႇၵႃးၼႆၶႃႈဢေႃႈ။ ပဵၼ်ငဝ်ႈႁၢၵ်ႈ ႁႂ်ႈထုၵ်ႇၼီႈလၢႆလၢႆယဝ်ႉ။ သင်ၸဝ်ႈၵဝ်ႇ ဢဝ်ငိုၼ်းၸိူဝ်းၼႆႉ ၵႂႃႇလူင်းတိုၼ်း ၵၢၼ်ဢၼ်တမ်းၸႂ်ဝႃႈ တေဢမ်ႇလူႉသုမ်းၼၼ်ႉၼႆၸိုင်ၼႆၶႃႈဢေႃႈ။ ဢဝ်ၵႂႃႇၸႂ်ႉၸၢႆႇ ဢၼ်ၸမ်ပဵၼ် ဢၼ်ႁဝ်းလူဝ်ႇတႄႉတႄႉၼၼ်ႉၸိုင် တေဢမ်ႇလႆႈၵႂႃႇႁႃၵူႈယိမ် ထုၵ်ႇၼီႈၽႂ်ၸိူဝ်းၼႆႉယူႇၼႆၶႃႈ။ ဢေႃႈၶႃႈ ၶေႃႈထီႉသီႇၶႃႈၼေႃႈ လူင်းတိုၼ်းလၢင်းလူၺ်ႈ ဢမ်ႇမီးတၢင်းႁူႉၵၢၼ်လူင်းတိုၼ်းၼႆၶႃႈ။ မိူဝ်ႈလဵဝ် ၵၢၼ်လူင်းတိုၼ်းပဵၼ်သဵၼ်ႈတၢင်းႁႃငိုၼ်းငၢႆႈလိူဝ်ပိူၼ်ႈသုတ်း တႃႇၵူၼ်းမီးၼမ်ႉၵတ်ႉ တၢင်းႁူႉၼႂ်းၼႃႈၵၢၼ်ၼႆၶႃႈၼေႃႈ။ လူင်ႉလႅၼ်ႇၵၢၼ်လူင်းတိုၼ်းလၢင်းတႄႉတႄႉလႄႈ ပဵၼ်ၵၢၼ်ဢၼ်ၵူၼ်းၼမ်သူင်ၵၼ်ႁဵတ်းၼႃႇၼႆၶႃႈ။ ၵူၺ်းၵႃႈ ဢီႈသင်ၵေႃႈပဵၼ်လၢပ်ႇသွင်ၶူမ်း ပေႃးမေႃႁဵတ်းၵေႃႈပၼ်ၽွၼ်းလီ ပေႃးဢမ်ႇမေႃႁဵတ်းၵေႃႈပၼ်ၽွၼ်းႁၢႆႉလႄႈ သင်ၵူၼ်းလူင်းတိုၼ်းလၢင်း ဢမ်ႇမီးတၢင်းႁူႉၼမ်ႉၵတ်ႉ လွင်ႈလူင်းတိုၼ်းလၢင်းသေ သမ်ႉဢဝ်ငိုၼ်းၵွၼ်ႈလိုၼ်းသုတ်း ၼႂ်းၽဝၸဝ်ႈၵဝ်ႇ ၵႂႃႇလူင်းတိုၼ်း ဢမ်ႇၼၼ်ၵေႃႈ ဢမ်ႇမီးငိုၼ်း သမ်ႉႁႃၵူႈယိမ်ငိုၼ်းပိူၼ်ႈသေ မႃးလူင်းတိုၼ်းလၢင်း ၼႆၸိုင်ၼႆၶႃႈ။ သင်ၵၢၼ်ၸဝ်ႈၵဝ်ႇလူင်းတိုၼ်းလၢင်းဝႆႉၼၼ်ႉ လူႉသုမ်းၵႂႃႇၼႆ တိုၼ်းတေပဵၼ်ၼီႈတၢင်ႇႁူဝ်မႃႇၸဝ်ႈၵဝ်ႇယူႇဢမ်ႇႁၢင်ႉ။ ၶေႃႈထီႉႁႃႈၶႃႈ ဢဝ်ဝတ်းဝႂ်ၸိုဝ်ႈသဵင်ၸဝ်ႈၵဝ်ႇသေယဝ်ႉၵေႃႈ ၵမ်ႉယၼ်ပၼ်တၢင်ႇၵေႃႉႁဵတ်းၼီႈၼႆၶႃႈ။ ၼီႈမဵဝ်းၼႆႉၶႃႈ ပဵၼ်ယွၼ်ႉၸဝ်ႈၵဝ်ႇယုမ်ႇငၢႆႈ ယဝ်ႉၵေႃႈ ဢီးလူပိူၼ်ႈငၢႆႈ ဢမ်ႇၼၼ်ၵေႃႈ ပႃးၵမ်ႉလွင်ႈတၢင်းသေၸိူဝ်ႉသေပိူင် ၸဝ်ႈၵဝ်ႇယွမ်းဢဝ်ၸိုဝ်ႈသဵင်ဝတ်းဝႂ် ဢမ်ႇၼၼ်ၵေႃႈ ၼႃႈၵၢၼ်ၶူဝ်းၶွင်ၸဝ်ႈၵဝ်ႇ ၵႂႃႇႁဵတ်းဢၼ်ၵမ်ႉယၼ်ပၼ်တၢင်ႇၵေႃႉ တႃႇတေၵူႈငိုၼ်းၼႆၶႃႈ။ ယဝ်ႉၵေႃႈ ၽွၼ်ႇၶူဝ်းၶွင်ၵႃႈယႂ်ႇၼၼ်ႉၼႆၶႃႈ။ သင်ၵူၼ်းၵေႃႉၸဝ်ႈၵဝ်ႇၸွႆႈၵမ်ႉယၼ်ပၼ်ၼၼ်ႉ သမ်ႉပၢႆႈၼီႈပႅတ်ႈ ဢမ်ႇၸၢႆႇၼီႈပိူၼ်ႈၼႆၸိုင် ၸဝ်ႈၼီႈတိုၼ်းတေမႃးၸွမ်းယွၼ်းတီႈၸဝ်ႈၵဝ်ႇ ၵႃႈဢမ်ႇလႆႈဢမ်ႇၸူး ၸဝ်ႈၵဝ်ႇဢမ်ႇပၼ်ၵေႃႈဢမ်ႇၸၢင်ႈ ယွၼ်ႉၸဝ်ႈၵဝ်ႇပဵၼ်ၵူၼ်းၵမ်ႉယၼ်ပၼ်ယဝ်ႉလူးၼႆၶႃႈ။ လိုၼ်းသုတ်း ယွၼ်ႉပိူဝ်ႈၼၼ် ၼမ်ႉၸႂ်ၸဝ်ႈၵဝ်ႇသေ မၢင်ပွၵ်ႈ ၸၢင်ႈသုမ်းၵၢၼ်ငၢၼ်းၶူဝ်းၶွင်ဢမ်ႇမူၺ်ႇယဝ်ႉ ယင်းတေထုၵ်ႇၼီႈလူၺ်ႈဢမ်ႇႁူႉတူဝ် ဢမ်ႇလႆႈၸၢမ်ႇၽွၼ်းလီသင်ၼၼ်ႉယဝ်ႉၼႆၶႃႈဢေႃႈ။ ၶေႃႈထီႉႁူၵ်းၶႃႈ ယွၼ်ႉပိူဝ်ႈတေႃႇလွင်းလႄႈ လွင်ႈဢမ်ႇလီသေပိူင်ပိူင်ၼႆၶႃႈၼေႃႈ။ ယွၼ်ႉပိူဝ်ႈလွင်ႈတေႃႇလွင်းသေ မီးၼီႈၼၼ်ႉၶႃႈ။ ဢေႃႈၶႃႈ ဢမ်ႇႁဵတ်းၵၢၼ်သေ ႁႂ်ႈလႆႈငိုၼ်းၼမ်ၼမ်ဝႆးဝႆးၼႆႉ ပဵၼ်ၵၢၼ်တေႃႇလွင်းၼႆၶႃႈ။ ငဝ်ႈႁၢၵ်ႈႁဵတ်းႁႂ်ႈထုၵ်ႇၼီႈယႂ်ႇၼမ်ၼၼ်ႉယဝ်ႉ။ ယွၼ်ႉဝူၼ်ႉဝႃႈ ၵၢၼ်တေႃႇလွင်းပဵၼ်ၵၢၼ်ႁႃငိုၼ်းလႆႈဝႆး ႁႃလႆႈငၢႆႈ လႆႈၼမ်ၼႆသေ သုမ်းယူႇၵေႃႈဢမ်ႇၵူဝ် လဵၼ်ႈတိၵ်းတိၵ်း ထိုင်တီႈၸပ်းယိၼ်းသေ ဢမ်ႇလႆႈလဵၼ်ႈ ဢမ်ႇလႆႈတေႃႇလွင်း ပေႃးဢမ်ႇမေႃယူႇယဝ်ႉလႄႈ မီးငိုၼ်းၵႃႈႁိုဝ် ဢဝ်ၵႂႃႇၸႂ်ႉၼႂ်းၵၢၼ်တေႃႇလွင်းမူတ်း။ ငိုၼ်းမူတ်းၶၢႆၶမ်း ၶမ်းမူတ်းမီးသင်ၶၢႆပႅတ်ႈ လိုၼ်းသုတ်း ႁႃၵူႈယိမ်ပိူၼ်ႈသေ မႃးတေႃႇလွင်းလႄႈ ပဵၼ်ၼီႈလူင်းတဵင်ႁူဝ်မႃႇသေ ႁႃတႅၼ်းၵႃႈႁိုဝ်ၵေႃႈဢမ်ႇၵုမ်ႇ ဢမ်ႇတႅၼ်းပေႇလႆႈသေပွၵ်ႈၼၼ်ႉယဝ်ႉ။ ပဵၼ်ၼီႈဢၼ်ဢမ်ႇပၼ်ၽွၼ်းလီသင်သေဢိတ်း ပဵၼ်ၽွၼ်းၸႃႉလၢႆလၢႆၼႆၶႃႈ။ ၶေႃႈထီႉၸဵတ်းၶႃႈ ပဵၼ်ၼီႈယွၼ်ႉပိူဝ်ႈလူမ်လၢမ်ၼႆၶႃႈ။ တေႁဵတ်းသင်ၵေႃႈ ဢမ်ႇဝၢင်းၽႅၼ်ဝႆႉလူင်ႈၼႃႈ ဢမ်ႇထတ်းသၢင်လီလီသေ တႅပ်းတတ်းၸႂ်ဝႆႉၼၼ်ႉ ပဵၼ်ၵၢၼ်ႁပ်ႉတွၼ်ႈၼီႈဢၼ်ၼိုင်ႈယူႇၼႆၶႃႈ။ မိူၼ်ၼင်ႇ မိူဝ်ႈၸဝ်ႈၵဝ်ႇႁဵတ်းၵၢၼ်ဢၼ်ၵဵဝ်ႇၶွင်ႈတင်းငိုၼ်းတွင်းၼၼ်ႉ တေလႆႈဝူၼ်ႉၼမ်ၼမ် ထတ်းသၢင်လိုၵ်ႉလိုၵ်ႉ ထတ်းသၢင်လီလီ ယႃႇႁႂ်ႈၺႃးလႅၼ် ဢမ်ႇၼၼ် ယႃႇႁႂ်ႈလူႉသုမ်း ယွၼ်ႉလွင်ႈမဝ်မၢင် လူမ်လၢမ်ၸဝ်ႈၵဝ်ႇၼၼ်ႉလႃးလႃးၼႆၶႃႈ။ ၶေႃႈထီႉပႅတ်ႇၶႃႈဢေႃႈ ငိုၼ်းၶဝ်ႈဢမ်ႇမၢၼ်ႇ ၵူၺ်းၵႃႈငိုၼ်းဢွၵ်ႇသမ်ႉၼမ်ၼႆၶႃႈ။ ၼႂ်းမိူင်းႁူမ်ႈတုမ်ၼႆႉၶႃႈ ငိုၼ်းၶဝ်ႈဢမ်ႇမၢၼ်ႇသေဢိတ်းၼႆၶႃႈ။ ယွၼ်ႉပိူဝ်ႈၵူၼ်းမိူင်းဢမ်ႇလႆႈႁဵတ်းၵၢၼ် ဢမ်ႇမီးငိုၼ်းၶဝ်ႈ မၢင်ပွၵ်ႈၵၢမ်ႇလီသေ လႆႈႁဵတ်းၵၢၼ်ၵေႃႈ ၵမ်ႈၼမ်ပဵၼ်ၵၢၼ်ၵိၼ်ၸၢင်ႈဝၼ်းလႂ်ဝၼ်းၼၼ်ႉ မၢင်ၸိူဝ်းႁႃၸဝ်ႉၵိၼ်ၶမ်ႈ မၢင်ၸိူဝ်းၵိၼ်ထႃႈ ၸင်ႇႁႃတႅၼ်း ႁဵတ်းၼႆမႃးၶၢဝ်းႁိုင်လႄႈ ၼီႈၸင်ႇတိူဝ်းၶိုၼ်ႈမႃးတိၵ်းတိၵ်းၼႆၶႃႈ။ ယိင်ႈၵၢပ်ႈပၢၼ်ဝၢၼ်ႈမိူင်း ၶိုတ်းၵၢပ်ႈၵႃႈႁိုဝ်ၼႆၵေႃႈ ၵႃႈၸႂ်ႉၸၢႆႇတေႃႇဝၼ်းလႂ်ဝၼ်းၼၼ်ႉၼႆၵေႃႈ တိူဝ်းၼမ်ၶိုၼ်ႈတိၵ်းတိၵ်း တႄႇၸဵမ် ၵႃႈၶိုၼ်ႈႁဵၼ်းလုၵ်ႈဢွၼ်ႇ ၵႃႈၼမ်ႉ ၵႃႈၾႆး ၵႃႈၶဝ်ႈၽၵ်းၶူဝ်းၶွင် ၵႃႈလူတ်ႉ ၵႃႈၼမ်ႉမၼ်းလူတ်ႉ ၵႃႈႁိူၼ်း ငိုၼ်းလူႇတၢၼ်း ငိုၼ်းၶွၼ်ႇၸႃႉၵႂႃႇၸိူဝ်းၼႆႉ ဢမ်ႇမီးဢမ်ႇပဵၼ် သမ်ႉမီးထႅင်ႈ ၵႃႈသႂ်ႇငိုၼ်းၾူၼ်းၼႃႇ ၵႃႈၸႂ်ႉတိုဝ်းဢိၼ်ႇထႃႇၼႅတ်ႉၼႆၶႃႈၼေႃႈ။ ဢေႃႈၶႃႈ မၢင်ၸိူဝ်း လူဝ်ႇၵႃႈထီႇၵႃႈႁူၺ်ၼႆလူးၵွၼ်ႇၼႆၶႃႈ။ ယွၼ်ႉပိူဝ်ႈလွင်ႈၼႆႉၼႆၵေႃႈ ပိူင်ၼိုင်ႈ ဢၼ်တီႈႁဵတ်းႁႂ်ႈမီးၼီႈၼမ်ၼႆၶႃႈ။ ၶေႃႈထီႉ 9 ၶႃႈဢေႃႈ ဢမ်ႇၶိုတ်းတၼ်းငဝ်းလၢႆးပၢႆးမၢၵ်ႈမီး ၼႂ်းမိူင်းလႄႈလုမ်ႈၾႃႉၼႆၶႃႈ။ ၵႂၢမ်းမိူဝ်ႈၵွၼ်ႇလၢတ်ႈဝႆႉဝႃႈ တေၼင်ႈႁႂ်ႈတူၺ်းလုၵ်း တေၸုၵ်းႁႂ်ႈတူၺ်းၶႃႈ ၵႂႃႇၼႃႈႁႂ်ႈလူလင် ၶူဝ်းသင်တူၵ်းၶိုၼ်းလႆႈၼႆလႄႈ တေႁဵတ်းသင်ၵေႃႈ လူဝ်ႇလဵပ်ႈႁဵၼ်းႁႂ်ႈပွင်ႇၸႂ်လီလီ ႁူႉလွင်ႈမၼ်းပွင်ႇၸႅင်ႈလႅင်းၵူႈပိူင်ယဝ်ႉသေ ထတ်းသၢင်ပႃး လွင်ႈလႆႈလွင်ႈသုမ်းမၼ်းဢွၼ်တၢင်း ၸင်ႇၵွႆႈတႅပ်းတတ်းႁဵတ်းၸိူင်ႉၼၼ် တေႁႄႉၵင်ႈလႆႈငိူင်ႉဝႄႈလွင်ႈလူႉသုမ်း ဢၼ်ၸၢင်ႈႁဵတ်းႁႂ်ႈပဵၼ်ၼီႈပဵၼ်ၶွတ်ႇၸွမ်းမႃးၽၢႆႇလင်ၼၼ်ႉလႆႈၼႆၶႃႈ။ သင်ၸဝ်ႈၵဝ်ႇဢမ်ႇၶိုတ်းတၼ်း ဢမ်ႇႁူႉငဝ်းလၢႆးပၢႆးမၢၵ်ႈမီးၼႂ်းမိူင်းလႄႈတီႈၼႂ်းလုမ်ႈၾႃႉၼႆႉ ပေႃးၼႆၸိုင် တေၸၢင်ႈတႅပ်းတတ်းၽိတ်း ႁဵတ်းၵၢၼ်ဢၼ်ၸၢင်ႈလူႉသုမ်းလႄႈ လိုၼ်းသုတ်းတေပဵၼ်ၼီႈဢၼ်တႅၼ်းတေႃႇထဝ်ႈၵေႃႈ ယင်းတေဢမ်ႇမူတ်းလႆႈၼၼ်ႉၵွၼ်ႇၼႆၶႃႈ။ ဢမ်ႇလူဝ်ႇတူၺ်းၵႆၼႆၶႃႈၼေႃႈ တူၺ်းၶၼ်လႅၵ်ႈငိုၼ်းမိူင်းႁဝ်းလႄႈ ၽွင်းမိူဝ်ႈယၢမ်းလဵဝ်ၼႆႉ ပဵၼ်တူဝ်ယၢင်ႇၵေႃႈ တေႁၼ်လႆႈလီယူႇၼႆၶႃႈဢေႃႈ။ ဢမ်ႇလူဝ်ႇတူၺ်းၵႆၼႆၶႃႈၼေႃႈ။ ဢေႃႈၶႃႈ ၶေႃႈထီႉ 10 ၶႃႈဢေႃႈ ဢမ်ႇမေႃဝၢင်းၽႅၼ်လႄႈ ဢမ်ႇမေႃၸတ်းၵၢၼ်ငိုၼ်းၼႆၶႃႈ။ လႆႈငိုၼ်းလိူၼ် မီးငိုၼ်းၶဝ်ႈၼႂ်းၼႃႈႁိူၼ်းၼမ်ၵႃႈႁိုဝ်ၵေႃႈယဝ်ႉ သင်ဢမ်ႇမေႃၸတ်းၵၢၼ်ငိုၼ်းၸိုင် တေဢမ်ႇမေႃၸႅၵ်ႇဝႃႈ ငိုၼ်းဢၼ်လႂ်တေဢဝ်ၵႂႃႇႁဵတ်းသင် မိူၼ်ၼင်ႇငိုၼ်းလိူၼ် 500,000 ပျႃးၼႆၶႃႈ တေလႆႈၸႅၵ်ႇဢွၵ်ႇပဵၼ်ငိုၼ်းလၢႆလၢႆၵွင်ဝႆႉၼႆၶႃႈဢေႃႈ။ ၵွင်ၼိုင်ႈပဵၼ်တႃႇၸႂ်ႉၸၢႆႇ ၵိၼ်ယႅမ်ႉၵူႈဝၼ်း ၵႃႈႁဵၼ်း ၵႃႈငိုၼ်းပၢႆးယူႇလီၼႆၶႃႈ ငိုၼ်းလူႇတၢၼ်း ငိုၼ်းတိုၼ်းလၢင်း တႃႇႁဵတ်းၵၢၼ်မိူဝ်းၼႃႈ ၸိူဝ်းၼႆႉလူဝ်ႇလႆႈၸတ်းၵၢၼ်လီလီသေ တေလႆႈမေႃဝၢင်းၽႅၼ် တႃႇမီးၵၢၼ်ဢၼ်ႁဵတ်းပၼ်ငိုၼ်းၸဝ်ႈၵဝ်ႇ မၼ်ႈၵိုမ်းၶၢဝ်းယၢဝ်းၼႆၶႃႈဢေႃႈ။ ႁႂ်ႈလီၵေႃႈ လူဝ်ႇၶတ်းၸႂ်ဝၢင်းၽႅၼ်ႁဵတ်းၵၢၼ်ဢၼ်ၸဝ်ႈၵဝ်ႇ ၼွၼ်းလပ်းယူႇၵေႃႈ ယင်းမီးငိုၼ်းၶဝ်ႈယူႇၼၼ်ႉ ယိင်ႈၶႅၼ်းလီၼႆၶႃႈ။ ပေႃးဢမ်ႇၼၼ်တႄႉ ၸဝ်ႈၵဝ်ႇတေလႆႈၵူမ်ႈၼႃႈႁဵတ်းၵၢၼ်ၵႂႃႇတေႃႇၸူဝ်ႈၵူၺ်းၼႆၶႃႈဢေႃႈ။ ဢမ်ႇလႆႈငိုၼ်းသင်ၵႃႈႁိုဝ်ၼႆၶႃႈ။ ၵၢၼ်ဝၢင်းၽႅၼ်ၸတ်းၵၢၼ်ၵၢၼ်ငိုၼ်းၼႆႉ လမ်ႇလွင်ႈၼႃႇ။ သင်ဝၢင်းၽႅၼ်ၵၢၼ်ငိုၼ်းၽိတ်းၸိုင် ၼီႈတေပႆၶဝ်ႈမႃးၸူးၽဝၸဝ်ႈၵဝ်ႇ လူၺ်ႈဢမ်ႇႁူႉတူဝ်ၼၼ်ႉလူးၵွၼ်ႇၼႆၶႃႈဢေႃႈ။ ၶေႃႈထီႉ 11 ၶႃႈ ယုမ်ႇၽိတ်းဝႃႈ ဢမ်ႇမီးၼီႈ ဢမ်ႇမီးၼႃႈ ဢမ်ႇမီးၼီႈ ဢမ်ႇမေႃႁႃငိုၼ်းၼႆၶႃႈ။ တီႈတႄႉပဵၼ်ၶေႃႈၵႂၢမ်းၵူၼ်းမီးၼီႈၶဝ် လၢတ်ႈပၼ်ႁႅင်းၸႂ်ၸဝ်ႈၵဝ်ႇၵူၺ်း။ ပိၵ်ႉသမ်ႉဝႃႈ ပေႃးမီးၼီႈဢၼ်တေလႆႈၸၢႆႇတႅၼ်းၶိုၼ်းၵူႈလိူၼ်လိူၼ် ၶၢတ်ႇဢမ်ႇလႆႈၼၼ်ႉ တေႁႃလၢႆးလႆႈငိုၼ်းၵူႈလၢႆး ၼင်ႇလၢတ်ႈဝႃႈ မီးၼီႈမေႃႁဵတ်းၵၢၼ်ၼႆၵေႃႈယႃႇ ၵူၺ်းၵႃႈ ၵူၼ်းမီးၼီႈၼႆႉ ႁိူဝ်ႉတူဝ် ႁိူဝ်ႉၸႂ် ႁိူဝ်ႉဢွၵ်းဢေႃ ၵိၼ်တၢင်းၵိၼ်ဢၼ်လီဢၼ်ဝၢၼ် ၼုင်ႈၶူဝ်းၵႃႈယႂ်ႇ ၶီႇလူတ်ႉၶီႇၵႃးၵေႃႈဢမ်ႇၵျေႃႇၼႆၶႃႈ။ မိူဝ်ႈတိုၼ်းၵုမ်ႇဝူၼ်ႉႁၼ် ယၢမ်းၼွၼ်းၵေႃႈ ၼွၼ်းၾၼ် လွင်ႈလူဝ်ႇတႅၼ်းၼီႈ ၵူႈၶၢဝ်းယၢမ်းလႄႈ မၢင်ၵေႃႉပေႃးပဵၼ်တၢင်းပဵၼ် ပၢႆးၸႂ် ယွၼ်ႉမၼ်းၵေႃႈမီးၼႆၶႃႈဢေႃႈ။ မၢင်ၼႃႈႁိူၼ်းၼီႈၼမ် သမ်ႉဢမ်ႇမီးၵၢၼ်တႃႇလႆႈငိုၼ်းသၢႆႈၼီႈလႄႈ ၽူဝ်မေးၽိတ်းမေႃး ပေႃႉႁႅမ်ၵၼ်ၵူႈဝၼ်းၵေႃႈ ႁၼ်မႃးတင်းၼမ်ယူႇယဝ်ႉၼႆၶႃႈ။ ၵမ်းၼႆႉ ၼႃႈၵေႃႈယႂ်ႇ ၸိုဝ်ႈၵေႃႈလိုဝ်းယဝ်ႉ ၵူၺ်းၼႃႇ ၽႂ်သမ်ႉယွင်ႈဢၢမ်း ၽႂ်သမ်ႉဢီးလူၼႆၶႃႈဢေႃႈ။ မိူင်းၵူၼ်းႁဝ်းၼႆႉ ႁၼ်ၼႃႈဢမ်ႇႁၼ်ၸႂ် မၢင်ၵေႃႉလႅပ်ႈဝူၼ်ႉလီတေႃႇႁဝ်းသေတႃႉ ၽၢႆႇလင်ၶႃႈၸိုဝ်ႈၶၢႆသဵင်ၵၼ်ၵေႃႈ ပၼ်းယၢင်ႈယၢင်ႈ ပေႃးပၼ်းယၢင်ႈယၢင်ႈၼႆၶႃႈ။ ၼႆႉပဵၼ်ၽွၼ်းယွၼ်ႉမီးၼီႈမီးၼႃႈၼၼ်ႉယူႇယဝ်ႉၼႆၶႃႈဢေႃႈ။ ၵွပ်ႈၼၼ်ၼႆၶႃႈ ၵူၼ်းႁဝ်းဢမ်ႇဝႃႈလဵၵ်ႉယႂ်ႇၼုမ်ႇထဝ်ႈ ၸဵမ်ယိင်းလႄႈၸၢႆး ပေႃးငိူင်ႉဝႄႈလႆႈၼႆၸိုင် လူဝ်ႇၶတ်းၸႂ်ငိူင်ႉဝႄႈ ယႃႇပေႁႃႁဵတ်းၼီႈၼႆၶႃႈ။ ႁဵတ်းၼီႈၼႆႉပဵၼ်ၽီၸၢၼ်ၶႃႈ ၼီႈၼႆႉၼႆၶႃႈဢေႃႈ ပဵၼ်ၽီၸၢၼ်ၶႃတူဝ်ၼိုင်ႈယဝ်ႉ။ တၢၼ်ႇၶိုၼ်ႈယႂ်ႇၵေႃႈ ဢမ်ႇၸၢင်ႈယၢင်ႈၵႂႃႇတၢင်းၼႃႈလႄႈ ဢမ်ႇၶိုၼ်ႈယႂ်ႇလႆႈ တၢၼ်ႇလီလႆႈမီးငိုၼ်းၶဝ်ႈၼမ်လိူဝ်ၼႆႉၵေႃႈ တေၵႂႃႇပိၵ်ႉဢိုတ်း တိုဝ်ႉတၢင်းလႆႈငိုၼ်းၸဝ်ႈၵဝ်ႇပႅတ်ႈၵူႈၽၢႆႇၼၼ်ႉယူႇၼႆၶႃႈ။ ထႅင်ႈပိူင်ၼိုင်ႈသမ်ႉ ၸဝ်ႈၵဝ်ႇၵၢၼ်ႁဵတ်းၵၢၼ် ဢဵၼ်တူဝ်ပေႃးၶႂ်ႈၶၢတ်ႇ ၽိူဝ်ႇလႆႈငိုၼ်းမႃးၼမ်တၢၼ်ႇတၢၼ်ႇယဝ်ႉ ဢမ်ႇၸၢင်ႈၵႂႃႇဢဝ်ၸႂ်ႉတႃႇတၢင်းၵျေႃႇတူဝ်ၸဝ်ႈၵဝ်ႇသေဢိတ်း ၵူၺ်းလႆႈဢဝ်ငိုၼ်းၵႂႃႇသူင်ႇဢၢပ်ႈပၼ်ၸဝ်ႈၼီႈပဵၼ်ၵွၼ်ႈပဵၼ်ၵမ် ၽွင်းၼင်ႇၼၼ် ၸႂ်ပေႃးဢူၼ်ႈလူင်းၵႂႃႇၵမ်းလဵဝ်ၼႆၶႃႈ။ ၽႂ်မီးၼီႈတေႁူႉထိုင်လွင်ႈၼႆႉလီယူႇလႄႈ ၸိူဝ်းဢမ်ႇပႆႇမီးၼီႈ ယႃႇႁဵတ်းႁႂ်ႈမီးၼီႈ၊ ၸိူဝ်းမီးၼီႈ ၶတ်းၸႂ်တႅၼ်းႁႂ်ႈပေႇဝႆးဝႆး၊ ယႃႇၸၼ်ၶၢဝ်းယၢမ်း ယွၼ်ႉၼီႈမၢင်ဢၼ် ၶီႈမၼ်းၼမ်လိူဝ်တူဝ်မၼ်းထႅင်ႈလူးၵွၼ်ႇၼႆၶႃႈ။ ဝၢႆးပေႇၼီႈဢၼ်မီးဝႆႉၼၼ်ႉယဝ်ႉ ၶတ်းၸႂ်ယႃႇႁဵတ်းၼီႈမႂ်ႇ လူဝ်ႇယူႇသဝ်း ၸႂ်ႉၸၢႆႇ ႁႂ်ႈၵိုင်ႇတၢၼ်ႇႁႅင်းငိုၼ်း ဢၼ်ႁဵတ်းႁႃလႆႈၼၼ်ႉၵူၺ်းၼႆၶႃႈ။ ၽဝၸဝ်ႈၵဝ်ႇ တေၸၢင်ႈထူပ်းႁၼ်တၢင်းမူၼ်ႈသိူဝ်း မိူဝ်းၼႃႈလႆႈယူႇယဝ်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ပိုၼ်ႉႁူႉ ဢၼ်ႁဝ်းၶႃႈဢဝ်မႃးတေႃႇတႆႇၶႆႈၼႄ ပီႈၼွင်ႉႁဝ်းၶဝ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ၼီႈလႄႈၵူၼ်းၵၢပ်ႈပၢၼ်ယၢမ်းလဵဝ်ၼႆၶႃႈဢေႃႈ။ ယုမ်ႇယမ်ဝႃႈ ပီႈၼွင်ႉႁဝ်းၶဝ် တေလႆႈတၢင်းႁူႉၵႂႃႇယူႇၼႆၶႃႈၼေႃႈ။ ဢေႃႈၶႃႈ ၼႂ်းၽွင်းယၢမ်း ၵၢပ်ႈပၢၼ်ဝၢၼ်ႈမိူင်းၸုၵ်းယုင်ႈ ယဝ်ႉၵေႃႈ တၢင်းပဵၼ်ၶူဝ်ႇဝိတ်ႉ 19 လူင်ၽႄႈလၢမ်းၸိူင်ႉၼႆၼႆၶႃႈၼေႃႈ။ ႁႂ်ႈလႆႈၸႂ်ႉၸၢႆႇငိုၼ်း ၸွမ်းၼင်ႇဢၼ်ႁဝ်းမီးၼၼ်ႉၵႂႃႇၼႆၶႃႈၼေႃႈ။ ယႃႇပေႁႂ်ႈမီးၼီႈၵၼ် ႁႂ်ႈၵၢင်ႈလွတ်ႈ ၵဵဝ်ႇၵပ်းလူၺ်ႈဢၼ်ပၼ်ႁႃလွင်ႈၵၢၼ်ငိုၼ်းၼႆႉၵၼ်ၼႆၶႃႈ။ ဢေႃႈၶႃႈ မီးပီႈၼွင်ႉၶဝ်ဢုပ်ႇဢူဝ်းမႃးၸွမ်းယူႇၼႆၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈပိုၼ်ႉႁူႉႁဝ်းၶႃႈ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈ ၶိုၼ်းသိုပ်ႇမႃးတူၺ်း ၶၢဝ်ႇငၢဝ်းလွင်ႈတၢင်းပဵၼ်ၶူဝ်ႇဝိတ်ႉ 19 ၵၼ်ဢိတ်းၼိုင်ႈၼႆၶႃႈဢေႃႈ။ တီႈၼႂ်းမိူင်းႁူမ်ႈတုမ်ၼႆႉတႄႉၵေႃႈ ၸွမ်းၼင်ႇၽၢႆႇပၢႆးယူႇလီၶဝ်ပိုၼ်ၽၢဝ်ႇၼၼ်ႉၶႃႈၼေႃႈ ၽွင်းၼႆႉ ၵူၼ်းတိတ်းၸပ်းၶူဝ်ႇဝိတ်ႉ 19 လူတ်းယွမ်းမႃးယူႇၽွင်ႈၶႃႈ မီးႁူဝ်ပၢၵ်ႇမၼ်းၵူၺ်းယဝ်ႉၶႃႈၼေႃႈ။ ၸွမ်းၼင်ႇၽၢႆႇပၢႆးယူႇလီ ၶွင်ႇသီႇသိုၵ်းမၢၼ်ႈၶဝ်ပိုၼ်ၽၢဝ်ႇၼၼ်ႉၶႃႈ။ ဢၼ်ၼႆႉၵေႃႈ ၸွမ်းၼင်ႇသၢႆမၢႆဢၼ်လႆႈႁပ်ႉႁူႉၼၼ်ႉၵူၺ်းၼႆၶႃႈၼေႃႈ။ ဢေႃႈၶႃႈ တေႃႇထိုင်မိူဝ်ႈၼႆႉၶႃႈ ၵူၼ်းတိတ်းၸပ်းၶူဝ်ႇဝိတ်ႉ 19 တီႈၼႂ်းမိူင်းႁူမ်ႈတုမ်ၶႃႈဢေႃႈ မီးၵႂႃႇယဝ်ႉ 496,901 ၵေႃႉၼႆၶႃႈ။ ယူတ်းယႃႁႃလီၸိုၼ်ႈၶႅၼ်းၶိုၼ်းၼႆႉ မီးၵႂႃႇယဝ်ႉ 461,883 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆၼႆႉ မီး 18,603 ၵေႃႉၼႆၶႃႈ တီႈၼႂ်းမိူင်းႁူမ်ႈတုမ်ၼႆႉၶႃႈၼေႃႈ။ သိုပ်ႇၵႂႃႇတူၺ်းတီႈမိူင်းထႆးၶႃႈ တီႈမိူင်းထႆးမီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ၵႂႃႇယဝ်ႉ 1,884,973 ၶႃႈ။ ၵူၼ်းလူႉသဵင်ႈတၢႆၼႆႉ မီး 19,006 ၵေႃႉၶႃႈဢေႃႈ။ ယူတ်းယႃႁႃလီၸိုၼ်ႈၶႅၼ်းၶိုၼ်း တီႈမိူင်းထႆး မီး 1,766,823 ၵေႃႉၼႆၶႃႈ။ မိူင်းထီႉၼိုင်ႈ ဢၼ်မီးၵူၼ်းတိတ်းၸပ်းလိူဝ်ပိူၼ်ႈသုတ်း တီႈၼႂ်းဢႃႇသီႇယၼ်ႇၼႆႉ ပဵၼ်မိူင်းဢိၼ်ႇတူဝ်ႇၼီးသျႃးၼႆၶႃႈၼေႃႈ။ တီႈဢိၼ်ႇတူဝ်ႇၼီးသျႃးၵေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ၵႂႃႇယဝ်ႉ 4,241,000 ပၢႆၶႃႈ။ ၵူၼ်းလူႉသဵင်ႈတၢႆ ဢိၼ်ႇတူဝ်ႇၼီးသျႃးမိူင်းလဵဝ်ၵူၺ်း မီးၵႂႃႇယဝ်ႉ 143,299 ၶႃႈ။ ယူတ်းယႃႁႃလီၸိုၼ်ႈၶႅၼ်းၶိုၼ်းၼႆႉ မီး 485,000 ပၢႆၼႆၶႃႈဢေႃႈ။ မိူင်းထီႉသွင်ၵေႃႈ ပဵၼ်မိူင်းၾီႇလိပ်ႉပိၼ်းၶႃႈ။ တီႈၾီႇလိပ်ႉပိၼ်းၼႆႉ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ဝႆႉယူႇ 2,768,000 ပၢႆၶႃႈဢေႃႈ။ ၵူၼ်းလူႉသဵင်ႈတၢႆ မီး 42,348 ၵေႃႉၶႃႈ။ ယူတ်းယႃႁႃလီၸိုၼ်ႈၶႅၼ်းၶိုၼ်းၼႆႉ မီးယူႇ 2,676,000 ပၢႆၼႆၶႃႈဢေႃႈ။ မိူင်းထီႉသၢမ် ပဵၼ်မိူင်းမလေးသျႃးၶႃႈ။ တီႈမလေးသျႃးၼႆႉ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ဝႆႉယူႇ 2,448,000 ပၢႆၶႃႈ။ ၵူၼ်းလူႉသဵင်ႈတၢႆ မီး 28,674 ၼႆၶႃႈဢေႃႈ။ ယူတ်းယႃႁႃလီၸိုၼ်ႈၶႅၼ်းၶိုၼ်း မီး 2,347,000 ပၢႆၼႆၶႃႈဢေႃႈ။ ဢၼ်ၼႆႉၵေႃႈ ငဝ်းလၢႆးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ၼႂ်းဢႃႇသီႇယၼ်ႇ သီႇမိူင်းၼႆႉၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈတူၺ်း သၢမ်ၸိုင်ႈမိူင်း ဢၼ်မီးၵူၼ်းတိတ်းၸပ်းၼမ်လိူဝ်ပိူၼ်ႈ ၼႂ်းလုမ်ႈၾႃႉၼႆႉၼႆၶႃႈၼေႃႈ။ မိူင်းထီႉၼိုင်ႈၵေႃႈ ယင်းပဵၼ်မိူင်းဢမေႇရိၵၢၼ်ႇဝႆႉယူႇၶႃႈဢေႃႈ။ ယၢမ်းလဵဝ်ၵေႃႈ မီးၵူၼ်းတိတ်းၸပ်းၸိူဝ်ႉမႅင်းၵႂႃႇ 46,587,441 ၵေႃႉယဝ်ႉၶႃႈ။ ၵူၼ်းလူႉသဵင်ႈတၢႆၵေႃႈ မီးၵႂႃႇ 761,842 ၵေႃႉၶႃႈဢေႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၶိုၼ်းၵေႃႈ မီးယူႇ 36,466,968 ၵေႃႉၶႃႈ။ မိူင်းထီႉသွင်ၵေႃႈ ပဵၼ်မိူင်းဢိၼ်းတီးယႃးၶႃႈ။ ၵူၼ်းတိတ်းၸပ်းတင်းမူတ်း မီးယူႇ 34,231,207 ၵေႃႉၶႃႈဢေႃႈ။ ၵူၼ်းလူႉသဵင်ႈတၢႆ မီးၵႂႃႇ 456,418 ၵေႃႉၶႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်း မီးယူႇ 33,606,719 ၵေႃႉၶႃႈဢေႃႈ။ မိူင်းပရႃႇၸီးၶႃႈ ၵူၼ်းတိတ်းၸပ်း မီးယူႇ 21,766,168 ၵေႃႉၶႃႈ။ ၵူၼ်းလူႉသဵင်ႈတၢႆ မီးၵႂႃႇ 606,726 ၵေႃႉၶႃႈဢေႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်း မီးယူႇ ၵေႃႉမၼ်းၶႃႈ 20,960,000 5,296 ၵေႃႉၶႃႈဢေႃႈ။ ဢၼ်ၼႆႉၵေႃႈပဵၼ် သၢမ်ၸိုင်ႈမိူင်း ဢၼ်မီးၵူၼ်းတိတ်းၸပ်းၼမ်လိူဝ်ပိူၼ်ႈၼႂ်းလုမ်ႈၾႃႉၼႆႉၶႃႈၼေႃႈ။ ၵမ်းၼႆႉႁဝ်းၶႃႈတူၺ်းတူဝ်ၼပ်ႉၸွတ်ႇတူဝ်ႈတၢင်းလုမ်ႈၾႃႉဢိတ်းၼိုင်ႈၶႃႈဢေႃႈ။ ယၢမ်းလဵဝ်ၵေႃႈမီးၵႂႃႇ 245,768,802 ၵေႃႉၶႃႈ။ ၵူၼ်းလူႉသဵင်ႈတၢႆမီးၵႂႃႇ 4,987,767 ၵေႃႉၶႃႈဢေႃႈ။ ၵူၼ်းဢၼ်ယူတ်းယႃသေႁၢႆလီၸိုၼ်ႈၶႅၼ်းၶိုၼ်း မီးၵႂႃႇ 222,759,540 ၵေႃႉၶႃႈ။ ဢၼ်ၼႆႉၵေႃႈပဵၼ်တူဝ်ၼပ်ႉၵူၼ်းတိတ်းၸပ်းၸိူဝ်ႉမႅင်းတူဝ်ႈတၢင်းလုမ်ႈၾႃႉၼႆႉၶႃႈၼေႃႈ။ ဢေႃႈၶႃႈ ယင်းမီးပီႈၼွင်ႉၶဝ် မွၵ်ႇလၢတ်ႈၼႄပႃးငဝ်းလၢႆးၶူဝ်ႇဝိတ်ႉ-19 ယူႇမိူၼ်ၵၼ်ၶႃႈၼေႃႈ။ ဝၼ်းမိူဝ်ႈၼႆႉ တီႈဝဵင်းၵေးသီးၼႆႉၶႃႈ တၢင်းပဵၼ်ၶူဝ်ႇဝိတ်ႉ-19 မီးၼမ်ၼႃႇၼႆႉၶႃႈၼေႃႈ။ ၵူၼ်းတိတ်းၸပ်းမၼ်းၼမ်ၼႆႉၶႃႈ။ ၽၢႆႇၶႄၾႆး ႁႃႈၵေႃႉၼႆႉၶႃႈၼေႃႈ။ လုမ်းၽၢႆႇဢုပ်ႉပိူင်ႇၼိုင်ႈၵေႃႉ မေႃယႃၼိုင်ႈၵေႃႉၼႆႉၶႃႈ။ ဢၼ်ၼၢဝ်ၵူၼ်းၵူၼ်းၶိုၼ်ႈၶိုၼ်ႈၵေႃႈမီးဝႆႉတင်းၼမ်ၼႆႉၶႃႈ။ ပဵၼ်ၵူၼ်းဢၼ်လႆႈသမ်ႉယႃႈၶူဝ်ႇဝိတ်ႉ-19 ဝႆႉလၢႆလၢႆၼႆႉၶႃႈ။ တေႃႈလဵဝ်တီႈတၢင်းၵေးသီးၶႃႈၼေႃႈ ၵတ်းမႃးယဝ်ႉၼႆႉၶႃႈ။ ၾႃႉၵေႃႈငိုပ်ႈဝႆႉၼႆႉၶႃႈၼေႃႈ။ ယိၼ်းၸူမ်းၶႃႈ တီႈဢၼ်မွၵ်ႇလၢတ်ႈၼႄမႃး ငဝ်းလၢႆးၶူဝ်ႇဝိတ်ႉ-19 ၼႂ်းပိုၼ်ႉတီႈၼႆႉၶႃႈၼေႃႈ။ ယဝ်ႉၵေႃႈ ဢေႃႈၶႃႈ ႁႂ်ႈပီႈၼွင်ႉၶဝ် လုမ်းလႃးပၢႆးယူႇလီၵၼ်ၽွင်ႈ။ ယွၼ်ႉပိူဝ်ႈၶူဝ်ႇဝိတ်ႉ-19 ၼႆႉ တိူဝ်းၼမ်ၶိုၼ်ႈမႃးယူႇတိၵ်းတိၵ်းၼႆႉၶႃႈၼေႃႈ လၢႆလၢႆၸႄႈဝဵင်း တီႈၼႂ်းမိူင်းႁူမ်ႈတုမ်ၼႆႉၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈမႃးတူၺ်းၶၼ်ၶမ်း ၶၼ်လႅပ်ႇငိုၼ်း ၶၼ်ၼမ်ႉမၼ်းၸၢၵ်ႈ ၼႂ်းဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵႂႃႇတူၺ်းၶၼ်ၶမ်းဢွၼ်တၢင်းၶႃႈ။ ၶၼ်ၶမ်းဝူင်ႈၼႆႉတႄႉၵေႃႈ လူင်းမႃးၽွင်ႈယဝ်ႉၶႃႈၼေႃႈ။ မိူဝ်ႈၼႆႉမီးၵႂႃႇ 1,777,000 ပျႃးၵူၺ်းယဝ်ႉၶႃႈ။ မိူဝ်ႈဝႃးၼႆႉမီး 1,790,000 ပၢႆၶႃႈၼေႃႈ လူင်းမႃးယူႇ 20,000 ပၢႆၼႆႉၶႃႈ။ ၶၼ်လႅပ်ႇငိုၼ်းၶႃႈဢေႃႈ ၶၼ်လႅပ်ႇငိုၼ်းၵေႃႈ လူင်းမႃးယူႇမိူၼ်ၵၼ်ၶႃႈ။ ငိုၼ်းဢမေႇရိၵၢၼ်ႇတေႃႇလႃႇၶႃႈ 1 တေႃႇလႃႇၼႆႉ လႅပ်ႇငိုၼ်းမၢၼ်ႈလႆႈယူႇ 1,805 ပျႃးၶႃႈဢေႃႈ။ ငိုၼ်းယူးရူပ်ႉၶႃႈ 1 ယူႇရူဝ်ႇၼႆႉ လႅပ်ႇငိုၼ်းမၢၼ်ႈလႆႈယူႇ 2,093 ပျႃးၶႃႈ။ ငိုၼ်းသိင်ႇၵႃႇပူဝ်ႇတေႃႇလႃႇၶႃႈ 1 တေႃႇလႃႇၼႆႉ လႅပ်ႇငိုၼ်းမၢၼ်ႈလႆႈယူႇ 1,339 ပျႃးၶႃႈဢေႃႈ။ မလေးသျႃးရိင်းၵိတ်ႉၶႃႈ 1 ရိင်းၵိတ်ႉၼႆႉ လႅပ်ႇငိုၼ်းမၢၼ်ႈလႆႈယူႇ 435 ပျႃးၼႆႉၶႃႈ။ ငိုၼ်းၶႄႇ ငိုၼ်းယွၼ်ႇၶႃႈဢေႃႈ 1 ယွၼ်ႇၼႆႉ လႅပ်ႇငိုၼ်းမၢၼ်ႈလႆႈယူႇ 282 ပျႃးၶႃႈ။ ငိုၼ်းထႆး ငိုၼ်းဝၢတ်ႇၶႃႈ 1 ဝၢတ်ႇၼႆႉ လႅပ်ႇငိုၼ်းမၢၼ်ႈလႆႈယူႇ 54 ပျႃးၼႆႉၶႃႈဢေႃႈ။ ၶၼ်လႅပ်ႇငိုၼ်းဝၼ်းမိူဝ်ႈၼႆႉၶႃႈ။ သိုပ်ႇၵႂႃႇတူၺ်းၶၼ်ၼမ်ႉမၼ်းၸၢၵ်ႈၶႃႈဢေႃႈ။ ၼမ်ႉမၼ်းတီႇၸႄႇယူဝ်းယူဝ်းၶႃႈ 1 လီႇတႃႇၼႆႉ 1,345 ပျႃး၊ တီႇၸႄႇပရီႇမီႇယမ်ႇ 1,350 ပျႃးၼႆႉၶႃႈ။ ၼမ်ႉမၼ်းထၢတ်ႈသီႇၶႃႈဢေႃႈ ထၢတ်ႈသီႇဢွၵ်ႇတဵၼ်း 92 1 လီႇတႃႇၼႆႉ 1,420 ပျႃး၊ ထၢတ်ႈသီႇဢွၵ်ႇတဵၼ်း 95 1,470 ပျႃးၼႆႉၶႃႈဢေႃႈ။ ၶၼ်ၼမ်ႉမၼ်းၸၢၵ်ႈၵေႃႈ လူတ်းယွမ်းလူင်းမႃးယူႇမိူၼ်ၵၼ်ၶႃႈ ၼႂ်းဝူင်ႈၼႆႉၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၼ်ၶမ်း ၶၼ်လႅပ်ႇငိုၼ်း တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ ဢေႃႈၶႃႈ။ ၵမ်းၼႆႉ ႁဝ်းၶႃႈမႃးဢုပ်ႇဢူဝ်းတူင်ႉတၵ်ႉ ပီႈၼွင်ႉၶဝ်ဢိတ်းၼိုင်ႈၵွၼ်ႇ ႁဝ်းၶႃႈတေၽၢတ်ႇယၢၼ်ၵႂႃႇၼႆႉၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ပီႈၼွင်ႉၶဝ်ယူႇလၢႆလၢႆၸႄႈဝဵင်းသေ ႁပ်ႉထွမ်ႇႁဝ်းၶႃႈဝႆႉယူႇၼႆႉၶႃႈ။ ၵျွၵ်ႉမႄး ႁပ်ႉထွမ်ႇယူႇၼႆႉၶႃႈဢေႃႈ။ ယူႇတီႈတၢင်းမူႇၸေႊ ႁပ်ႉထွမ်ႇယူႇၵူႈဝၼ်းၶႃႈ ပီႈတင်းသွင်ၼႆႉၶႃႈ။ ယူႇတီႈတၢင်းမိူင်းထႆးသေ ႁပ်ႉထွမ်ႇယူႇၼႆႉၶႃႈဢေႃႈ။ တၢင်းသီႇပေႃႉသေၵေႃႈ ႁပ်ႉထွမ်ႇဝႆႉယူႇၶႃႈ ပီႈတင်းသွင်ၼႆႉၶႃႈ။ ယူႇတီႈတၢင်းမိူင်းသူႈ ႁပ်ႉထွမ်ႇဝႆႉယူႇၼႆႉၶႃႈဢေႃႈ။ မႂ်ႇသုင်ပီႈတင်းသွင် ႁပ်ႉထွမ်ႇယူႇတီႈတၢင်းၵုင်းထဵပ်ႈၼႆႉၶႃႈၼေႃႈ။ ၸိူဝ်းဢၼ်ႁပ်ႉထွမ်ႇဝႆႉယူႇတီႈတၢင်းၵုင်းထဵပ်ႈၵေႃႈ မီးလၢႆလၢႆၵေႃႉၶႃႈဢေႃႈ။ ယူႇတီႈတၢင်းလၢင်းၶိူဝ်း ႁပ်ႉထွမ်ႇယူႇၼႆႉၶႃႈ။ မိူင်းတႆးပွတ်းႁွင်ႇ ႁပ်ႉထွမ်ႇယူႇၼႆႉၶႃႈဢေႃႈ။ ပၢင်လွင်း ႁပ်ႉထွမ်ႇယူႇၼႆႉၶႃႈ။ တီႈၼမ်ႉၶမ်း ႁပ်ႉထွမ်ႇဝႆႉယူႇၶႃႈဢေႃႈၼႆႉၶႃႈ။ ယူႇၼၢၼ်ႈႁဵဝ်းၼႆႉၶႃႈၼေႃႈ ႁပ်ႉထွမ်ႇဝႆႉယူႇၼႆႉၶႃႈ။ ၼၢၼ်ႈႁဵဝ်းၼႆႉၶႃႈ။ ဢေႃႈၶႃႈ ယဝ်ႉၵေႃႈ ယူႇၼမ်ႉလၢၼ်ႈ ႁပ်ႉထွမ်ႇယူႇၼႆႉၶႃႈၼေႃႈ။ မႆႉဢုၼ်ႇလဝ်း ႁပ်ႉထွမ်ႇယူႇၼႆႉၶႃႈဢေႃႈ။ မႂ်ႇသုင်ၶႃႈ ပီႈတင်းသွင် ယူႇၶျူၼ်းပူႇရီး ႁပ်ႉထွမ်ႇဝႆႉယူႇၶႃႈဢေႃႈ။ သျႄးပၼ်ယဝ်ႉၶႃႈၼႆႉၶႃႈၼေႃႈ။ ႁပ်ႉထွမ်ႇယူႇတီႈတၢင်းၵဵင်းလၢဝ်ၼႆႉၶႃႈ။ ႁပ်ႉထွမ်ႇယူႇတီႈတၢင်းၶူဝ်ၶမ်းၼႆႉၶႃႈဢေႃႈ။ မိူဝ်ႈၼႆႉတႄႉ လႅတ်ႇမႆႈတင်းဝၼ်းၶႃႈၼႆႉၶႃႈၼေႃႈ တီႈတၢင်းၶူဝ်ၶမ်းၼႆႉၼႆႉၶႃႈဢေႃႈ။ ၼၼ်ႉၵေႃႈ ၶူဝ်လမ်ၶႃႈၼေႃႈ။ ယူႇတီႈတၢင်း မြစ်ကြီးနား မိူင်းၶၢင် ႁပ်ႉထွမ်ႇယူႇၼႆႉၶႃႈ။ ယဝ်ႉၵေႃႈ ပႃႇသူၺ်ႇဢိင်ႇ ထုင်ႉသၼ်လွႆသၼဵၼ်း ႁပ်ႉထွမ်ႇဝႆႉယူႇၵူႈဝၼ်းၼႆႉၶႃႈဢေႃႈ။ ဝဵင်းပၢင်လူင် ႁပ်ႉထွမ်ႇယူႇၼႆႉၶႃႈ။ လၢႆလၢႆပိုၼ်ႉတီႈ ႁပ်ႉထွမ်ႇဝႆႉယူႇမိူၼ်ၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ ဢၼ်မႃးႁပ်ႉထွမ်ႇတူၺ်းလၢႆးၵၢၼ် ထီႇဝီႇဢွၼ်ႇလၢႆးႁဝ်းၶႃႈ။ ယဝ်ႉၵေႃႈ ၸွႆႈတဵၵ်းလၢႆႉ တဵၵ်းသျႄး ပိုၼ်ၽႄႈပၼ်လၢႆးၵၢၼ်ၸိူဝ်းၼႆႉၼႆႉၶႃႈဢေႃႈ။ ႁဝ်းၶႃႈ ၶိုၼ်းမႃးႁူပ်ႉထူပ်းၵၼ် ၼႂ်းတွၼ်ႈလၢႆးၵၢၼ် ဝၼ်းမိူဝ်ႈၽုၵ်ႈ ယၢမ်းဝၢႆးဝၼ်း 3 မူင်းၶိုင်ႈၶႃႈၼေႃႈ။ တၢင်းမိူင်းထႆးတႄႉၵေႃႈ တေပဵၼ် ယၢမ်းဝၢႆးဝၼ်း 4 မူင်းၼႆႉၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈ ယိၼ်းၸူမ်းပီႈၼွင်ႉၶဝ် ၸိူဝ်းဢၼ်ၶဝ်ႈမႃးႁပ်ႉထွမ်ႇပၼ်ႁႅင်း ၵူႈၵေႃႉၼႆႉၶႃႈဢေႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉၶဝ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ်သေ ႁဝ်းၶႃႈ ယွၼ်းၽၢတ်ႇယၢၼ်မိူဝ်းၵႂႃႇၵွၼ်ႇၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၸူဝ်ႈၽွင်းယၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၽႄႈလၢမ်းယူႇတီႈၼႂ်းမိူင်းႁဝ်းၶႃႈၼႆႉ သင်ပဵၼ်လႆႈ ႁဝ်းၶႃႈယႃႇပေၵႂႃႇဢွင်ႈတီႈၵူၼ်းၵိုၼ်းၶွၼ်ႈၼမ်။ ယဝ်ႉၵေႃႈ ႁဝ်းၶႃႈလူဝ်ႇလႆႈဢွၼ်ၵၼ်ယူႇဝႆႉတီႈၼႂ်းႁိူၼ်းၵူၺ်း။ သင်ၸိူဝ်ႉဝႃႈ ႁဝ်းၶႃႈမီးလွင်ႈယႂ်ႇလူဝ်ႇႁိပ်ႈၼႅတ်ႈ ဢမ်ႇၵႂႃႇဢမ်ႇပဵၼ်ယဝ်ႉၼႆၵေႃႈ ႁဝ်းၶႃႈၵေႃႈသႂ်ႇၽႃႈတူမ်းသူပ်းသေ ဢွၵ်ႇၼွၵ်ႈႁိူၼ်း။ မိူဝ်ႈၽွင်းႁဝ်းယူႇဝႆႉတီႈတၢင်းၼွၵ်ႈၼၼ်ႉၼႆၵေႃႈ ၵေႃႉၼိုင်ႈလႄႈၵေႃႉၼိုင်ႈ ယႃႇပေယူႇၸမ်ၵၼ်။ ၸွမ်းၼင်ႇၸုမ်းပၢႆးယူႇလီလုမ်ႈၾႃႉ WHO မွၵ်ႇလၢတ်ႈၼႄဝႆႉၼၼ်ႉတႄႉ ၵေႃႉၼိုင်ႈလႄႈၵေႃႉၼိုင်ႈ တေလႆႈယူႇႁၢင်ႇၵႆၵၼ် တီႈဢႄႇမၼ်းမွၵ်ႈ 6 ထတ်းၸိူဝ်းၼႆႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈႁူပ်ႉၺႃး ၵူၼ်းဢႆ ၵူၼ်းၶီႇၸၢမ်ၸိူဝ်းၼႆႉၼႆၵေႃႈ လူဝ်ႇလႆႈယူႇႁၢင်ႇၵႆၵၼ်ဝႆႉ မွၵ်ႈ 6 ထတ်းၸိူဝ်းၼႆႉ။ ယွၼ်ႉသင်လႄႈၼႆ ယွၼ်ႉပိူဝ်ႈဝႃႈ ဢႆ ယဝ်ႉၵေႃႈ ၶီႇၸၢမ်ၸိူဝ်းၼႆႉၼႆ ႁဝ်းၶႃႈၵေႃႈဢမ်ႇႁူႉလႆႈဝႃႈ ၸိူဝ်ႉမႅင်းတၢင်းပဵၼ်ၼႆႉ တေၸပ်းပႃးမႃးၸွမ်း။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈၵေႃႈ လူဝ်ႇလႆႈယူႇႁၢင်ႇၵႆၵၼ်ဝႆႉၼႆၶႃႈ။ သင်ဝႃႈႁဝ်းပဵၼ်ၵူၼ်းၵေႃႉဢႆ ၵူၼ်းၵေႃႉၶီႇၸၢမ်ၼႆ ႁဝ်းၶႃႈယႃႇပေဢႆၶီႇၸၢမ်သႂ်ႇၸိူင်ႉၼႆလႃးလႃး။ ႁဝ်းၶႃႈလူဝ်ႇလႆႈဢဝ်ၽႃႈၸဵတ်ႉ ဢမ်ႇၼၼ်ၵေႃႈ ၸဵတ်ႉတီႉသျူးသေ မႃးတူမ်းသူပ်းႁဝ်းၶႃႈယဝ်ႉ ၸင်ႇၵွႆႈဢႆ။ ပေႃးဝႃႈႁဝ်းဢႆယဝ်ႉၼႆၵေႃႈ ၽႃႈၸဵတ်ႉ ဢမ်ႇၼၼ်ၵေႃႈ ၸဵတ်ႉတီႉသျူးၸိူဝ်းၼၼ်ႉ ၵႂႃႇဝုတ်ႉပႅတ်ႈၵမ်းလဵဝ်။ ပေႃးဝႃႈပဵၼ်ၽႃႈၸဵတ်ႉၼႆၵေႃႈ ၵႂႃႇသၵ်ႉသေ တၢၵ်ႇဝႆႉၵမ်းလဵဝ်ၼႆၶႃႈ။ ပေႃးဢမ်ႇမီးၸေႈၽႃႈၸဵတ်ႉၸိူဝ်းၼႆႉၼႆၵေႃႈ ႁဝ်းၵေႃႈဢႆသႂ်ႇတီႈငွၵ်းသွၵ်ႇႁဝ်းၶႃႈ ဢႆသႂ်ႇၸိူင်ႉၼႆၼႆၶႃႈ။ ဢၼ်ၼႆႉၵေႃႈ ၸုမ်းပၢႆးယူႇလီလုမ်ႈၾႃႉၶဝ် မွၵ်ႇလၢတ်ႈၼႄဝႆႉၼႆၶႃႈဢေႃႈ။ မႂ်ႇသုင်ၶႃႈ။ ၸူဝ်ႈၽွင်းယၢမ်းၸိူဝ်ႉမႅင်းတၢင်းပဵၼ် ၽႄႈလၢမ်းႁၢဝ်ႈႁႅင်းယူႇၼႆႉၼႆၶႃႈၼေႃႈ။ သင်ဝႃႈႁဝ်းၶႃႈယူႇဢမ်ႇလီ ၵိၼ်ဢမ်ႇဝၢၼ်ၼႆ ႁဝ်းၶႃႈထုၵ်ႇလီတွင်ႈထၢမ်တူၺ်း ၽၢႆႇမေႃယႃၶဝ်ဢွၼ်တၢင်းၵွၼ်ႇၶႃႈ ဝႃႈႁဝ်းၶႃႈထုၵ်ႇလီၵႂႃႇယူတ်းယႃတူဝ်တီႈႁူင်းယႃႁႃႉ ဢမ်ႇၼၼ်ၵေႃႈ တေႁႂ်ႈၽၢႆႇမေႃယႃၶဝ် မႃးလုမ်းလႃးပၼ်ႁဝ်းၶႃႈတီႈႁိူၼ်းၼႆၶႃႈၼေႃႈ။ ထႅင်ႈလွင်ႈၼိုင်ႈၵေႃႈ ပေႃးဝႃႈႁဝ်းၶႃႈလူဝ်ႇဢွၵ်ႇၵႂႃႇတၢင်းၼွၵ်ႈ ႁဝ်းၶႃႈၵေႃႈထုၵ်ႇလီသႂ်ႇၽႃႈတူမ်းသူပ်း ဢမ်ႇဝႃႈတေပဵၼ်ၽႅၼ်ႇၵေႃႈယဝ်ႉ ဢမ်ႇၼၼ်ၵေႃႈ ဢၼ်တေပဵၼ်ဢၼ်ၸႂ်ႉပွၵ်ႈလဵဝ်သေပႅတ်ႈၼၼ်ႉၵေႃႈယဝ်ႉၼႆၶႃႈၼေႃႈ။ ႁဝ်းၶႃႈထုၵ်ႇလီၸႂ်ႉ မီးၶွင်သုၼ်ႇတူဝ်ၽႂ်သုၼ်ႇတူဝ်မၼ်း ယႃႇပေၸႂ်ႉႁူမ်ႈပွင်ၵၼ်ၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈပဵၼ်ဝတ်းပဵၼ်ဢၢင်ယူဝ်းယူဝ်းၼႆၶႃႈၼေႃႈ ဢမ်ႇၼၼ်ၵေႃႈ ပဵၼ်ၵူၼ်ႉပဵၼ်ၶိုၼ်ႈ ဢၼ်ႁဝ်းၶႃႈၵႆႉယၢမ်ႈပဵၼ်ယူႇတႃႇသေႇၼၼ်ႉတႄႉၵေႃႈ ႁဝ်းၶႃႈလိုဝ်ႈသဝ်းဝႆႉတီႈႁိူၼ်းၵူၺ်းၵေႃႈ တေၸၢင်ႈၶႅၼ်းႁၢႆၵႂႃႇယူႇ တေတိူဝ်းလီသေ ဢၼ်ႁဝ်းၶႃႈတေဢွၵ်ႇၵႂႃႇတၢင်းၼွၵ်ႈၼႆၶႃႈဢေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ။ ႁဝ်းၶႃႈဢမ်ႇသုၵ်ႈမိုဝ်းသေ ယႃႇပေလုပ်ႇၵမ်ၼႃႈတႃသူပ်းၶူႈၼင်ႁဝ်းၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ တီႈမိုဝ်းႁဝ်းၶႃႈၼႆႉ မၼ်းၸၢင်ႈတေမီးၸိူဝ်ႉမႅင်းတၢင်းပဵၼ်ၵူႈမဵဝ်းၼႆၶႃႈ။ သင်ၸိူဝ်ႉဝႃႈႁဝ်းၶႃႈသမ်ႉ ဢဝ်မႃးလုပ်ႇၵမ်ၼႃႈတႃသူပ်းၶူႈၼင်ၼႆၵေႃႈ ၸိူဝ်ႉမႅင်းၸိူဝ်းၼႆႉ ၸၢင်ႈတေၶဝ်ႈၵႂႃႇတီႈၼႂ်းတူဝ်ႁဝ်းလႄႈ ႁဝ်းၶႃႈၵေႃႈတေၸၢင်ႈပဵၼ်တၢင်းပဵၼ်ၼႆၶႃႈ။ ယွၼ်ႉၼၼ် ႁဝ်းၶႃႈၵႂႃႇတၢင်းၼွၵ်ႈၵေႃႈလီ ယူႇၼႂ်းႁိူၼ်းၵေႃႈယဝ်ႉ လူဝ်ႇၵမ်ၵမ်ဢဝ်သပျႃႇၵွၼ်ႈသီ ဢမ်ႇၼၼ် ၼမ်ႉယႃႈလၢင်ႉမိုဝ်းဢၼ်ပႃးထၢတ်ႈဢႄႇၵေႃႇႁေႃးၼၼ်ႉ ၵႆႉၵႆႉလၢင်ႉပၼ်မိုဝ်းႁဝ်းယူႇၼႆၶႃႈဢေႃႈ။ သင်ၸိူဝ်ႉဝႃႈႁဝ်းၶႃႈၵႆႉၵႆႉလၢင်ႉပၼ်မိုဝ်းႁဝ်းၼႆၵေႃႈ ၸိူဝ်ႉမႅင်းတီႈမိုဝ်းႁဝ်းၶႃႈၼၼ်ႉ တေၸၢင်ႈတၢႆၵႂႃႇလႆႈလႄႈ ႁဝ်းၶႃႈၵေႃႈတေၵၢင်းလွတ်ႈတၢင်းပဵၼ်ယူႇၼႆၶႃႈဢေႃႈ။ ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်း လူၺ်ႈတင်းမႆႈၸႂ်ဢွၼ်ႇႁဝ်းၶႃႈပီႈၼွင်ႉသေ မႃးယွၼ်းမွၵ်ႇလၢတ်ႈၼႄၼင်ႇၼႆၶႃႈဢေႃႈ။ ၼင်ႇႁိုဝ်ပေႃးတေႁူႉလႆႈ လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၶိုတ်းတၼ်းၼၼ်ႉၵေႃႈ တိုၵ်းသူၼ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈတင်းသဵင်ႈ ထွမ်ႇၶၢဝ်ႇငၢဝ်းဢၼ်ၽၢႆႇယူႇလီၶဝ်ပိုၼ်ၽၢဝ်ႇၼၼ်ႉဢေႃႈ။ သင်ဝႃႈႁဝ်းၶႃႈႁူႉၶၢဝ်ႇငၢဝ်းတႅတ်ႈတေႃးလီယဝ်ႉၼႆၵေႃႈ ယႃႇပေလိုမ်းသိုပ်ႇပိုၼ်ၽႄႈမွၵ်ႇလၢတ်ႈပၼ် ပီႈၼွင်ႉႁိမ်းႁိူၼ်းႁဝ်းၶႃႈၼႃႈ။ ၼင်ႇႁိုဝ်ႁဝ်းၶႃႈပေႃးတေမီးႁႅင်းၶၢမ်ႇတူဝ်ၼၼ်ႉၼႆၵေႃႈ ၵူႈဝၼ်းၼႆႉ ပီႈၼွင်ႉႁဝ်းၶဝ်ၶႃႈ ယႃႇပေလိုမ်းၵိၼ်ပၼ်မၢၵ်ႇမႆႉဢၼ်ပႃးထၢတ်ႈဝီႇတႃႇမိၼ်ႇသီႇၼၼ်ႉၼမ်ၼမ်ၶႃႈၼႃႈ။